ပုင်ႇသတၢင်းပေႃးၵျေႃႇၵျေႃႇယူႇယဝ်ႉၼႃႇ။ ၵူၺ်းၵႃႈ ၶုၼ်ႁေႃၶမ်းၵေႃႈ ပဵၼ်ဢၼ် ဢၢႆႈၶီႈမဵဝ်းဝူမ်းသၢမ်မၼ်းလႄႈ သမ်ႉပေႃးဢဝ်ၼွင်ႉၸၢႆးမၼ်း ႁဵတ်းဢမၢတ်ႈယူႇယဝ်ႉ။ ဢမၢတ်ႈသထေး ဢမၢတ်ႈသထေးၶိဝ်ႉၸွႆႇၼႆႉ မီးမႃးၼင်ႇၼႆယူႇယဝ်ႉ။ ၵူၺ်းၵႃႈ ၶမ်ႈၼႆႉ တြႃးၼႆႉ ပရမၶၢၼ်းတူၺ်းငဝ်ႈၼၼ်ႉ တေလႆႈၼႄပၼ်ဢီႈသင်ဢွၼ်တၢင်းၼႆ တေလႆႈၼႄၼႄတူၺ်း သၢၵ်ႈသေႇၸရၵ ၽီႁူဝ်ဝႃႇၶွၼ်သၢႆႉ ၽီႁူဝ်ဝႃႇၶွၼ်ၶႂႃ လႄႈ ဢၼ်မႃးပိူဝ်ႉၵူၼ်းႁဝ်းၼႆႉ ပေႃးၽီဝႃႇၶွၼ်သၢႆႉ တၼ်းၼၼ်ႉတၢင်းၵေႃႈမၼ်းႁၢႆႉ၊ ပေႃးၽီႁူဝ်ဝႃႇတၼ်းၼၼ်ႉတၢင်းၵေႃႈမၼ်းလီ ဢၼ်ဝႃႈၼၼ်ႉ ၽႂ်ၵေႃႈပိူဝ်ႉထွမ်ႇသေၵမ်းလႄႈ ၼႆႉၸိုင် တေလႆႈႁေႃးၼႄ သၢၵ်ႈသေႇၽီ ဢၵုသူဝ်ႇလီ ၵုသူဝ်ႇသွင်ပႃး ဢၼ်မႃးပိူဝ်ႉၵူၼ်းႁဝ်းယူႇသေႇသေႇ ဢမ်ႇၽၵ်းဢမ်ႇလွႆးယူႇၼႆႉ။ ၵွပ်ႈၼႆလႄႈ တၵႃႇႁဝ်းၶဝ် ပိူဝ်ႉထွမ်ႇၼႆႉ ၶၢၼ်းၼိုင်ႈသေ ယဝ်ႉတေႃႇၵွႆႈ သိုပ်ႇထႅင်ႈၶၢၼ်းဢၼ်ပီႈဢၢႆႈမၼ်းၼၼ်ႉ မၼ်းပဵၼ်ၽီႁႅင်းလႃႇ ၵႂႃႇပိူဝ်ႉပီႈဢၢႆႈမၼ်းၼၼ်ႉ ဝႃႈၼၼ် ၽႂ်ၵေႃႈပေႃးပွင်ႇၸႂ်သေၵမ်း။ ၼႆၵေႃႈ ယိင်းထမ်းၼၢႆးသိၼ်ႁဝ်းၶဝ် ၸၢႆးထမ်းၼၢင်းသိၼ်ၶဝ် ၶုၼ်ၵိၼ်ၼၢင်းတၢၼ်းၶဝ် ၵေႃႉလႂ်ၽႂ်သေမဝ်ႇဝႃႈ ပဵၼ်ၵူၼ်းထွတ်ႈၵူၼ်းယၢၵ်ႈ ၸၢတ်ႈၼႆႉပဵၼ်ၵူၼ်းၸိုၼ်ႈၵူၼ်းသႂ် ၽႂ်ၵေႃႈပဵၼ်ၵူၼ်းၸႅတ်ႈၵူၼ်းၸၼ်ႇ ယႃႇၸႃႇဝၢင်းသူႇတေႃႇၵွင်း ဢၼုငႃးလႃႇ ၼွင်ႉလႃႇသဵတ်ႈသွင်ႇ ႁွင်ႉၵေႃႈမႃး ဢမ်ႇၶႃၵေႃႈႁွတ်ႈ ၽႂ်ၵေႃႈဢမ်ႇၶႂ်ႈလွတ်ႈတြႃး ၽႂ်ၵေႃႈဢမ်ႇၶႂ်ႈလွတ်ႈၽြႃး ၽႂ်ၵေႃႈဢမ်ႇၶႂ်ႈလွတ်ႈသင်ႇၶႃႇ ၽႂ်ၵေႃႈဢမ်ႇမီးတၢင်းတုၵ်ႉၶမႆႈၸႂ်လႄႈ ပဵၼ်ၵူၼ်းၸိုၼ်ႈသႂ်လႄႈ ၸေႇတၼႃႇ သတ်ႉထႃႇႁိူင်းပိူင်းထွင်ႇ ၽူႈၵေႃႈပွင်ႇတႃၵေႃႈလႅင်း ၵဵပ်းပႅင်းမၢတ်ႈဝႆႉၵမ်းၽြႃးပဵၼ်ၸဝ်ႈ ၸဝ်ႈထဝ်ႈၼုမ်ႇႁဝ်းၶဝ် ၵူႈၵေႃႉၵူႈၵူၼ်းလႄႈ ၶဝ်ပေႃးလွတ်ႈၽေးလွတ်ႈဢၼ်ၽေးၵၢင်ၼၼ်ႉၵၢင်ၼၼ်ႉ ၶဝ်လႆႈသူႇတႅင်းဢယႃႉ သႃႇတႅင်းဢွင်ႇ သွင်ႇတႅင်းဢမျွၵ်ႈ ဢၵျူဝ်းထွၵ်ႈ ၵိၼ်ၽီၵိၼ်ၵူၼ်း သိူဝ်းလူၼ်းမူၼ်ႈပျေႃႇ ဢၼ်ၼင်ႇတၵႃႇႁဝ်းၶဝ် မီးတၢင်းၸႂ်ပျေႃႇၸႂ်ၵျေႃႇ ၸေႇတၼႃႇ သတ်ႉထႃႇတြႃး လႆႈမႃးၶၢမ်ႇၸႃးၸၢမ်ႇၸႃး ၽီၵျၢမ်ႇယႃႇလႆႈ ၵူၼ်းၵျၢမ်ႇယႃႇလႆႈ ၼမ်ႉယႃႇလႆ ၾႆးယႃႇမႆႈ ၶႆႈၼၢဝ် တင်းသဵင်ႈတင်းလၢႆၼၼ်ႉ ဝိၼၢတ်ႈၵၢတ်ႇၵၢင်းသေ မိုၼ်ႇၸူႈႁႅၼ်သႅၼ် ၽွမ်တႃတူၺ်း ဢဝ်တၢင်းၵုင်ႇၽူၺ်းၽြႃးပဵၼ်ၸဝ်ႈႁေလႄႈ ႁူမ်ႇငမ်းၵမ်ႉသူး ၵူႈမျွၵ်ႈထွၵ်ႈပၼ်တၵႃႇႁဝ်းၶဝ် ႁႂ်ႈပေႃးၵႃႉဢွင်ႇၶၢႆမၢၼ် သၢင်ႈတၼ်းယၢၼ်ၶိုၼ်ႈ ၸိၼ်ႈၼင်ႇလၢဝ်ၶၢဝ်ၼင်ႇလိူၼ် ႁႂ်ႈပေႃးမိူၼ်ၼင်ႇၼမ်ႉမႁႃႇသမုတ်း ၽုတ်းမႃးတီႈလွႆသမ်ႇမိူင်းႁိုင် ၵူႈၸၢတ်ႈမျၢတ်ႈၵူႈပၢၼ် တၢင်းၽၢၼ်ယႃႇႁူႉ တၢင်းလူႉယႃႇမီး တၢင်းလီၼၼ်ႉ ႁႂ်ႈလႆႈၶၢမ်ႇၸႃး ၸၢမ်ႇၸႃး ဢၵျူဝ်းတြႃးၼၼ်ႉ ႁႂ်ႈဝႃႈလႆႈမႃးၼမ်ၵႄႈ မီးမႃးၼမ်မေႃႇ ႁႂ်ႈပေႃးၸွၵ်ႇၸေႃးထၢင်ႇသႃး ဢၵျူဝ်းတြႃးၼၼ်ႉ ႁႂ်ႈၸွမ်းမႃးၸွမ်းထွၵ်ႈပၼ်တၵႃႇႁဝ်းၶဝ် ၸူႈၵူၼ်းပၢၼ်ၽီ ၸူႈၽီပၢၼ်ၵူၼ်း တီႈဢၼ်ၼႂ်းပၢင်ပွႆးလူင် ၽုၺ်ႇပိုတ်ႇမႃးသၢမ်ၶမ်ႈယဝ်ႉ ၵျွင်းၸွမ်မူၼ်း ဝၼ်းၼႆႉပဵၼ်ဝၼ်းဢၼ်ဢွင်ႇမျွၵ်ႈပရိ ဢွင်ႇမျွၵ်ႈလိတ်ႉထိတမ်ႇ ပရိပုင်ႇၼမ်တြႃးလႄႈ တၵႃႇမႅဝ်းၶဝ်ၵေႃႈ ပႂ်ႉထွမ်ႇပႂ်ႉယိၼ်း ၶမ်ႈဝႃးယိၼ်းၶၢၼ်း ၼွင်ႉၶမ်းၼႆႉ တေႁွင်ႉမႃးၶၢၼ်း ၵုသူဝ်ႇလဵၵ်ႉ ဢၵုသူဝ်ႇတြႃးသွင်ပႃးလႄႈ သမ်ႉတေမႃးၼႄၶၢၼ်း တင်းပီႈဢၢႆႈမၼ်း ငိုၵ်းၵိုၵ်းၵပ်းၸပ်းၵၼ် ၽႂ်ဢၼ်ပေႃးတွင်းသၵ်းၵမ်း လူၺ်ႈတႃႇၸဝ်ႈတႃႇၼ လူႇတၢၼ်း ထွမ်ႇယိၼ်းတြႃး ႁႂ်ႈလႆႈၶၢမ်ႇၸၢမ်ႇၸႃး ၵျူဝ်းသီႇၽႂ်ႁဵင်မၼ်းလႃႈၼေႃႈ။ ၼမေႃး တသ်ႉသ ၽၵဝတေႃး ဢရဟတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼံ ဢႁံ ဝၼ်ႇတႃႇမိ သိၵ်ႉၶေႃး ပႃႇယိ သပ်ႉပတႃႇ။ ပၼ်ၵႂၢင်ႈပႆသၢမ်ၵူမ်ႈလူးၵွၼ်ႇတႃႉ ႁၢင်ႈၶႃႈပိုင်ႈႁွမ် ပုတ်ႉထ ထမ်ႇမ သင်ႇၶ မႃႇတႃႇပိတႃႇ ၸႃႇရိယ ၵႅၼ်ႇၸဝ်ႈလၢႆ သမ်ႇၵွမ်ႈၵၢင်ႈ ယၢမ်းလဵဝ် ဢိင်ဢၽႅၼ်ႇ ပထမသီႇယႃႇ တုတိယသီႇယႃႇ တတိယသီႇယႃႇ ၸတုတ်ႉထသီႇယႃႇ ပဵၼ်ၸ ၼဝတသသီႇယႃႇ သူႇရသတိ 12 ၼၢင်း ပၢင်းမႃးယၢမ်းလဵဝ်ၵေႃႈ 10 ထႅဝ်ပၢႆမိူဝ်း ယၢမ်းဢၼ်ၶႃႈတၢင်းတိုဝ်းပဵၼ်ၵေႃႈ တွင်ၵိၼ်ၵၼ်တေႃႇ ယေႃးၸူးၵေႃႈ မူၵ်ႉတူဝ်ၵိူင်းတၢင်ႇၵဝ်ႇ တီႈလဝ်ႈလႄႈၵၼ်တေႃႇ ၵေႃႈ တြႃးၸဝ်ႈ ၽြႃးၸဝ်ႈ တြႃးၸဝ်ႈ သင်ႇၶမႃႇတႃႇသြႃႇၸဝ်ႈ ၵမ်းၼိုင်ႈလူးၵွၼ်ႇၼေႃႈ။ ၼၢင်းၵႃႈ သူႇရသတိ 12 ၼၢင်း တီႈမၼ်းဢၢင်ႈလီ ဢၢင်ႈထုၼ်း ဢၢင်ႈၵႂၢင်ႈ ႁဝ်းသၢင်ႈမႃးၼႂ်းၸႂ် ပေႃးသႂ်သိူင်ႇမိူၼ်ပိူင်ၶမ်း ၶွင်ၼူယွင်ႈဢွင်ႇယွင်ႈ ၸိူင်းတၢၼ်ႇ 12 ဢႄႇ ၵေႃႈပၢင်းမႃးယၢမ်းလဵဝ် ၽႃႈၵဵဝ်ႇယဝ်ႉလမ် ၽႃႈၵမ်ဢွင်ႇယွင်ႈ မိုဝ်းၶဝ်ႈတင်း မိူၼ်ဢဝ်မိုဝ်းၶဝ်ႈတင်း ပၢၼ်တွင်ႇၵႃႈတေႃႇ ယေႃးၸူးၵေႃႈ ၵွမ်ႈတူဝ်ၵၢင်ႈလႄႈ ဝရၼႃႇ ပုတ်ႉထပရမသေၼႃႇယဝ်ႉ။ ၶမ်ႈမႃးၼႆႉ ၶမ်ႈပဵၼ်ၶမ်ႈလီ ၶမ်ႈမႃးထွတ်ႈ ၶမ်ႈမႃးမျၢတ်ႈ လၢတ်ႈၽၢႆႇပၢႆးၼႂ်း သမ်ႉဝႃႈ လိူၼ် 8 မႂ်ႇ သိူဝ်ႇ လိူၼ် 8 မႂ်ႇၶမ်ႈၼိုင်ႈ လၢတ်ႈၽၢႆႇပၢႆးၼွၵ်ႈ သမ်ႉဝႃႈ လိူၼ် 7 မႂ်ႇသွင်ၶမ်ႈ ငေႃးၸမႃးၶႃႈ မိူဝ်ႈၼႆႉ ဝၼ်းၼၼ်ႉ ထမ်ႇမတေႇသၼႃႇ ႁေႃးၽၢင် ၼႂ်းဝၢင်းၵၢင်ၵျွင်း ႁေႃးႁႂ်ႈၽီမၢတ်ႈၵွၼ်ႇတွင်း ႁေႃးႁႂ်ႈၵူၼ်းၵေႃႈၽီၵွင်း ၽႂ်ၵေႃႈသုၶၶျၢမ်းၶျႃႇ သုၶမင်ႇၵလႃႇ ၶုၼပွင်ပွင် ၼပွင်ပွင် ၸွမ်းမၼ်းၼႃႇ သူႇရသတိၵေႃႈပၢင်းယဝ်ႉ သြႃႇသမႃးၵေႃႈၵၼ်ႇတေႃးယဝ်ႉ လႄႈ ပုတ်ႉထ ထမ်ႇမ သင်ႇၶႃႇ တိရၼႃႇ တေႃႇၸဝ်ႈသၢမ်ပႃးၵေႃႈ ဢူးၸႃးဝႆႈဢဝ်သေၶႃႈ။ ၸွမ်းၼင်ႇလႅင်ၵႃႇ ၽႃႇသႃႇၵႂၢမ်းၸႃႉ ပွႃႉပွင်ႇဢီႈ ၼင်ႇႁိုဝ်ပႃႇရမီႇႁဝ်း သြႃႇတၵႃႇတဵမ်ထူၼ်ႈ ၸိုင်မူၼ်ႈသႃႇသႃႇ လွင်ႈလႅင်ၵႃႇ တေလႆႈႁေႃးၼႄ တွၼ်ႈၼၢင်းၵရုၼ်ႇတေႃႇ ထမ်ႇမတေႇသၼႃႇတေႃႇ တီႈလီလီမူၼ်ႈ တီႈလီလီပျေႃႇ ႁဝ်းၵေႃႈၸၢင်ႈဝႃႈၶႆႈၽႄႈ ႁေႃးလွင်ႈမၼ်းၼႄယဝ်ႉ။ ၼင်ႇၵႃႈသေ ထွႆၸွႆႈၸီႇၼႃႇ ၽၢႆႇပႃႈၼႂ်း ၶီႇယႃႇၸဝ်ႈၵျွင်းၸွမ်မူၼ်း လိူဝ်သေၼၼ်ႉ ၵူၼ်းယိင်းၸၢႆးတၵႃႇၼႂ်းဝၢၼ်ႈ သဵင်ႈၵႃႈၵိုၵ်းပႃးၼွၵ်ႈဝၢၼ်ႈ ၼႂ်းဝဵင်းၼူၵ်ႈဝဵင်း ၼႂ်းဝဵင်း ပီႈတွင်း ပီႈပွၼ်ႉၼွၵ်ႈတွင်းၼေႃႈ ပႃးတႃႇၼ ၸႅတ်ႈၸၢင်ႇ ၶႂ်ႈဝၢင်းၶႂ်ႈလူႇ ပူႇၸေႃႇႁႅၼ်းၼႃႈထၢပ်ႈ တင်းဢဝ်တေႇဝတေႇ ၵႅပ်ႈၵႃႈဝၵ်ႈမႁႃႇလႆႈ မီးသၢင်ႇသေႇၼႃႇ သတ်ႉထႃႇ ပိုတ်ႇတႃႇၵီႇၶမၼႃႇ ၸင်ႇဢႃႇလႆႈ ပဵၼ်ဢတၢင်းထမ်ႇမသဝၼ်ႇၼႃႇ ထမ်ႇမတေႇသၼႃႇ ႁဝ်းဝႃႈ သြႃႇတၵႃႇ ပႂ်ႉထွမ်ႇမႃး ၸႅင်ႈႁၢင်ႈၽႂ်ႁၢင်ႈမၼ်း ဝၼ်းဢၼ်လိူၼ်လီပီၵွင် ၼႂ်းၵျွင်းလင်လူင် ပူင်သၢင်ႈလၢင်း ၶုၼ်ၼၢင်းၵေႃႈ ပူဝ်ႇၼႃႇလႄႈ သလႃႇပျႃးပျႃး မႃးၸၢၵ်ႇၵူၼ်းမိူင်းၸၢၼ်း ၵူၼ်းလိူင်ႇလႄႈ ၵူၼ်းငႄႈၵူၼ်းႁႄႈ ၸဝ်ႈၼႆႉ ပဵၼ်ၸၢတ်ႈၵဝ်ႇၵဝ်ႇ ပၢၼ်ၽဝ်ႇၼႃႇဝႃႈ ထမ်ႇမတေႇသၼႃႇတေႃႇ ႁေႃးပျႃးယိင်းၸၢႆး ၼႃႈၼၢႆးဢမၢတ်ႈ ၸႄႈဝႃႈ ဢဝ်ၵႂၢမ်းၼၵ်းမႃး မီးမဝ်ႇၶိူဝ်း ထမ်ႇမတေႇသၼႃႇတေႃႇယဝ်ႉ။ ၵွႆးဢၵႃႇ ၵမ်ႇမၽွင်ႈယူႇဝႃႈ တြႃးမီးတူဝ်ၼႆႉ ပီႈလီၶႆႈၶူဝ် ၵွႆးႁၢင်ႈပေႃးလီထွမ်ႇ ယႃႇပေဝႃႈၼၼ်သေၵမ်း မဵဝ်းတႃႇတေႃႇၶမ်းၽြႃးပဵၼ်ၸဝ်ႈၼႆႉ ပေႃးမေႃၵဵပ်းဢဝ်ဝႆႉ ပဵၼ်သႅင်လီလွၼ်ႉလွၼ်ႉယဝ်ႉၼႃႇ။ ၵွႆးၵႃႈ ပေႃးမေႃဢဝ်ၵေႃႈ ပဵၼ်မီးမႃႇႁိၼ် မဝ်ထဝ်ႈယွင်ႈထႅင်ႈယႅင်ႈ ၵွႆးၵႃႈ ပေႃးၶႂ်ႈႁူႉပႂ်ႉထွမ်ႇထႅင်ႈ တႄႉၼင်ႇဝႃႈ သဝူင်ႇၸႅၼ်ႇၸဝ်ႈႁေႃၽေႃႇ ဢၼ်ၼႆႉ ၽႂ်ၵေႃႈ ၸႂ်မူၼ်ႈသၢင်ႇပျေႃႇ ပၢင်ပႂ်ႉၽႅဝ်မႃး ၼႃႈၸႃႇဝၢင်းၵၢင်ၵျွင်း ၶမ်ႈလႂ်ၶမ်ႈလႂ်ၵေႃႈ ႁႂ်ႈဝႃႈမၢင်လွင်ႈ ၶမ်ႈလႂ်ၶမ်ႈလႂ်ၵေႃႈ ႁႂ်ႈဝႃႈမၢင်လွင်ႈ ပေႃးဢမ်ႇၵႆႈလၢတ်ႈယူႇ ဢုပတၵႃႇၶဝ် သမ်ႉၼၢၼ်းတွင်း ၵွႆးၵႃႈ ၽြႃးပဵၼ်ၸဝ်ႈ ႁဵတ်းမႃးပွင်ႇမႃး ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ လႃႈလီႈဝႃႈ လႃႈလီႈလႅၼ်ၵူၼ်းႁဝ်းၼႃႇ။ မၼ်းပဵၼ်ၵႂၢမ်းမႃးတွတ်ႈၵႂၢမ်းမႃးမျၢတ်ႈ မၼ်းၸဝ်ႈလၢတ်ႈဝႆႉ ပႃႇရမီႇသၢၵ်ႈသေႇသၵႃႇ မၼ်းၸဝ်ႈပျႃးဝႆႉ လွင်ႈလူၺ်ႈၵုသလ ၵုသလသွင်ပႃးၽိၼ်မႃး ပႂ်ႉႁဝ်းယိင်းဢၸၢႆး ၽၢၵ်ႇပႃႈသၢႆႉ ပႃႈၽၢၵ်ႇၶႂႃၼႆႉ ၽႂ်ပႂ်ႉထွမ်ႇမႃး ပႂ်ႉယိၼ်းလူးၵွၼ်ႇ တေမၼ်းလွၼ်ႉၵွၼ်ႇၼႃႇထဝ်ႈ ၸဝ်ႈၶႃႈ ပႃးပီႈတီႈၼႂ်း ၸွမ်မွၼ်းၼွင်လႅင်း ၵုင်းဢၵျွင်းဢပွင်းဢယႃႇၵဵင်းသႅၼ် လိူဝ်သေၼၼ်ႉဝႃႈ လႅၼ်ဝၢၼ်ႈလႅၼ်ဝဵင်း ၼွၵ်ႈဝၢၼ်ႈၼွၵ်ႈဝၢင်းၼႂ်းဝဵင်း ၸႃႉသဵင်ႈပႂ်ႉထွမ်ႇမႃးၵွၼ်ႇ ၸဵမ်မၼ်းလွၼ်ႉၸဝ်ႈၶႃႈ ပႃးပီႈပႂ်ႉထွမ်ႇ ၸႅင်ႈထမ်ႇမတေႇသၼႃႇ တေႃႇႁႂ်ႈပေႃးပျေႃႇၸွမ်းတြႃးသွၼ် ဢွၼ်ၸွမ်းတြႃးသွၼ် ဢွၼ်ပိူၼ်ႈတၢင်းလီ ၽႂ်ၵေႃႈ ပေႃးလႆႈၵႂၢင်ႈပႅတ်ႈတၢင်းၶီ သုၶၶျၢမ်းသႃႇ သုၶမင်ႇၵလႃႇ ပဵၼ်ၵႂႃႇ တီႈမၼ်းၸၵူၼ်းပၢၼ်ၽဵဝ် ၵွႆးၵႃႈ တၵ်းလႆႈၼႄပၼ်ၸေး ၸေးၼေႃႈ ဝႃႈတီႈၶုၼ်သေၼီႈ 14 ႁူၼွၼ်း ၵႂၢမ်းၵူၼ်းမေႃမၢႆ ၼႂ်းသၢႆသႅင်တြႃး ႁဝ်းပျႃးၼႄပၼ် ပွၼ်ႇပေႃးတွင်း ဢၵျွင်းပၢၼ်ႁိူင်း တၵ်းၶိုင်လီလီ ၶိုၼ်ႈၽီဢၼ်မႃးပႂ်ႉပၼ်ၵူၼ်းႁဝ်း ၵုသလမႃး ဢၵုသလမႃး ဢၼ်လႂ်တၼ်းၵဝ်ႇဢၼ်တၢင်းၵေႃႈ ပဵၼ်ၵူၼ်းမဵဝ်းၼၼ်ႉလီလီ ႁိူဝ်ႈတေၶီယၢၼ် ႁိူဝ်ႈတေၼီယၢၼ်ဝႆႉ လီဢွၼ်ၵၼ်ယိၼ်းတူၺ်း ဢဝ်ပေႃးၵႅၼ်ႇသၢၼ်းသီလႄႈ ထွမ်ႇၵႂႃႇလႄႈထွမ်ႇၵႂႃႇ မျႃးၸႃႇၼုမ်ႇလေႃးလႄႈတၢင်းထဝ်ႈ ၸဝ်ႈလေႃးလႄႈတၢင်းၶႃႈ တီႈဝႃႈၶႃႈၸူး တီႈဝႃႈၶႃႈၸူး မဵဝ်းၼၢတ်ႈၵွင် ပႂ်ႉမွင်း ႁၢင်ႈၵွၼ်းဝိၺၢၼ်ႇ ၼမ်ၶၼ်ထမ်ႇလၢႆထႃႈ ၵွပ်ႈပိူဝ်ႈဝႃႈ ၵုသလ ၵုသလ မီးပႂ်ႉသွင်ပႃးၼႆဢေႃႈ။ ဢၼ်ဝႃႈ ၽိဝ်ဝႃႈပႃႇသၢတ်ႈ ပဵၼ်မဵဝ်းၼိုင်ႈ၊ ၽိဝ်ဝႃႈပႃႇၶႃႇ ပဵၼ်မဵဝ်းၼိုင်ႈ။ ဢၼ်ဝႃႈၼႆႉ ပေႃးဢမ်ႇမႃးလၢတ်ႈပၼ် လႅင်းလႅင်းလႄႈ ၸွမ်းမၼ်းၼင်ႇ ၵႂၢမ်းပႅင်ႁူဝ်ႁၢင် ၶဝ်ၵေႃႈ တႅၼ်းၶိုင်သၢင် ပေႃးၵႂၢင်ႈ ၸဵဝ်းတွင်း ၸဵဝ်းႁၼ် ၼင်ႇႁိုဝ်ၸႂ်တၼ် ပေႃးၵုင်ႇသႃႇလႃႇ တၢင်းၶုၼ်တၢင်းလႃႇ ပေႃးသၼ်ႇသႅင်သီ ႁႂ်ႈပေႃးယိၼ်းလီ ၶိုဝ်းတေႇသၼႃႇ ထမ်ႇမၵရုၼ်ႇ ၽေႃႇႁေႃးပျေႃႇၼႅၼ်ႈၼႅၼ်ႈ ၵႅၼ်ႇထီႇ မီးဝႆႉႁိုင်ၼႃႇဝႃႈ တြႃးၸဝ်ႈငဝ်းႁွင်ႇၶႃႈ တၢင်းသႅင်တၢင်းလူင် လီမႃးထွမ်ႇၵႂႃႇ ၵွႆးၵႃႈ မိူဝ်ႈၼၼ်ႉ ဢၼ်ဝႃႈၼၼ်ႉ မီးမိူင်းလႂ်ပေႃးၼႆၸိုင် ၼႂ်းၸိုင်ႈတိူင်းမိူင်း ၶမ်းၽဝတေႇတီႇဝႃႈ ဝၢၼ်ႈၼၼ်ႉမိူင်းၼၼ်ႉ ၵွႆးၵႃႈ မီးၶိင်းသင်ပေႃးဝႃႈၼႆၸိုင် ႁဝ်းတေလၢတ်ႈၸိုဝ်ႈမၼ်းလူးၵွၼ်ႇဝႃႈ ၶႃၽူဝ်မေးၼၼ်ႉ ယူႇသၢင်ႈၸႄႈၵၢင်ၽႃႉ မိူင်းမူၼ်ႈ မိူင်းမူၼ်ႈသယႃႇ ပိုၼ်းၸႄႈၵၢင်ၽဝပီႇ ၽဝပီႇၵီႇ လၢတ်ႈထႃႇၼ လၢတ်ႈမၢၼ်ႇယႂႃႇ ပဵၼ်တေၽူဝ်မေး သၢင်ႈၵိၼ်သဝ်း သိူဝ်းမူၼ်ႈၸွၼ်ႇယဝ်ႉ ၵႃႈႁိမ်းမႃးသႃႇ ၵႃႈႁိမ်းမိူင်းၽႃႉ ၽဝ မိူင်းၽဝပီႇၵီႇၼၼ်ႉ သမ်ႉမီးယႃႈသေပႃးၼိုင်ႈၼင်ႇၵဝ်ႇ။ ၵွႆးၵႃႈ လၢတ်ႈၵႂႃႇ ႁူဝ်ၵၢင်ၵၢမ်းၵွႆး ၼႄပၼ်ယိင်းၶဝ်ၸၢႆးၶဝ် ႁႂ်ႈမၢတ်ႈႁႂ်ႈတွင်း ဢၵျွင်းဢယႃႇ ၼႂ်းမိူင်းၽဝပီႇၵီႇ ၶႃၽူဝ်မေးၼၼ်ႉ ၸိုဝ်ႈမေးမၼ်းဝႃႈ ပဵၼ်ၼၢႆး ပဵၼ်ၼၢႆးသင်ဝႃႈ ၸိုဝ်ႈၽူဝ်မၼ်းၼၼ်ႉဝႃႈ ပဵၼ်ၶိင်းတႃႉ ၶိင်းတႃႉၶႃၼၢႆးသင်ဝႃႈ ၵွႆးၵႃႈ ၶႃသမ်ႉမီးလုၵ်ႈၸၢႆးသွင်ၵေႃႉဝႃႈ ၼၢႆးႁွင်ႉၼႄ ဢၵျွင်းဢယႃႇ လုၵ်ႈၶႃႈၼႆႉၵေႃႈ ဝႃႇသၼႃႇ မဝ်ႇမိူၼ်ၵၼ်လႆႈ ႁွင်ႉပႃႇၶႆႈႁူၺ်ၵႂႃႇ တေႇသၼႃႇ ၽႂ်ၵေႃႈပေႃးတွင်း ၼႂ်းတီႈၵျွင်းမျၢတ်ႈၸွမ်ဝၼ်း ၽႂ်ၵေႃႈယိၼ်း ႁႂ်ႈပေႃးၶဝ်ႈၼွၼ်းယဝ်ႉ။ ၵွႆးၵႃႈ ၵမ်းၼႆႉ တေဝႆႈသေလူးၵွၼ်ႇ သွၼ်ၽြႃးထမ်ႇမတပႄး ၵူဝ်မၼ်းယၢဝ်းသေသၢၵ်ႈသၵႃႉ ၵူဝ်ၼႃႇလႆႈပျႃးပၼ်တၵႃႇၼုမ်ႇထဝ်ႈ ၸဝ်ႈၶႃႈ တဵၼ်းဝႃႈသင်ႇထႃႇ လူႇတၵႃႇၵဵပ်းမႃးတွင်းဢဝ် ၶိုၼ်ႈၵုသလ ၵုသလ ၵူႈလၢႆထႃႇယင်းမႃးမီးမဝ် သွၵ်ႈၵမ်းၼႆႉ တဵၼ်းဝၢင်းယိုတ်းလႄႈ ၵိုတ်းသေတွႆႇတၼ်းၶၼ်ထမ်း ဢၼ်ၵႂၢမ်းမၼ်းၸပ်းမႃး ပဵၼ်ထႅဝ်ပဵၼ်ထႅဝ်လႄႈ ႁေႃၽႅဝ် ၼမေႃးၼမေႇ ၼႂ်းဢၼ်ထႄၽိုၼ်သဵင်ၵေႃႈ ၵႂၢမ်းၽႅင်လၢၼ်သၢႆမၢႆသိင်ႇတြႃး ႁေႃပျႃးဢမ်ႇမီးမဝ်လႄႈ ၵမ်းၼႆႉ တေဝႆႈတီႈ တေႇသၼႃႇၶၢၼ်းၼိုင်ႈ ႁဝ်းၸွင်ႇၶႆႈၼႂ်းၸိုင်ႈမိူင်းၽဝပီႇ ၼႄၵႂႃႇႁႂ်ႈပူၼ်ႉလွင်ႈ ၵမ်းၼႆႉ ၽႂ်ၵေႃႈတွင်းၵႂႃႇ လူႇတၵႃႇၼႂ်းၶၢင်ဝၢင်းၵျွင်းႁွင်ႇ ၽွမ်ႉမၼ်းသႃႇထူႉၼုမ်ႇရမ်ႇမဝ်ႇဢွင်ႇဢွင်ႇ ၵမ်းၼိုင်ႈလူၺ်ႈတႃႇမုၼ်ဢူၺ်မုၼ်ႁေႃ။ ယၢႆႉၶဝ်ႈမႃးယူႇၶမ်ႈၼႆႉ ငၢႆႈလူင်။ ယဝ်ႉ ၵမ်းၼႆႉ ထွမ်ႇလႄႈ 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 ပီႈႁဝ်းၶဝ် ပႃႈႁဝ်းၶဝ် ၼႃႉႁဝ်းၶဝ် ပူႇႁဝ်းၶဝ် လုင်းႁဝ်းၶဝ် ယိင်းႁဝ်းၸဝ်ႈ ယိင်းႁဝ်းၶဝ် ၸၢႆးႁဝ်းၶဝ် ၼၢႆးႁဝ်းၶဝ် ပေႃးထွမ်ႇၵေႃႈဢဝ်ၼႃႈ ပေႃးထွမ်ႇၵေႃႈဢဝ်ၼႃႈ ပေႃးမုၼ်ၸဝ်ႈဝႃႈၵေႃႈ ထွမ်ႇၸွမ်းတြႃးၼႃႈ ၵွႆးၵႃႈ ၸဵၼ်းၸႃး ၸဵၼ်းၸႃးသေလႆႈထွမ်ႇ တြႃးတေႃႇၽြႃးပဵၼ်ၸဝ်ႈၼႆႉ မၼ်းမႃးတၢင်းႁူ ပွင်ႇမႃးတၢင်းၸႂ် ၽႂ်မၼ်းၵူႈၵေႃႉ ၽႂ်ယႃႇပေၶဵဝ်ႈဢွၼ်ၵၼ်ထွမ်ႇတြႃး ပၵ်းပႂ်ႉမီးၸႂ်ၸီႇၼႃႇ တေႃႇလႆႈၽႅဝ်မႃးယဝ်ႉ။ မဵဝ်းထွမ်ႇတြႃးၼႆႉ ယႃႇထွမ်ႇပိုတ်ႇ ယႃႇထွမ်ႇပိုတ်ႇ ယႃႇထွမ်ႇပႅတ်ႈ ယႃႇပေထွမ်ႇၼႅတ်ႈ ယႃႇထွမ်ႇဝႆးၼႃႇ။ မဵဝ်းၵႂၢမ်းတႆးၸႅတ်ႈ ၵႂၢမ်းတႆးၸၢင်ႇ ၵႂၢမ်းတႆးမဵဝ်းဢၼ်ယႂ်ႇသဝၢင်ႇသၢၵ်ႈသီႇတၵႃႉ ၽြႃးပဵၼ်ၸဝ်ႈလၢတ်ႈၼႄႁဝ်းႁႃး သြႃႇတၵႃႇ ထုၵ်ႇလႆႈမႃးၶႆႈၼႄၵၼ် ပျေႃးၼႄၵၼ် ပေႃးႁၼ်ပေႃးတွင်း ၸွင်ႇတေႁေႃးပၼ် ၵုသူဝ်ႇဢၵုသူဝ်ႇတြႃး သွင်ပႃးလူးၵွၼ်ႇ။ ပေႃးႁဵတ်းၼၼ်ယဝ်ႉ ၸွင်ႇၵွႆႈၶိုၼ်းမႃးၸပ်းသႂ်ႇၶၢၼ်းဢၼ်ၶမ်ႈဝႃးၼၼ်ႉၵေႃႈ ပိူဝ်ႈတြႃးတေႃႇၽြႃးပဵၼ်ၸဝ်ႈႁေႃးမႃးၸိူင်ႉၼႆလႄႈ ႁဝ်းၵေႃႈဢမ်ႇပၼ်မၼ်းတူၵ်းႁၢႆ။ တေၼႄပၼ်တၵႃႇယိင်းၸၢႆးတင်းလၢႆ ၼုမ်ႇထဝ်ႈၸဝ်ႈၶႃႈ ၵူႈတီႈၵူႈတၢင်း ၵူႈၼၢင်းၵူႈၶုၼ်လူးၵွၼ်ႇၼႃႈ။ ၵွႆးၵႃႈ ၼႂ်းၸိုင်ႈတိူင်းမိူင်းၶမ်း ပဝပႄႇၵျီးဝႃႈ ၼႂ်းမိူင်းပဝပႄႇၵျီးၼၼ်ႉ မီးၵူၼ်းသွင်ၵေႃႉဝႃႈၼႃႈ။ မီးၵူၼ်းသွင်ၵေႃႉၼႃႈ ၵမ်းၼႆႉ ၶႃၽူဝ်မေးဝႃႈ ၶႃၽူဝ်မေးယူႇလူၺ်ႈၵၼ် ၵိၼ်လူၺ်ႈၵၼ်ဝႃႈ ၶႃၸွင်ႇမီးမႃးလုၵ်ႈသွင်ၵေႃႉဝႃႈ။ မီးမႃးလုၵ်ႈသွင်ၵေႃႉယဝ်ႉ ၵမ်းၼႆႉ ၸိုဝ်ႈလုၵ်ႈၶႃၼႆႉၵေႃႈ ပႆႇၸၢင်ႈတၢင်ႇၸိုဝ်ႈသင်ၼႃႈ။ ၵွႆးၵႃႈ ၸိုဝ်ႈလုၵ်ႈၶႃၼၼ်ႉၵေႃႈ ပႆႇမီးလႄႈ ၸိုဝ်ႈဢူႈၸိုဝ်ႈမႄႈတႄႉ မီးယဝ်ႉလႄႈ ပဵၼ်ၶိင်းဢီႈသင် ပေႃးၼႆၸိုင် ၸိုဝ်ႈဝႃႈ ပဵၼ်ၶိင်းသင်ၼၼ်ႉၼေႃႈ ၵမ်းလဵဝ်ယဝ်ႉ။ ၸိုဝ်ႈမၼ်းၵေႃႈ ၸမ်ၸၢင်ႈဝႃႈ မေးမၼ်းၵေႃႈ တိုၼ်းဝႃႈပဵၼ်ၼၢႆးတႃႉၼၼ်ႉၼႃႇ၊ ၶိင်းသင်ၶႃၼၢႆးတႃႉဝႃႈ။ ၵွႆးၵႃႈ ၸိုဝ်ႈၶႃၼႆႉ ၶႂ်ႈဝႃႈႁိုဝ်ၵေႃႈဝႃႈၵေႃႈ မၢင်ပွၵ်ႈ ၶိင်းတႃႉၶႃၼၢႆးသင်ၵေႃႈဝႃႈၵေႃႈ ၵႃႈၶႂ်ႈပိၼ်ႇၵႂႃႇပိၼ်ႇၶိုၼ်းၼႃႇၵေႃႈ ၸိုဝ်ႈသွင်ၶႃၼႆႉ ၶႃသမ်ႉမီးလုၵ်ႈမႃးသွင်ၵေႃႉဝႃႈၼႆ။ မီးလုၵ်ႈမႃးသွင်ၵေႃႉသေယဝ်ႉ ႁၢင်ႈလီၼင်ႇၵၼ်ၶွင်ၵဝ်ၼႃႇ၊ ႁၢင်ႈလီၼင်ႇၵၼ်ၶွင်ၵဝ်၊ ဢမ်ႇႁၢင်ႈၸႃႉၵေႃႉၼႃႇ လဝ်ႈၼင်ႇၵၼ်ၶွင်ၵဝ်။ လုၵ်ႈၸၢႆးသွင်ၶႃၼႆႉ သမ်ႉပဵၼ်လုၵ်ႈၸၢႆးၵိူတ်ႇၽႃၽႄဝႃႈၼႆ။ ၵိူတ်ႇသမ်ႉမၼ်းလမ်းမၼ်းဢွၵ်ႇမႃးၵေႃႈမႆႈ၊ လုၵ်ႈၶႃၼႆႉ ၵိူတ်ႇလမ်းမၼ်းဢွၵ်ႇမႃးမႆႈ။ ယႂ်ႇမႃးႁဵတ်းၼႆသေယဝ်ႉၵေႃႈမႆႈ၊ ၵႃႈသိုဝ်ႈၼႂ်းႁိမ်းသိင်ႇတိူင်းမိူင်းၶမ်း၊ ၼႂ်းႁိမ်းသိင်ႇတိူင်းမိူင်းၶမ်း ၽဝပႄႇၵျီးၼၼ်ႉ မီးယႃႉသေပႃးၼိုင်ႈဝႃႈ။ ၸိုဝ်ႈယႃႉသေပႃးၼၼ်ႉ ပဵၼ်ၸိုဝ်ႈယႃႉသေသင်ၶႃႈ ပေႃးဝႃႈၼႆၸိုင် ယူႇတၵႃႇၶဝ် ၶႂ်ႈတွင်းဢဝ်ၼႃႇ။ ထွမ်ႇလီလီ ၸိုဝ်ႈယႃႉသေပႃးၼၼ်ႉၼႆႉ ပေႃးထွမ်ႇဝႆးဝႆးတႄႉ ဢမ်ႇႁူႉၼႃႇ။ ၵွႆးဢႃႈ ၵူၼ်းႁဝ်းၼႆႉတႄႉ မၼ်းပေႃးတွင်းသေၼေႃႈ ၵွပ်ႈပိူဝ်ႈယုၵ်ႉၶၢမ်ႇၼၢမ်ႇမီးလူး၊ ၼၢမ်ႇၵူၼ်းၼၼ်ႉ မၼ်းၽင်ႇၽင်ႇ မၼ်းၽူင်ႇၽီၽူင်ႇၽၢင် မၼ်းထွမ်ႇလၢႆတီႈလၢႆတၢင်းၼႃႇ။ မၼ်းၸၢင်ႈဝႃႈလူး။ ၵွႆးၵႃႈ ၵူၼ်းႁဝ်းၼႆႉ မၼ်းတေထွမ်ႇတြႃးဢၼ်ဝႃႈၼၼ်ႉတႄႉ ႁိုဝ်သမ်ႉပေႃး မိူဝ်ႈတွင်းဝႆႉ ၸိုင်ဢဝ်တေႃႇပၢႆ မၼ်းၼပ်ႉတေႃႇလႄႈ ၵူၼ်းႁဝ်းၼႆႉ မၼ်းမီးယူႇသွင်ႁူလႄႈ။ သွင်ႁူၼႆႉ ဢၼ်ပိူၼ်ႈလူလီၵေႃႈ ႁူႉတေထွမ်ႇယူႇ၊ ဢၼ်ပိူၼ်ႈမေႃးၵေႃႈ ႁူႉတေထွမ်ႇယူႇၼႆ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ မၼ်းၵႆႉလိုမ်းၵႂႃႇ။ ၵေႃႈ ႁူၼႆႉ မၼ်းသိုဝ်ႈၵၼ်ၼၼ်ႉၼႃႇ၊ မၼ်းၸူႉလၼ်ႇၶဝ်ႈမိူဝ်းၼႂ်းၸႂ်လႄႈ ပွင်ထွမ်ႇတၢင်းသၢႆႉ ၵႆႉလႅဝ်တၢင်းၶႂႃပႅတ်ႈ၊ ပွင်ယိၼ်းတၢင်းၶႂႃ ၵႆႉလႅဝ်တၢင်းသၢႆႉပႅတ်ႈ။ ၵွပ်ႈပိူဝ်ႈၼႆလႄႈ မၼ်းၸူႉမၼ်းၶဝ်ႈမိူဝ်းၼႂ်းၸႂ်ၼႃႇ။ ၵွႆးၵႃႈ ဢၼ်မီးႁူၵွႆးၵေႃႈမႆႈ ၸႂ်ၵေႃႈသမ်ႉမီးယုၵ်ႉလၢႆလၢႆလႄႈ ယုၵ်ႉၵရၢပ်ႈၵၼ်ဝႃႈၼၼ်တႄႉ သမ်ႉၵႆႉမၢတ်ႈၵႆႉတွင်းၼႆတႄႉ ဢၵျွင်းပဵၼ်ႁၢင်ႈလႃႇ ၸိူင်ႉၼႆ ၵႆႉမၢတ်ႈၵႆႉတွင်း ယုၵ်ႉလၢႆလၢႆဝႃႈ ၸၢင်ႈတွင်းၼႆတႄႉ ပေႃးမိူၼ်ၸိူင်ႉၸၢၵ်ႈတီႈ မၼ်းမီးၸႂ်လူး ယၵ်ႉမိူဝ်ႈလႂ်ၵေႃႈ မၼ်းႁွင်ႉလူး ၵမ်သွင်ႇၵေႃႈ မၼ်းယၢမ်ႈႁႆႈၼႃႇ ၼႆတႄႉ။ ပေႃးတေဝႃႈ ၵဵပ်းလႆႈ ၵဵပ်းလႆႈလဵဝ်မၼ်းၼႆတႄႉ မၢတ်ႈဢဝ်တွင်းၶွင်ၵဝ် ၼႆတႄႉ မၼ်းၶဝ်ႈဢွၵ်ႇတၢင်းသၢႆႉတၢင်းၶႂႃလူး ၼႆတႄႉ ၼႆတေႃႈ လၢတ်ႈၼႄပၼ်တၵႃႇၵႂႃႇ။ ၵွႆးၵႃႈ ၸိုဝ်ႈယႃႉသေလႄႈ ၵွၼ်ႇၵူၼ်းႁဝ်း တွင်းသေၵေႃႈ ၸၢၵ်ႈတီႈလႄႈ တွင်းဝႆႉၵႂႃႇ။ ၵေႃႈမႃး ၸိုဝ်ႈယႃႉသေ ယႃႉသေသင်ဢႃႈ လႄႈ လၢတ်ႈၼႄတၵႃႇ။ ၵသၼိပဝႃႈ ၵသၼပဝႃႈ ၸိုဝ်ႈမၼ်း ပဵၼ်ၵသၼပယႃႉသေဝႃႈ။ ယူႇႁိမဝၼ်းတႃႇတေႃးတၢင်း ဝႃႈၼႆ။ ၵျၢင်ႉၶိင်ၵမ်ထမ်းဝႃႈ ပဵၼ်ၵႃႉသၼပယသေႇဝႃႈ ပဵၼ်ၵႃႉသၼပယသေႇဝႃႈ။ လႄႈၵမ်းၼႆႉ ၸွင်ႇမႃးၶၢမ်ႇသွမ်းဝႃႈ မႃးၶၢမ်ႇသွမ်းမိူၼ်ၶိင်းသင်ႇၶႃႇၼၢႆးတႃႉၼင်ႇၵၼ်ၼႆ မႃးၶၢမ်ႇသွမ်းယဝ်ႉ လုၵ်ႈၸၢႆးၶႃၼၼ်ႉ သမ်ႉယႂ်ႇမႃး ဢသၢၵ်ႈလႆႈ 7 ၶူပ်ႇၼင်ႇၵၼ် 8 ၶူပ်ႇၼင်ႇၵၼ်ၵႂႃႇ ၵမ်းၼႆႉတႄႉ လႄႈ ၸွင်ႇဝႃႈ ဢိူဝ်ႈ ၶိုၼ်းၼႆႉၵေႃႈလီ မိူဝ်းယူႇၵျွင်းႁေ မိူဝ်းယူႇၵျွင်းၸွမ်းၸဝ်ႈယသေႇ ၵႃႈလႃႈ မိူဝ်းယူႇၵျွင်းလႃႈၼႆ ဢိူဝ်ႈ ၼႆဝႃႈ ပေႃးပေႃႈမႄႈႁႃးၸႂ်ႉမိူဝ်းယူႇၵေႃႈမိူဝ်း ဢိူဝ်ႈ ၼႆၼႆႉ လုၵ်ႈၶႃသွင်ၵေႃႉၼႆႉ ၸွင်ႇမိူဝ်းယူႇၵျွင်းၸဝ်ႈယသေႇ ဢမ်ႇၼႆ ၵျွင်းၸဝ်ႈယသေႇ ဢၼ်ပဵၼ်ၵႃႉသၼပႃႉၼၼ်ႉ ဢိူဝ်ႈ မၼ်း ၵႃႉသၼပႃႉၼၼ်ႉၼႃႇ ၵွႆးၵႃႈ ၶႃမိူဝ်းသွၼ်ပိၺ်ႇၺႃႇ ထႃႇရသ တၢင်းလၵ်းတၢင်းလႅမ်ၶႃဝႃႈၼႆ။ ၵွႆးၼၼ်ႉ ဢဝ်ၵမ်းၼႆႉ ဢၼ်ပဵၼ်ပီႈဢၢႆႈမၼ်းၼၼ်ႉ ဝႃႈၼႆလူးၵွၼ်ႇလႄႈ။ ဢၼ်ပဵၼ်ပီႈဢၢႆႈမၼ်းၼၼ်ႉၼႆႉ သွၼ်သင်သမ်ႉတွင်းဝႃႈၼႆ၊ သွၼ်ၼင်ႇၵေႃႈလိုမ်း သွၼ်ၼင်ႇၵေႃႈဢမ်ႇလႆႈ သွၼ်ၼင်ႇၵေႃႈဢမ်ႇမေႃ သွၼ်ၼင်ႇၵေႃႈဢမ်ႇႁူႉဝႃႈၼႆ။ ယဝ်ႉ ဢၼ်ပဵၼ်ၼွင်ႉမၼ်းၼႆႉ သမ်ႉလၵ်း သမ်ႉလႅမ် သမ်ႉလႅတ်း သမ်ႉသႅဝ်းဢႃႈ။ ႁဵတ်းၵၢၼ် ဝေႇယႃႇဝိၸပိတ်ႉၸုၵမ်ႇမ လုမ်းလႃးၸဝ်ႈယသေႇၵေႃႈ မၼ်းၵျၢင်ႉမၼ်းတၢတ်ႈဝႃႈ။ ၵွႆးပီႈဢၢႆႈမၼ်းၼႆႉတႄႉ ဢၼ်မၼ်းမေႃၼႃႇၼႆႉ ၵွႆးမီးၼွၼ်းႁေ လုၵ်ႉလႃႈႁေ ၼွၼ်းၸဝ်ႉႁေ လုၵ်ႉလႃႈႁေ ယသေႇဝႃႈတၢၼ်ႇႁိုဝ်ၵေႃႈ တိုၼ်းဝႃႈ ဢမ်ႇၶႂ်ႈထွမ်ႇ ၶႂ်ႈမၢၼ်ႈ ၶႂ်ႈယိၼ်း ၶႂ်ႈၽင်းဝႃႈၼႆၼႃႇ။ ၵွပ်ႈၼႆလႄႈ ၵမ်းၼႆႉ ပဵၼ်သၢင်ႇမႃးယဝ်ႉ ပဵၼ်သၢင်ႇၼင်ႇၵၼ် ယသေႇတွင်ႇတၢင်ႇပၼ်ၸိုဝ်ႈမၼ်း ဢၼ်ပဵၼ်ၼွင်ႉမၼ်း ၼွၼ်းႁွင်ႉဝႃႈ ၵႃႉသႃႉဝႃႈ ပဵၼ်ၵႃႉသႃႉဝႃႈ ၵမ်းၼႆႉ ၵွႆးၵႃႈ မၼ်းဢမ်ႇၸၢင်ႈႁဵတ်းႁိုဝ်လႃးလႃးလႄႈ ၼွင်ႉပီႈဢၢႆႈမၼ်းၼၼ်ႉ ဢေႃႈ ပီႈဢၢႆႈမၼ်းၼင်ႇၵဝ်ႇ သေ ယသေႇတေတၢင်ႇဝၼ်းဝႃႈႁိုဝ်ၼႆ ဢမ်ႇၸၢင်ႈဝႃႈႁိုဝ်ၼင်ႇၵဝ်ႇ ဝႃႈၸိုဝ်ႈၼွင်ႉမၼ်းဝႃႈ ၵႃႉသႃႉၼင်ႇၵဝ်ႇ။ ၵွႆးၵႃႈ ယသေႇၼႆႉ သွၼ်တၢၼ်ႇလႂ်ၵေႃႈ မၼ်းၶမ်ၸႂ်ၸဝ်ႈယသေႇၼႃႇ။ ဢမ်ႇၸၢင်ႈ ၶမ်ၸႂ်ယသေႇၼႃႇ။ ၵႃႉသႃႉၼႆႉ ယၢပ်ႇမႃး ၵႃႉသႃႉၼႆႉ ယၢပ်ႇၵျႃႉ ၵႃႉသႃႉၼႆႉ တိုၼ်းယၢပ်ႇဝႃႈ ယၢပ်ႇလူးၼႆ ဝႃႈၵေႃႈဢမ်ႇဢဝ် ၵဝ်ၵေႃႈဢမ်ႇၵိၼ်ၼႆ ယၢပ်ႇယဝ်ႉ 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 ၶိုၵ်ႉတႄႉ ၵႃႉသႃႉဢိူၺ်း ယၢပ်ႇတႄႉမႂ်းၼႆ ဝႃႈၼႆဝႃႈ။ ၵႃႉသႃႉ ဢၼ်ပဵၼ်ၼွင်ႉမၼ်းတႄႉ ဢမ်ႇယၢပ်ႇၼႃႇၼေႃႈ။ ယဝ်ႉ ၶဝ်ၵႂႃႇပဵၼ်ၵႃႉသႃႉ ယႃႉသႄး သဵင်ႈသဵင်ႈႁိုဝ် ၵမ်းၼႆႉလႄႈၼႃႇ။ ပေႃးဝႃႈပဵၼ်မႃးၵေႃႈ ယႂ်ႇမႃး ၵႃႈထုၵ်ႇမႃး ၵမ်းၼႆႉ ၶႃပီႈၼွင်ႉ တွင်ႈဢုပ်ႇၵၼ်ဝႃႈ ၵမ်းၼႆႉ ၶႃပီႈၼွင်ႉ ဢုပ်ႇၵၼ်ဝႃႈ ပီႈဢၢႆႈမၼ်း ထၢမ်ၼွင်ႉမၼ်းဝႃႈ ဢၢႆႈၼွင်ႉ ၼႆဝႃႈ ဢီႈသင်ပီႈဢၢႆႈ တေဝႃႈၼႆၵႂႃႇ ၸဝ်ႈၼွင်ႉၸဝ်ႈပီႈၵၼ်ၵႂႃႇ ဢၢႆႈ ၼႆဝႃႈ ထမ်းမႆႈတပႄးယႃႉသႄးၼႆႉ တွင်ႇမႂ်းပျေႃႇၸႂ်ဢေႃႈ ၼႆဝႃႈ။ ဢိူဝ်ႈ ပျေႃႇဢိူဝ်ႈ ပေႃးဢမ်ႇပျေႃႇ ႁိုဝ်တေၵႂႃႇမႃးပီႈဢိူဝ်ႈ ၼႆဝႃႈ။ ၵေႃႈဢမ်ႇပျေႃႇလႄႈၵဝ် ၵဝ်တိုၼ်းပျေႃႇၵဝ် သွၼ်ၼၼ်ႉၵေႃႈ ၵဝ်ဢမ်ႇလႆႈ သွၼ်ၼၼ်ႉၵေႃႈ ၵဝ်ဢမ်ႇမေႃၸိူင်ႉၼႆ ဢမ်ႇပျေႃႇၵဝ်ဢေႈ။ ဝႃႈတႃႉ မႂ်းမီးၸိူင်ႉႁိုဝ် ဢၢႆႈၼွင်ႉ ၼႆၵေႃႈၼႆ။ ပီႈဢိူၺ်း ပီႈဝႃႈတႃႉၶႃႈတႄႉ ပေႃးဝႃႈၶႃႈထၢၵ်ႈလူင်းၵျွင်းမိူဝ်းဝႃႈၼႆတႄႉ ၶႃႈၼႆႉပဵၼ်ၵူၼ်းသူၼ်းသေႃးပိူၼ်ႈ တွၼ်ႈတႃႇတေၵိၼ်ၵႄႈလူႇ တွင်ႉလွင်ႈလႆႈ ဢၼ်ၼမ်ႉမေႃႇၵေႃႇၶူမ် ၸႂ်ႉပိူၼ်ႈလူႇၵၢၼ်ႇလူႇၵျွင်း ၸႂ်ႉပိူၼ်ႈလူႇလိၵ်ႈလူႇၽြႃး ၸႂ်ႉပိူၼ်ႈလူႇဝၢၼ်ႈလူႇႁၢင်ႈ သၢင်ႈထူးၵွင်းမူးၸေႇတီႇ ၸႂ်ႉပိူၼ်ႈႁဵတ်းထၢၵ်ႈတႃႇၼပႃႇရ တႃႇၼသီႇလပႃႇရမီႇ ၶႃႈတႄႉ ၶႃႈဝႃႇသၼႃႇ သေႃးသူၼ်း ဢဝ်ၵူၼ်းၼႆႉ ႁွတ်ႈတၢင်းလီတၢင်းမျၢတ်ႈ ႁႂ်ႈပေႃးၵႂႃႇၸွမ်းၸဝ်ႈယႃႉသႄး ဝႃႈ ၸဝ်ႈယႃႉသႄးၼႆႉ ပဵၼ်ဢီႈသင် ပီႈဢၢႆႈႁဝ်း ဢထိပ်ႉပႄႇတွင်ႈႁူႉ၊ ႁႃးၼႆႉ တွင်ႈပီႈဢၢႆႈႁဝ်းတေႁူႉ ဢထိပ်ႉပႄႇႁႃး ဢၼ်ပဵၼ်ၸိုဝ်ႈႁႃးၼႆႉ ၵမ်ႁူႉ ၵမ်ႁူႉ ဢၢႆႈဢိူၺ်း ၵႃႉသႃႉဝႃႈ ၵဝ်ၼႆႉ ၵမ်ႁူႉၸၵ်းဢီႈပွၵ်ႈၸိူင်ႉၼႆ မႂ်းသမ်ႉဝႃႈ ၵႃႉသႃႉၼႆႉ ၸဝ်ႈယႃႉသႄး ဝၼ်းလႂ်ဝၼ်းလႂ်ၵေႃႈ ဢႃႈပၢၵ်ႇတေႃႇၵဝ်တိၵ်းတိၵ်း ဢၼ်ၼႆႉဝႃႈ ယၢပ်ႇၼႃႇဝႃႈ ၵႃႉသႃႉၼႆႉ ဢမ်ႇလႆႈသႂ်ႇ ၵႃႉသႃႉၼႆႉ ဢမ်ႇလႆႈၵိၼ်ဝႃႈ ဝႃႈႁင်းၵဝ်ၼႆႉ ၵမ်ႁူႉတီႈပွၵ်ႈမၼ်းဢဝ်မႃး ၵဝ်တႄႉၵမ်ႁူႉ ဝႃႇသၼႃႇႁႃး မိူၼ်ၵၼ်ယူႇ ဝႃႈၼႆဝႃႈ။ ဝႃႇသၼႃႇပီႈႁဝ်းပဵၼ်ႁိုဝ်လႃႇ၊ ဝႃႇသၼႃႇၵဝ်ၼႆႉ ပေႃးၵဝ်ပဵၼ်ၵူၼ်းႁိူၼ်းမိူင်းၼႆႉ ၵဝ်ၸူၼ်ၵိၼ်ၽၼ်းၵိၼ်လၵ်ႉၵိၼ်ၼႆႉ မႂ်းဢၢႆႈမႂ်း ပီႈဝႆႉၼွင်ႉဝႆႉ ၵဝ်ၼႆႉတႄႉ ၵဝ်ႁႅမ်ၵမ်းလဵဝ် ပေႃးၵဝ်ႁၼ်ဝၢင်းၸႃႉ ၶီႇမႃႉမႃး ၵဝ်ၶလၵ်ႉၶၢင်တူၵ်းမႃး ယဝ်ႉသၵ်းၶီႇမႃႉ ယၢၼ်ၵမ်းလဵဝ်ၵေႃႈလႆႈမႂ်း။ ဝႃႇသၼႃႇၵဝ်မီးၸိူင်ႉၼႆ ၵဝ်တေၸူဝ်းပိူၼ်ႈၸူၼ် ၸူဝ်းပိူၼ်ႈလၵ်ႉ ပေႃးပိူၼ်ႈႁၵ်ႉၵၼ် ၵဝ်တေၸႂ်ႉပိူၼ်ႈပႅတ်ႈၵၼ် လူဝ်ႇဝၢင်း ၸူဝ်းပိူၼ်ႈၵိၼ်လဝ်ႈသူႇယႃႈ ၸူဝ်းပိူၼ်ႈလွင်း ၸူဝ်းပိူၼ်ႈတႅဝ်ႇ ၸူဝ်းပိူၼ်ႈလွင်း ၸူဝ်းပိူၼ်ႈလွင်းၽၢႆႇ ၸူဝ်းပိူၼ်ႈႁၢႆႉ ၸူဝ်းပိူၼ်ႈပႂ်ႉသူပ်းၶူဝ်ႁူဝ်တၢင်း လူဝ်ႇဝႃႈသင်ဝႃႈ မႂ်းဝႃႈၵဝ်ၼႆႉတႄႉ ၼင်ႇႁိုဝ်လႄႈ ပေႃးဢွင်ႇမႅင်ႇထၢင်ႇသႃႇၵဝ် ဢၼ်ပဵၼ်ၶုၼ်မၼ်းသဵင်ႈသဵင်ႈ မႂ်း ဝႃႈၼႆၵေႃႈမႂ်း ပေႃးပဵၼ်ဝႃႈၼေႃႈ ၶႃႈတႄႉ ၶႃႈဢၼ်ၸူဝ်းပိူၼ်ႈၵိၼ်ၵူၺ်း ပိူၼ်ႈလူၶႃႈ ဝႃႈၼႆမႂ်း ၸွင်ႇဝႃႈ ၸိုဝ်ႈမၼ်းၼၼ်ႉ ၸွင်ႇႁွင်ႉဝႃႈ ၵႃႉသႃႉၼႆႉ မၼ်းပဵၼ်သင် ပဵၼ်ၵုသူဝ်ႇ ဝႃႈ ၵႃႉသႃႉပဵၼ်ဢီႈသင် တေပဵၼ်မႃး ဢၵုသူဝ်ႇ ၼေႃႈ။ ၵႃႉသႃႉၼပႃႉ ဢၼ်ဝႃႈၼၼ်ႉၵေႃႈ ပိူဝ်ႈသင် ပေႃးမီးၵုသူဝ်ႇယဝ်ႉ တေလႆႈၼိပ်ႉပၢၼ်ႇယဝ်ႉဝႃႈ၊ ပေႃးဢမ်ႇမီးၵုသူဝ်ႇၼႆ ၼိပ်ႉပၢၼ်ႇဢမ်ႇလႆႈဝႃႈ။ ဢဝ်ဝႃႈ ၵႃႉသႃႉၼပႃႉ ယႃႉသေၼၼ်ႉ ပေႃးမီးၵုသူဝ်ႇၵေႃႈ ၼိပ်ႉပၢၼ်ႇၼၼ်ႉ တေလႆႈယူႇဝႃႈ။ ဢထိပ်ႉပႄႇၼႃႇမႃးၼႃႇမႆႈ ပႃႇလိမၼ်းဝႃႈ ၵႃႉသႃႉၼပႃႉ ဝႃႈမၼ်းပဵၼ်ၵုသူဝ်ႇလႄႈ တွင်ႈမီးၼိပ်ႉပၢၼ်ႇယဝ်ႉ။ ပေႃးဢမ်ႇၼိပ်ႉပၢၼ်ႇၼႆ ဢမ်ႇမီးၵုသူဝ်ႇ၊ ၵူၼ်းမီးၵုသူဝ်ႇ တေၵႂႃႇၼိပ်ႉပၢၼ်ႇၼႆ ဢမ်ႇႁၼ်ဝႃႈ။ ၵုသူဝ်ႇၸိုင် မီးဝႃႈ ၵႂႃႇၼိပ်ႉပၢၼ်ႇၼႆႉ မၼ်းထုၵ်ႇၸမ်ဢမ်ႇမီး။ ပေႃးမီးၵုသူဝ်ႇ ပေႃးၼႆၸိုင် ၼိပ်ႉပၢၼ်ႇၼႆႉ ဢမ်ႇၶႂ်ႈၵႂႃႇ တေလႆႈၵႂႃႇယဝ်ႉ။ ၵူၼ်းႁဝ်းၼႆႉ မီးတီႈၵုသူဝ်ႇၵူၺ်းယဝ်ႉၼႆ။ ၵေႃႈဝႃႈ ၵႃႉသႃႉၼပႃႉ တွင်းဝႃႈ ၵုသူဝ်ႇၼိပ်ႉပၢၼ်ႇဝႃႈ၊ ဢၵႃႉသရၼႆႉၵေႃႈ ပဵၼ်ဢၵုသလဝႃႈ၊ ဢၵုသလ။ ၵွပ်ႈပိူဝ်ႈယႃႉသေ ၸဝ်ႈၼၼ်ႉ ၸဝ်ႈပေႃးထႃႉထႃႉလႃႇလႃႇပွင်ႉပွင်ႉ ၸဝ်ႈမႃးႁဵတ်း ၸဝ်ႈမၼ်းသၢင်ႈမၼ်း တိုၼ်းႁဵတ်းလႃႈလႃႈ။ ၸွင်ႇဝႃႈပဵၼ်ဢၵုသလႃႇ ဝႃႈဢၵသလၼႆႉ ပဵၼ်ဢ ဢႁေ သမ်ႉပဵၼ်ၵႁေ သႁေ လႁေ ၵွၼ်ႇၼႃႇ။ ၵွပ်ႈၼႆလႄႈ ယႃႉသေၼၼ်ႉ ၵႆႉလႃႇမၼ်းတိ ၵႆႉပွင်ႉမၼ်းတိလႄႈ ၵသၵေႃႈ ၵေႃႈၵသမိူၼ်ဝႆႉ။ ယႃႉသေသမ်ႉမႃးသႂ်ႇလထႅင်ႈဢေႃႈ သမ်ႉမႃးသႂ်ႇဢတၢင်းငဝ်ႈထႅင်ႈဢေႃႈ။ ဢၵသၼႆႉ ၸႂ်ႈ သမ်ႉမႃးလႃႇၸွမ်းၼေႃႈ ဢၵုသလၼႆႉ မၼ်းၵေႃႈၽိတ်းၸႂ်တီႈၸဝ်ႈယႃႉသေလႄႈ ၵမ်းၼႆႉ ၸင်ႇယွၼ်းထၢၵ်ႈပႆလႄႈ ၵမ်းၼႆႉ ပွင်ယွၼ်းထၢၵ်ႈပႆလႄႈ ၵႂႃႇပိုတ်ႇၵႂႃႇပဵၼ်ၵေႇၸူဝ်ႇလူင် ၵမ်းလဵဝ် ၵမ်းၼႆႉ ဢဝ်တဝ် ဢဝ်လႅဝ်း ဢဝ်ၵွင်ႈ ဢဝ်ႁွၵ်ႇ ဢဝ်မျွၵ်ႉ ႁႂ်ႈလႆႈ ဢဝ်ႁွၵ်ႇ ဢဝ်မျွၵ်ႉ ႁႂ်ႈလႆႈ ၵမ်းၼႆႉ ပိုတ်ႇသွၵ်ႈ တိုၼ်း ၸဵၼ်ႇသဵၼ်ႈတႃႈသၢႆတၢင်း ႁႂ်ႈလႆႈယူႇယဝ်ႉ။ ယဝ်ႉ ၸဝ်ႈၵုသူဝ်ႇႁဝ်းၵေႃႈ ယွၼ်းထၢၵ်ႈ ၵမ်းၼႆႉၼႃႇ၊ ၸဝ်ႈၵုသူဝ်ႇၵေႃႈ ယွၼ်းထၢၵ်ႈ ၵမ်းၼႆႉ ၸူဝ်းပိူၼ်ႈၵိၼ် ၸူဝ်းပိူၼ်ႈလူႇ ၸူဝ်းပိူၼ်ႈတၢၼ်းယူႇယဝ်ႉ ဝႃႈၵမ်းၼႆႉ ၸူဝ်းပိူၼ်ႈၵိၼ် ၸူဝ်းပိူၼ်ႈလူႇ ၸူဝ်းပိူၼ်ႈတၢၼ်း မၼ်းၸဝ်ႈၸင်ႇၵႂႃႇတီႈၵႆ မႆႉႁုင်းလူင် တီႈၼိုင်ႈဝႃႈၼႆ။ ပေႃးၽႅဝ်တီႈမႆႉႁုင်းလူင်တူဝ်ၼၼ်ႉသေယဝ်ႉၼႆ မၼ်းၸဝ်ႈၵေႃႈ ၸင်ႇၵႂႃႇဢဝ်မႆႉႁုင်း ႁဵတ်းသၢင်ႇလွင်း ႁဵတ်း ႁဵတ်းပွႆးၵွင်ပွႆးမွင်းဝႃႈ။ ပေႃးႁဵတ်းပွႆးၵွင်ပွႆးမွင်း သိၵ်ႈၵျႃးၶဝ် သမ်ႉပေႃးမႃးတွၼ်ႈမၼ်းၸဝ်ႈဢႃႈ၊ သိၵ်ႈၵျႃးမႃးလူႇၶမ်းမၼ်း 25 ၸွႆႉဝႃႈ။ မႃးလူႇၶမ်း 25 ၸွႆႉယဝ်ႉ ၵမ်းၼႆႉ မၼ်းၸဝ်ႈ ၸူမ်းၸူမ်းသိူဝ်းသိူဝ်းၼႆ ႁမ်ဝၢင်းမႃးၼႂ်းဝၢၼ်ႈၵမ်းၼႆႉ။ ပီႈၼွင်ႉဝၢၼ်ႈၼၼ်ႉ ၽိူဝ်ႇပိူၼ်ႈမီးၶမ်းၼႆ သမ်ႉပဵၼ်ပီႈပဵၼ်ၼွင်ႉၶဝ်တင်းဝၢၼ်ႈဝႃႈ။ ပဵၼ်ပီႈပဵၼ်ၼွင်ႉ ၸဝ်ႈၵုသူဝ်ႇတင်းဝၢၼ်ႈဝႃႈ။ ပေႃးပိူၼ်ႈမီးတႄႉ ပဵၼ်ပီႈၼွင်ႉလၢႆလၢႆဢႃႈ။ ဢၼ်ၽၢၼ်ၼႆႉၵေႃႈ ဢမ်ႇလၢတ်ႈလႆႈ။ ပေႃးပိူၼ်ႈမၢၵ်ႈပိူၼ်ႈမီးၼႆၵေႃႈ ပႆႇႁႂ်ႈဝႃႈ ၸဝ်ႈၵုသူဝ်ႇပဵၼ်လၢၼ်ၶဝ်ဢႃႈ၊ ၸဝ်ႈၵုသူဝ်ႇပဵၼ်လုၵ်ႈၶဝ်ဢႃႈ၊ ၸဝ်ႈၵုသူဝ်ႇပဵၼ်ပီႈၼွင်ႉၶဝ်ဢႃႈ။ ၵမ်းၼႆႉ မၼ်းၸဝ်ႈၵေႃႈ ပၼ်ပိူၼ်ႈယဝ်ႉ ငိုၼ်း 20 ၵဝ်ႇ ၶမ်း 25 ၸွႆႉၼႆႉ တႃႇၶိုတ်းတၼ်းၶမ်း 20 ဢေႃႈ ၶိုတ်းတၼ်းၶမ်း ဢူဝ်ႈ သၢမ်တႄႉ မၼ်းၸဝ်ႈၵႂႃႇသိုဝ်ႉမႃႉ လႆႈမႃႉသီႇတူဝ်ဝႃႈ။ တၵႃႇၶဝ် ဝႆႉၽၢၼ်ႇၸွမ်းၼႆႉ လႆႈမႃႉသီႇတူဝ်ၼိုင်ႈ။ မၼ်းၸဝ်ႈၶီႇလူင်းၵႂႃႇ တႅၵ်ႉတႅၵ်ႉၼႆ။ ၵမ်းၼႆႉဝႃႈ ဢၵသရ ဢၼ်ဝႃႈပဵၼ်ဢၵုသူဝ်ႇၼၼ်ႉၼႃႇ ဢၵုသရၼၼ်ႉ သမ်ႉယူႇၼႂ်းယုင်ႈ ဝႅၼ်ႇဢွၵ်ႇမႃးဝႃႈၼႆ။ ဝႅၼ်ႇဢွၵ်ႇမႃးယဝ်ႉ ႁဵတ်း ဢၢႆ လူၺ်ႈ ၵဝ်လူဝ်ႇၶီႇဢိူမ်ႈမႃးၼႆ ဝႃႈၼႆဢမ်ႇလႆႈ။ ၶီႇၵေႃႈၶီႇလႄႈ ၸၢင်ႈပႆႇႁၢင်ႈ ၸၢင်ႈပႆႇႁၢင်ႈၶီႇလႄႈ ၼႆဝႃႈ။ ဢၵုသူဝ်ႇၼၼ်ႉ ဢၢႆမိူၵ်ႈဢၢႆလိူင်ႇၼၼ်ႉ ဢၢႆဢၼ်ႁၢႆႉၼၼ်ႉ ၸွၵ်းၶီႇမႃႉၼႃႇ။ ပွင်ၸွၵ်းၶီႇမႃႉယဝ်ႉ ၵမ်းၼႆႉ ၵုသူဝ်ႇၼၼ်ႉ ပႆလိၼ်ၼႃႇ၊ ၵုသူဝ်ႇၼၼ်ႉ ပႆလိၼ်။ တၵႃႇႁဝ်းၶဝ် မိူဝ်ႈလဵဝ်ဢမ်ႇဝႃႈ မိူဝ်ႈလိုၼ်းဢမ်ႇဝႃႈ မိူဝ်ႈလႂ်သေဢမ်ႇဝႃႈ မိူဝ်ႈတဵၼ်းၸႃးဢဝ်တႃႉ ၵုသူဝ်ႇပႆလိၼ်ၼႃႇ ဢၵုသူဝ်ႇလႆႈၶီႇမႃႉၼႃႇ။ တဵၼ်းၸႃးတူၺ်းလီလီ ၽူႈၵမ်သိၼ်ၼွၼ်းၵျွင်း သူႇတေႃႇၵွင်းၶဝ် လႆႈယၢပ်ႇၶၼ်ၶၢၼ်ၸႂ်ၸိူင်ႉႁိုဝ်ဝႃႈၼၼ် ယႃႇပေဢဝ်ၸႂ်လဵၵ်ႉသေၵမ်း။ ၺႃးပၢၼ်ၵၢပ်ႈဢၵသရၼၼ်ႉ ၶီႇမႃႉယူႇယဝ်ႉယဝ်ႉ။ ၵသၼၼ်ႉ တေလႆႈႁၢပ်ႇၶူဝ်းဢၼ်ႁဵတ်းလႆႈ ပႆလိၼ်ယူႇယဝ်ႉ။ ဢမ်ႇၸၢင်ႈႁဵတ်းႁိုဝ် ၵၢပ်ႈမၼ်းထိုင်မႃး ၶႃၵေႃႈဢွၼ်ၵၼ်ၵႂႃႇတိၵ်းတိၵ်းၵမ်းၼႆႉ ၸွင်ႇမိူဝ်းၽႅဝ်မိူင်းလႂ်လႄႈ ဢၼ်ဝႃႈၼၼ်ႉ မၼ်းပဵၼ်မိူင်းလႂ်ၵေႃႈ ဢမ်ႇႁူႉၼင်ႇၵဝ်ႇ မိူင်းၼိုင်ႈ ဝႃႈၼႆဝႃႈ။ ၼႂ်းမိူင်းၼၼ်ႉ မူႇယႂ်ႇၶုၼ်ႁေႃၶမ်း လုၵ်ႈယိင်းဢွၼ်ႇမၼ်းၼၼ်ႉ သမ်ႉပဵၼ်သၢဝ်ဢႃႈ။ ပေႃးဝႃႈပဵၼ်သၢဝ်မႃးသေယဝ်ႉလႄႈ သမ်ႉဢမ်ႇမီးၶူၼ်ႁူဝ်ဢႃႈ၊ ႁူဝ်ဢွၼ်ႇလွမ်တွမ်းတွမ်း မိူၼ်ၸိူင်ႉသီႇပိတ်ႉ ဝႃႈၼႆ။ ဢူဝ်း ဝႃႈၼႆဝႃႈ ႁူဝ်ပဵၼ်လွမ်ပေႃးၼႆ။ ၵူၺ်းၵႃႈ သင်ၸိူဝ်ႉၼၢင်းမီးၶူၼ်ႁူဝ်တႄႉ ပေႃးလီမီးၽူဝ်ယဝ်ႉ ၸင်ႇဢမ်ႇမီးၶူၼ်ႁူဝ်။ ၼင်ႇႁိုဝ်လႆႈဝႃႈ ပေႃးမီးၶူၼ်ႁူဝ်ၼၼ်ႉ ၸႂ်ႉပိူၼ်ႈမႃးယႃပၼ်သေၵမ်းလူးၵွၼ်ႇတႃႉဝႃႈ။ ၽႂ်မႃးယႃပၼ်တေလႆႈၵႂၢမ်းတၼ် ၼၢင်းလဝ်ႈၸွႆႈဝႃႈ ပဝ်ႇလႄႈႁၢင်ႈႁၢၼ် ၵႃႈပဵၼ်ပိုၼ်ႉၸႄႈၵၢင်မိူင်း ၸဝ်ႈၼႅင်ႇငၢၼ်း ၸဝ်ႈယႃပၼ်သဵင်လူမ်လူမ်ယဝ်ႉ။ ၵွပ်ႈပိူဝ်ႈမီးတင်းလုၵ်ႈယိင်းဢွၼ်ႇ ၵေႃႈယင်းမီးႁူမ်ႇမီးၶွၼ်ယဝ်ႉ။ ၸဵၼ်ႇၸႃႇၵႅၼ်ႇၽိတ်ႈၽွၼ်းလႄႈ ၵွပ်ႈပိူဝ်ႈၼႆလႄႈ လူဝ်ႇသီႇယႃႇၶဝ် ယႃပၼ်ႁႂ်ႈပေႃးဢွၵ်ႇၶွၼ်ၼႃႇ ယိုတ်ႈလူးၵွၼ်ႇ။ ၶဝ်ပေႃးမီးၶူၼ်ႁူဝ်ယိုတ်ႈယၢဝ်းမႃးၼႆ တေႁဵတ်းႁိုဝ်ၼႆမႂ်ႇ။ ပေႃးၼၼ်ယဝ်ႉ ၵမ်းၼႆႉ ၶႃၼႆႉ ၸွင်ႇၶီႇမႃႉႁႂ်ႈလႆႈၵႂႃႇ ဝႃႈမႂ်ႇ။ ဢၵုသူဝ်ႇၼၼ်ႉ ဢၵုသလၼၼ်ႉ ၶီႇမႃႉၵႂႃႇ။ ၵုသူဝ်ႇၼၼ်ႉတႄႉ ၽိူဝ်ႇသိုဝ်ႈမၼ်းလႆႈၶီႇမႃႉ သမ်ႉပႃးလႆႈႁၢပ်ႇၶူဝ်း။ ဢၵုသူဝ်ႇၼၼ်ႉၼႆႉ ယွပ်း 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 ၵႂႃႇၸွမ်းလင် ဝႃႈၵမ်းၼႆႉ။ ဢၵုသူဝ်ႇတႄႉ ဢမ်ႇပႆႇသင် ပႆၶီႇၸပ်းလင်မႃႉ ၵႂႃႇမႂ်ႇ။ ပေႃးၼၼ် ၵႂႃႇၽႅဝ်မိူင်းၼၼ်ႉၵမ်းၼႆႉ ၼႂ်းမိူင်းပိူၼ်ႈႁွင်ႉသေႃးဝႃႈ ၸဝ်ႈဢိူၺ်း သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၸဝ်ႈလႂ်မႃးယႃပၼ် လုၵ်ႈယိင်းၶုၼ်ႁေႃၶမ်းႁဝ်း ၶူၼ်ႁူဝ်မၼ်းပေႃးမီးၼၼ်ႉတႄႉ တေလႆႈဢိင်ႇသီႇၵျႃႇမိူင်းၶႃႈ ဝႃႈၼႆဝႃႈ။ ၶႃႈၵေႃႈ ၵႂႃႇၽႅဝ်မိူင်းၼၼ်ႉၼႃႇမႂ်ႇ၊ ပေႃးၶႃႈၵႂႃႇၽႅဝ်မိူင်းၼၼ်ႉယဝ်ႉ ပေႃးၼႆၵေႃႈ ဢၵုသူဝ်ႇၼၼ်ႉ သမ်ႉဝႃႈ ၵႂႃႇတဵၵ်းၼမ်ႉမႃးလႄႈ ဢၢႆႈၵုသူဝ်ႇ ၼႆဝႃႈ။ ၽိူဝ်ႇသိုဝ်ႈပိူၼ်ႈလႆႈၶီႇမႃႉ သမ်ႉပႆႇလႆႈတဵၵ်းၼမ်ႉ။ ၵုသူဝ်ႇၵေႃႈဝႃႈ ၶႃႈတေၵႂႃႇတဵၵ်းၵႃႈ ဢမ်ႇပဵၼ်သင်ၶႃႈ ၼႆဝႃႈ။ ၸဝ်ႈၵုသူဝ်ႇၼၼ်ႉ ၵႂႃႇတဵၵ်းၼမ်ႉဢႃႈ ၽႅဝ်ပဵၼ်ၼမ်ႉမေႃႇလူင်လိုၵ်ႉၼႃႇ။ ၽိူဝ်ႇၵမ်းၼႆႉလႄႈ မၼ်းၸဝ်ႈတိုၵ်ႉႁႃၵူမ်ႈတဵၵ်းႁဵတ်းၼႆလႄႈ ၵမ်းၼႆႉ ဢၵုသူဝ်ႇၼၼ်ႉ သမ်ႉၶႂ်ႈလႆႈမႃႉမၼ်းၼႃႇ ၵမ်းၼႆႉ ၸွင်ႇၵႂႃႇၶီႈတွၵ်ႇမၼ်း ဢဝ်ယၢတ်ႇတူၵ်းၵၼ်ၼမ်ႉမေႃႇၵႂႃႇဝႃႈမႂ်ႇ။ ဢဝ်မူၵ်းၵၼ်ၼမ်ႉမေႃႇၼႆႉယိူင်း ၵုသူဝ်ႇၼႆႉ ၵုသူဝ်ႇၼႆႉ ဢဝ်ၸူမ်လူင်းၵႂႃႇၼႃႇ ၵုသူဝ်ႇၼႆႉ ၸူမ်လူင်းၵႂႃႇၼႃႇ ဢၵုသူဝ်ႇၼႆႉ ၵျွၵ်းၶိုၼ်ႈၶီႇမႃႉလႅၼ်ႈသွႆၼႃႇ။ ၼႂ်းလေႃးၵႃႉၼႆႉ ၸဵၼ်ႇၸႃးတူၺ်းလီလီ သူတေႃႇမျၢတ်ႈ သူတေႃႇၵႂၢင်းၶဝ်ၸဝ်ႈ တင်းသဵင်ႈ ပွင်ႇၸႂ်တြႃးႁိုဝ် ဢၼ်ဝႃႈၼၼ်ႉ ၽႂ်ၵေႃႈဢဝ်တင်းတြႃးသေလႄႈ ဝူၺ်ႇၽၢၼ်ႇၵၢင်ႈၵၢင်ႈသေၵမ်း။ ဢေႃႈ ႁဵတ်းတၢင်းလီၼႆႉ ပဵၼ်ၼၼ်ႁၼ်ဢေႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမိူဝ်ႈၼၼ်ႉ မိူဝ်ႈၽွင်းယၢမ်းတူၵ်းၼႂ်းၵူၼ်ႈၼမ်ႉမေႃႇယူႇ ၸင်ႇဝႃႈပဵၼ်ၼၼ်ႁၼ်။ တႃႉၵဝ်တူၵ်းသၼ်ႇၼႃႇ ပဵၼ်ၶုၼ်ႁေႃၶမ်း ၵဝ်တေဝႅၼ်တူၵ်းၵွၼ်ႇ မႂ်းယူႇလႆႈႁဵတ်းဢမၢတ်ႈလူင်ႁိုဝ် ပေႃးၵဝ်ဝႅၼ်တူၵ်းတႄႉ ယူႇၵဝ်သမ်ႉၸႂ်မၼ်းႁိုဝ် ၵဝ်တေဝႅၼ်တူၵ်းၵႂႃႇၼႂ်းမူႇလုၵ်ႈၵၼ်ထႅင်ႈၵႂႃႇၼႆ။ ပႅတ်ႈမႃးမၼ်းဝႃႈ ဢၵုသူဝ်ႇၼႆႉ ပႅတ်ႈမႃးႁႄႉ ၵမ်းၼႆႉ မၼ်းၵေႃႈ လႅၼ်ႈယူႇၵႆ ဢမ်ႇၸမ်ၼႃႇ ၵမ်းၼႆႉၼေႃႈ လႅၼ်ႈ ပႃးလူင်းၵႂႃႇၵမ်းၼႆႉ ၵႂႃႇ ပေႃးၶႅဝ်ယိင်းၼမ်ႉမေႃႇ သမ်ႉၵူဝ်တူၵ်း ၵဝ်သမ်ႉလူၺ်ႈလေႃးၵိုတ်း လူမ်ႈလႅၼ်ႈ ၼႃႇမႆႈ ႁႃး ဢေႈ ဝႃႈ မွင်ထႅင်ႈ လပ်းတႃလႅၼ်ႈၵႂႃႇၵမ်းၼႆႉ မေႃၵႂႃႇ ၵႂႃႇ ၵႂႃႇ လပ်းတႃလႅၼ်ႈ မၼ်းလူမ်ႈ ပေႃးၵဝ်တူဝ် ပေႃးတႃထိုင် မၼ်းလူမ်ႈ မိုၼ်းတူၺ်း ၸမ်ၼႃႇ လူမ်ႈၵိုတ်း လူမ်ႈလႅၼ်ႈ ပႅတ်ႈ သၢမ်ၵမ်းသၢမ်ၼႆႉ ဢၢႆႈဝႅၼ်တူၵ်းတင်းလၢႆ ယင်းမႃးပဵၼ်ဢမၢတ်ႈဢွၼ်ႇၵေႃႈ ဢမ်ႇပဵၼ်ႁႄႉ ပဵၼ်ဢမၢတ်ႈလူင်ၵေႃႈ ဢမ်ႇပဵၼ်ႁႄႉ ၵေႃႈယဝ်ႉ တၢၼ်ႇတၢၼ်ႇၵေႃႈယဝ်ႉၼႆ လႅၼ်ႈ ပိုၵ်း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  တင်းလၢႆၵေႃႈမႆႈ မၼ်းႁူႉၼႃႇ ၸွပ်ႇပဵၼ်ၼွင်ပဵၼ်ၶၢႆးၵၼ်လႄႈၵေႃႈမႆႈ မၼ်းႁူႉပဵၼ်ပႃႇၶဵဝ်ၸဝ်ႈငဝ်းၼႆ တုၵ်ႉမွင်ၵႂႃႇၵေႃႈမႆႈ ဢၢႆႈလိုၵ်ႉလိုၵ်ႉလႄႈ ပဵၼ်ၶေႃး မၼ်းၵႂႃႇပဵၼ်သူပ်း မၼ်းၼမ်မႃးၸပ်းသူပ်းၵူႈယဝ်ႉၼႃႇ။ ပိင်ႇလူင်သမ်ႇမႃးဝႃႈၼႆ တၢၼ်ႇၽႃႇမိုဝ်းသၢမ်ၼိဝ်ႉ လၵ်ႉလႂ်လိၵ်ႈလိၵ်ႈလူင်းမႃး ယႃႇပေမႃး ယႃႇပေမႃး ယႃႇပေၶူပ်းၵဝ်။ ပေႃးၵဝ်ပိူဝ်ႈမိူဝ်းပဵၼ်ဢမၢတ်ႈလႄႈ မၼ်းၵေႃႈ ပေႃးၵဝ်မိူဝ်းပုတ်ႈမႄးဢၢႆႈ ၵုသူဝ်ႇၼႆတႄႉ ၵဝ်တေဢဝ်လုၵ်ႈပုတ်ႈလုၵ်ႈပတ်းမႃးၼႆႉ သူၵိၼ်လႆႈ သူယႃႇပေမႃးႁႄႉ ဝႃႈၼႆၵမ်းၼႆႉ ပေႃးၼႆၵေႃႈ ပိင်ႇဢဝ်မႃးၶူပ်းဝႆႉ ၶမ်ႈမႃး ၽီႁွင်ႉသူၵ်ႇၵၼ်ထႅင်ႈဝႃႈ ထွမ်ႇဢိူၺ်း ၽီမႆႉၽီတွၵ်ႇဢိူဝ်ႈ ၽီမႆႉယွင်ႇမႆႉႁူင်း ၵူင်းလႂ်ၵႃႈၵွင်းၼၼ်ႉဢိူဝ်ႈ ဢွၼ်ၵၼ်မႃး မၢၵ်ႇႁိၼ်ႁိူၼ်းသိပ်းသိပ်းဢိူဝ်ႈ ၶမ်ႈၼႆႉဢိူဝ်ႈ ၶမ်ႈၼႆႉဝႆႉ မၢၵ်ႇႁိၼ်မႃးႁိူၼ်းသိပ်းသိပ်းဝႆႉ ပေႃးမႃးၵေႃႈ မႃးၶဝ်မႃးထၢမ် ဢဝ်ယၢင်ႇလႃႇ မၢၵ်ႇႁိၼ်ၼႆႉဢိူဝ်ႈ ၸဝ်ႈယၢင်ႇဢဝ်သိုင်ႈၸိူင်ႉၼႆ ပေႃးၸဝ်ႈပေႃးၸႂ်ႉသိုင်ႈဢိူဝ်ႈ ဝႆႉ ၽီဢဝ်မၢၵ်ႇႁိၼ်မၢင်ႇဝုၼ်ႉ ဝုၼ်ႉ မၢင်ႇယၵ်ႉပၢၵ်ႇယၵ်ႉၶိုၼ်ႈ ယိူဝ်ႉယၵ်ႉၶိုၼ်ႈဝႆႉ ၵမ်းမၢၵ်ႇႁိၼ် မၢၵ်ႇႁိၼ်ၼႃႇ ပၢတ်ႇပၼ်ၵွၵ်းႁူဝ်မၼ်းဢဝ်ဝႆႉ ဢဝ်တၢႆပႅတ်ႈလႅဝ်းယဝ်ႉ။ ဢၵုသူဝ်ႇၼႆႉ တၢႆယဝ်ႉၼႃႇ။ ပေႃးတၢႆမႃးၼႆႉ ၵမ်းၼႆႉ လုပ်ႇၼႆႉ တေပဵၼ်သင်ၼႆ လုပ်ႇၼႆႉ ပဵၼ်မၢၵ်ႇဝႄႈယူႇၼႆၼႃႇ ၵမ်းၼႆႉၼႃႇ၊ ပဵၼ်မၢၵ်ႇၵူင်းငႃးၸႃႉၵႂႃႇၼႆ ၵမ်းၼႆႉ ၽီမၼ်းၼၼ်ႉ ၸင်ႇၵႂႃႇယူႇလူၺ်ႈၵူၼ်း ၵမ်းၼႆႉ ၵႂႃႇယူႇလူၺ်ႈလႂ်ၼႆ ၵႂႃႇယူႇလူၺ်ႈၶွၼ်သၢႆႉၵူၼ်း။ ၵမ်းၼႆႉ ဢၼ်ပဵၼ်ၸဝ်ႈၵုသူဝ်ႇၼႆႉ ၵႂႃႇယူႇသီႇၵျႅမ်ႇမိူင်းပီပွင်းလႆႈ ဢသၢၵ်ႈၸဝ်ႈ လႆႈယူႇၼႃႇ တွင်း 80 ပီပၢႆ 10 80 ပီပၢႆ 88 ပီၼေႃႈ။ ပေႃးဝႃႈႁဵတ်းၼႆသေ မၼ်းၸဝ်ႈတၢႆယဝ်ႉ သမ်ႉဢဵတ်းလူၶႃႈဝၢၼ်ႈၵူၼ်းမိူင်းၼႃႇလႄႈ ၵွပ်ႈပိူဝ်ႈဢၵုသူဝ်ႇတြႃး ပဵၼ်ၽီဝႃႈၶွၼ်သၢႆႉယဝ်ႉ ၸူဝ်းၵူၼ်းႁၢႆႉတိၵ်းတိၵ်းလႄႈ တႃႇၸူဝ်းၵူၼ်းလီၼႆႉမီး မၼ်းၸဝ်ႈတၢႆၵႂႃႇယဝ်ႉ ၼိပ်ႉပၢၼ်ႇၵေႃႈ မၼ်းၸဝ်ႈပႆႇသူး တၢင်းၼႆႉတၢင်းၼႃႈၵေႃႈ မၼ်းၸဝ်ႈပႆႇသူးလႄႈ ၵေႃႈမႃးသူးမႃးယူႇၼႂ်းၵႄႈၵူၼ်း ယူႇၼႂ်းႁူဝ်ၽၢႆႇၶႃ ပႃးတၢင်းၶႂႃၵူၼ်းၼႆႉၼေႃႈဝႃႈ ၸူဝ်းၵိၼ်ၸူဝ်းလူႇၼႆႉ ပဵၼ်ၽႂ် ပဵၼ်ၸဝ်ႈဢၵ်ႉ ပဵၼ်ၸဝ်ႈၵုသူဝ်ႇ ဢၼ်ၵႂႃႇပဵၼ်ၶုၼ်ႁေႃၶမ်းၼၼ်ႉဢေႃႈ။ ၸူဝ်းႁၢႆႉၸူဝ်းမိူၵ်ႈ ပဵၼ်ၽႂ် ပဵၼ်ဢၵုသူဝ်ႇတြႃး ဢၢႆႈဢၼ်ပဵၼ် ဢၢႆႈဢၵုသူဝ်ႇၼၼ်ႉဢေႃႈ။ ၼႆၸိုင် ၸွမ်းမႃးယူႇ ၵူႈယိင်းၵူႈၸၢႆးယူႇ။ ပေႃးဢၵုသူဝ်ႇႁဝ်းမီးၵေႃႈ တြႃးၵေႃႈဢမ်ႇၶႂ်ႈထွမ်ႇ ၽြႃးပဵၼ်ၸဝ်ႈၵေႃႈ ဢမ်ႇၶႂ်ႈႁၼ်။ ၵွပ်ႈၼႆလႄႈ ဢၵုသူဝ်ႇတြႃးၼႆႉ မၼ်းသုမ်ႇၵုမ်ငုမ်တၼ်ယဝ်ႉ။ ၵုသူဝ်ႇတြႃးၼႆႉ မၼ်းၸွင်ႇၸွႆႈပၢင်ႇၸွႆႈလႅင်းလႄႈ ၸွင်ႇလႆႈၼႄပၼ်သၽေႃးတြႃးလူးၵွၼ်ႇၼႃႇ။ ၵွင်ႈဝႃႈ ဢၵုသူဝ်ႇတြႃးၼႆႉ မၼ်းၸူဝ်းမိူၵ်ႈၸူဝ်းလိူင်ႇ ၸူဝ်းႁဵတ်းၵူႈသမ်ႇၵူႈမဵဝ်း ၸူဝ်းတႃႇတေပဵၼ်ဢၵျူဝ်းၼၼ်ႉ ပၼ်ႁႂ်ႈတီႈမဵဝ်း ၸူဝ်းတႃႇတေပဵၼ်ဢပျတ်ႈလၢႆလၢႆၵွႆးယဝ်ႉ။ ၵွပ်ႈၼႆလႄႈ ၼႄပၼ်သၽေႃးသႃႇရၵလူးၵွၼ်ႇ။ ဢၵုသူဝ်ႇတြႃးၼႆႉ ပဵၼ်မဵဝ်းမိူၵ်ႈၼႃႇ ဢွၼ်ႁဝ်းႁဵတ်း ပေႃးဢၼ်ဢွၼ်ႁဝ်းႁဵတ်း ဢၼ်ႁဝ်းၵျိူၵ်ႈၵွႆးႁဝ်းလႄႈ ပိူၼ်ႈပေႃးၵျိူၵ်ႈၸွမ်းႁဝ်းၼၼ်ႉၵႂႃႇ။ ၵွႆးၵႃႈ ဢယႃႉသႃႇမၼ်းၼႆႉ သမ်ႉပၼ်ၵမ်းလဵဝ်ၵွႆး။ ဢၵုသူဝ်ႇတြႃးၼႆႉ ၵုသူဝ်ႇတြႃးၼႆႉ သမ်ႉပၼ်ဢဝ်လွႆးလွႆး ၵွႆးဝၢၼ်ဢဝ်မႃး ဝၢၼ်ႁူယဝ်ႉ ၸင်ႇၵွႆးဝၢၼ်မႃးၼႂ်းၸႂ်ဝႆႉ။ ၵွႆးၵႃႈ ဢၵုသူဝ်ႇတြႃးတႄႉ မၼ်းဝၢၼ်ဢဝ်ၵႆသူပ်း တေႃႇၵႆပုမ်။ ၵမ်းၼႆႉ ပုင်ႇတႅၵ်ႈမၼ်းၸိူင်ႉႁိုဝ်လႄႈၼႆ ႁဵတ်းၵၢၼ်လီၵၢၼ်မျၢတ်ႈ ၵမ်ႇမထၢၼ်း ၸီးၽႅၼ်း ၽႃႇဝၼႃႇ သွၵ်ႈတႄႉ ႁဵတ်းၵၢၼ်လီၵၢၼ်မျၢတ်ႈၼႆႉ မၼ်းဝၢၼ်ဢဝ်လွႆးလွႆးၵွႆး။ ဢၵုသူဝ်ႇတြႃး ပေႃးၵႂႃႇၺႃးပႃၼႆၵေႃႈ ဝၢၼ်ပႃမႃးၵိၼ် ၸွၵ်းၵိၼ် ပိင်ႈၵိၼ်ၼႆၵေႃႈ မၼ်းဝၢၼ်ၵမ်းလဵဝ်ၵွႆး။ ဢယႃႉသႃႇ ပၼ်ၵမ်းလဵဝ်။ ဢဝ်မူၵႆႇၵိၼ်ၵေႃႈ မၼ်းဝၢၼ်ၵမ်းလဵဝ်ၵွႆး။ ၵျႃႉဝႆႉၵမ်းလဵဝ်။ လၵ်ႉၶွင်ပိူၼ်ႈမႃးၵေႃႈလႆႈ။ ၸူၼ်ပိူၼ်ႈၶူဝ်းပိူၼ်ႈၼႆၵေႃႈ လႆႈၵမ်းလဵဝ်။ ၵွႆးၵႃႈ ႁဵတ်းၵၢၼ်ၵုသူဝ်ႇၼႆႉ တွၼ်ႈတေႃႇတေလႆႈမႃးၵမ်းလဵဝ်ၼၼ်ႉ မၼ်းၼပ်ႉတေႃႇလႄႈ ၸင်ႇဝႃႈ မၼ်းၶိူင်ႈလႄႈ မၼ်းၸဵမ်မဵဝ်းၶီႇမႃႉလႄႈ မၼ်းၸဵမ်မဵဝ်းၶီႇမႃႉၼႃႇ။ ဢၵုသူဝ်ႇတြႃးၼႆႉ မဵဝ်းၶီႇမႃႉလူး။ ပေႃးမေႃၶိုင်လႄႈ သမ်ႉပႆဢဝ်ၵုသူဝ်ႇႁဝ်းၼၼ်ႉ တူၵ်းၼမ်ႉမေႃႈၵွၼ်ႇ။ လွင်ႈလႆႈပႂ်ႉမၼ်းလွႆးလွႆးၼႃႇ ၵူၼ်းထွမ်ႇတြႃးၶဝ်တင်းသဵင်ႈ။ ၵွႆးၵႃႈ ၵမ်းၼႆႉ တွင်းဢဝ်ယဵၼ်ၸေးၸေးတႃႉ ဝႃႈတီႈၶုၼ်လၢႆလွၼ်ႉ ၼၢင်းၵဵပ်းၸၢင်ႉသွင်ႁူလႄႈ မႃးလူၵဵပ်းၽၵ်းၼႃႈ ႁူလီလွင်ႈသွင်တၢင်း ပႂ်ႉထွမ်ႇလႄႈ တြႃးသပ်းပိင်ႇၺုၵႅၼ်ႇၸဝ်ႈ ပႃးၸွမ်ႁေႃးဝႆႉပဵၼ်တွႆႇ ၵုသလႃ ဢၵုသလႃ ႁေႃးၵႃႇလၢတ်ႈလူၺ်ႈလွင်ႈ ၸိမ်ၸွမ်းၵႂၢမ်းႁေႃး ၼႄပၼ်ယိင်းၸၢႆး ၼင်ႇသၽေႃးပွင်ႇၸႅင်ႈ ၵွႆးၵႃႈ ၼွင်ႉၸၢႆး ဢၼ်ၼႃႇပဵၼ်လႅၼ်ၶုၼ်လီ မိူင်းၶမ်း မွၼ်းၸႂ်ၶေႃးၶျၢမ်းၶျႃႇ ၼွင်ႉၸၢႆးဢၢႆမိူဝ်ႈဝႃးၼၼ်ႉ ၵုသူဝ်ႇယူႇလႆႈဢၼ်တၢင်းလႄႈ ၸင်ႇဝႃႈမီးယတႃႇမႅတ်ႉတႃႇၵရုၼႃႇ ပဵၼ်ၸဝ်ႈသထေး မေးၵေႃႈမီးမျၢတ်ႈမေးၵႂၢင်ႈယဝ်ႉ။ ၵူၺ်းၵႃႈ ပီႈဢၢႆႈမၼ်းၼႆႉ ဢသႂ်ဢၵုသလႃႇၼၼ်ႉ ၼမ်ၼႃႇပူၼ်ႉ ၸင်ႇတေမႃးယူႇၶဵင်ႇတူဝ် ၵပ်းလႆႈတင်းၼႆႉ ၼႄဢဝ်လွႆးလွႆး ပွႆႇပၢင်ထမ်းမေႃး ႁေႃးပၼ်ၶုၼ်ၼၢင်း တွင်းပၢၵ်ႇၵႂၢမ်းသူႇ တႅင်ႇၶႆႈပၼ်လူးၵွၼ်ႇယဝ်ႉ။ ဢၵုသူဝ်ႇတြႃး မႃးမီးႁူဝ်ၸႂ်ၶိင်းမၼ်းဝၼ်းၶိုၼ်း ဢႃႇသဝ်းၵီႈလႅဝ်တူဝ်လႄႈ ပႆႇလႆႈၵေႃႉႁၢင်ႈသၢင်တေႃႇ မိူဝ်ႈၼွင်ႉမၼ်းပၢႆႈပႅတ်ႈမၼ်းၼၼ်ႉ ဢသၢၵ်ႈလႆႈ 14 ဝႃႈ လႄႇႁႃဢုပ်ႇလုၵ်ႈယိင်းဢပိူၼ်ႈ ၼၢင်းၼႆႉၼၢင်းၼႃႈ ၼၢင်းၼုမ်ႇၼၢင်းၼူၺ်ႇ ၼၢင်းၸိုၼ်ႈ ၵဵမ်းမိုၼ်ႇၶၢဝ်ၶွင် ၼၢင်းဢွင်ႇၼၢင်းဢီႇ ၵေႃႈလႆႈၵေႃႈ ပႆႇလႆႈသၢင်တေႃႇ ႁိုဝ်ပႃးမီးၼႄ ဢုဝႃႇၵႃႇ ဢုၵႃႇ ဢသၢၵ်ႈမၼ်း ပေႃးလႆႈ 25 ယဝ်ႉ ပႆႇလႆႈၵွၼ်ႇသွၼ်ႉတေႃႇ ၼႃႈသိူဝ်ပျေႃႇ ပွင်ႁွမ်ႁွမ်သွင် ၵွပ်ႈပိူဝ်ႈမၼ်းၼႆႉ တၢင်းႁဵတ်းဢိၵ်ႇ တၢင်းပွင်ၶႅၼ်ႇ ပိုင်ႈတၢင်းသေယဝ်ႉ တၢင်းႁဵတ်းမၼ်းၼၼ်ႉၸမ်ႉ တွင်းဢဝ်လီလီလႄႈ မႄႈသီသေႃး ၼႃးၽင်လႄႈ ၽူႈၼႆႉလႄႈ လေႃးၼၢင်းထွမ်ႇၵႂႃႇ ပီႈဢၢႆႈမၼ်းၼၼ်ႉ ဝႃႇသၼႃႇသင် ပေႃးၼႆၸိုင် မႃးဝႃႇသၼႃႇ ၼွၼ်းလိုၵ်ႉလုၵ်ႉလႃႈ ၽိုၵ်းယႃႈၵိၼ်လဝ်ႈ ၶဝ်ႈပၢင်ၽၢႆႇ ၵႆႉဢႃႇၵႃႇ ႁဵတ်းၸိူင်ႉၼႆ ၵူႈဝၼ်းငၢႆႈ ၸႂ်ႁၢႆႉမိူၼ်ၽၢႆ။ ၸွင်ႇဝႃႈ ၵႃႈဢုပ်ႇလုၵ်ႈယိင်းမႄႈပိူၼ်ႈၵေႃႈ ပိူၼ်ႈပေႃးဢမ်ႇပၼ်ၶႂ်ႈလၢတ်ႈတေႃႇတႄႉ ၼင်ႇလၢတ်ႈလႆႈထႃႈ ၵူႈမၢၼ်ႇယႃႇမၼ်းၼႆႉလႄႈ ႁႃၵေႃႈမႄးၵႅၼ်ႇ ႁႃၵဝ်းလုၵ်ႈယိင်းၽူႈလႂ်ၵေႃႈ ပိူၼ်ႈပႆႇ ပိူၼ်ႈဢူႈမႄႈပိူၼ်ႈပၼ်ဢဝ်လႃးလႃး ၵူၼ်းယႂ်ႇၵူၼ်းသႅၼ်လႄႈ ၽႂ်ၵေႃႈပၢၵ်ႇဝႃႈ ယႃႇပေဢဝ်တႃႇ ဢၢႆၼၼ်ႉမၵ်ႉယႃႈ ဢၢႆၼၼ်ႉမၵ်ႉယႃႈ ဢၢႆၼၼ်ႉလုၵ်ႈလႃႈ ဢၢႆၼၼ်ႉလႆႈလွင်ႈ ဢၢႆၼၼ်ႉမေႃသွၵ်ႈသွမ်း ၽႅၼ်ႇလႅၼ်ႁွင်ႇၵႂၢႆးဢိူဝ်ႈ။ မႃးၼႆႉ တၢင်းႁဵတ်းတၢင်းပွင် မိူဝ်ႈတဝ်ႈၸွမ်းမႃးၼွင်ၵႄႇၽွင်း ပလွမ်ၶျွင်းပႃႇယဵၼ်ဝႃႈ တၢင်းႁဵတ်းမၼ်းၼႆႉတႄႉ ပႃလမ်ပႃလုၵ်ႈ ၸုၵ်းဢဝ်ပႃပွၵ်ႈ ၶွၵ်ႈဢဝ်ပႃၸူႉ လူႇဢဝ်ပႃမႃႇပႃၽိူၵ်ႇ ၸိုင်ႈဢၼ်ၼၼ်ႉ ဢိူၵ်ႇပူၼ်ႉသဵင်ႈတီႈမေႃၶဵၼ်ႁွႆ မေႃၶဵၼ်တူဝ်ၵူႈႁွႆယဝ်ႉဝႃႈ ပေႃးလႆႈၼိူဝ်လွႆၵေႃႈ ၵႃႈပဵၼ်မဵၼ်ဢွၼ်ႇတွၼ်ႈဢွၼ်ႇ ပူၼ်ႉသဵင်ႈတီႈမေႃၶဵၼ်ပေႃးၸေး တၢင်းႁဵတ်းတၢင်းပွင် ၶိင်းမၼ်းၵႅၼ်ႇလိူဝ်ၸေးလႄႈ မိူဝ်ႈၵႂၢႆးဢိူဝ်ႈ ယဝ်ႉ ၵမ်းၼႆႉ မႄႈပၼ်သၽေႃးတြႃး ၽီဢၵုသူဝ်ႇလူင်ၼၼ်ႉ မႃးယူႇလူၺ်ႈ ပီႈဢၢႆႈမၼ်းယူႇယဝ်ႉ။ ယူႇလူၺ်ႈမႃး တႄႇမိူင်းတႄႇၸႃႉ ၵိူတ်ႇမႃးၵေႃႈၵႂႃႇ ၵူၺ်းၵႃႈ ၵမ်းၼႆႉ ႁဵတ်းၼႆႁေလႄႈ ယႂ်ႇမႃး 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 ဢသၢၵ်ႈလႆႈ 14 ၼွင်ႉၸၢႆးပၢႆႈပႅတ်ႈမၼ်းႁေယဝ်ႉ။ ၵမ်းၼႆႉ မၼ်းၵေႃႈ ယႂ်ႇၵႂႃႇ ယႂ်ႇၵႂႃႇ 15 16 17 18 19 ယဵပ်ႇမႃး 20 ပေႃးတွၼ်ႈတႃႇတေဝႃႈ ၵိၼ်ၸၢင်ႈဢၢင်ႈၸႅင်ႈ ပိူၼ်ႈဝႅၵ်ႇမႆႉဝႅၵ်ႇတွၵ်ႇ ဝႃႈပိူၼ်ႈဝႅၵ်ႇၵႂႃႇ တႃႇတေၵႂႃႇ မၼ်းၵႂႃႇ ဢၼ်ၼႆႉၼႆႉ မၼ်းၸႂ်ယႂ်ႇပီႈၸေး မၼ်းမီးၽႃႈဝႆလၢႆး မီးၵႂၢႆးငၢၼ်တူဝ်ၼိုင်ႈ မီးဝူဝ်းမႄႈလုၵ်ႈၵူႈၼိုင်ႈ မၼ်းၸႂ်ယႂ်ႇၼႆႉ ဢဝ်ၼႆႉႁဵတ်းပီႈၸေး မႄႈလႄႈ မၼ်းၶႂ်ႈလႆႈဝႃႈ ၶႂ်ႈလႆႈဢႃႈ။ ဢေႃႈ လႄႇႁႃၵဝ်းလုၵ်ႈယိင်းပိူၼ်ႈ ၵေႃႉလႂ်ၵေႃႈၽၢမ်ႇၸိူၵ်ႈ ၵေႃႉလႂ်ၵေႃႈၽၢမ်ႇၸိူၵ်ႈ ၵွပ်ႈပိူဝ်ႈမၼ်းမိူၵ်ႈၼႃႇ ၵွပ်ႈပိူင်ၼိုင်ႈ ၵွပ်ႈပိူဝ်ႈမၼ်းၸၢင်ႈလႃႇ ၵွပ်ႈပိူင်ၼိုင်ႈ ၵွပ်ႈပိူဝ်ႈမၼ်းယွၼ်းလိုၵ်ႉလုၵ်ႉလႃႈ မၵ်ႉယႃႈၵိၼ်လဝ်ႈ ပိူင်ၼိုင်ႈ ၵွပ်ႈပိူဝ်ႈဝႃႈ မၼ်းၵႆႉလွင်းၽႆႉလႄႇႁၢႆႉၵၢင်ၶိုၼ်း ပိူင်ၼိုင်ႈ မၼ်းလႆႈၵွပ်ႈၼႆလႄႈ ၵႂႃႇႁႃၵဝ်းလုၵ်ႈယိင်းၽႂ်ၵေႃႈ လုၵ်ႈယိင်းၽႂ်သမ်ႉပေႃးဢမ်ႇၸဵၵ်ႈမၼ်းယဝ်ႉ။ ၵမ်းၼႆႉ ပတ်ႉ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  ဢၼ်ၼၼ်ႉ ၵမ်းၼႆႉ မၼ်းၼႆႉ တႅမ်ႈငၢႆႈငၢႆႈ မိူဝ်ႈလွမ်တူၺ်းၵွင် ပေႃးလႆႈၵိၼ် ပေႃးၵႆႇၶၼ်ၵေႃႈ မၼ်းၼွၼ်း၊ ပေႃးၵၢင်ဝၼ်း ၸဵင်ႇၸွၼ်းၸွၼ်းၵေႃႈ မၼ်းလုၵ်ႉ။ ၵၢၼ်တေသုၵ်ႉသေႇသေႇ မၼ်းလူဝ်ႇၼွၼ်းဝၼ်းလႂ်၊ ပေႃးၼွၼ်းဝၼ်းယဝ်ႉ လူဝ်ႇလႄႇ၊ ပေႃးလႄႇယဝ်ႉ လူဝ်ႇၼွၼ်း၊ ပေႃးဢမ်ႇၼွၼ်းၵေႃႈ လူဝ်ႇလႄႇ။ ၵၢၼ်မၼ်းသုၵ်ႉသေႇသေႇ၊ ဢမ်ႇၼၼ်ၵေႃႈ လူဝ်ႇႁႃသွၵ်ႈၵိၼ်ပူၵိၼ်ပႃ၊ ဢမ်ႇၼၼ်ၵေႃႈ လူဝ်ႇႁႃၶုတ်းဢီႇၵုၵ်ႉမႅင်းမၼ်း ဝၼ်းလႂ်တႃႇတေလႆႈယူႇလၢႆ ပေႃးဢမ်ႇမီးၼင်ႇၵဝ်ႇ။ မၼ်းၼႆႉတႄႉ ၶႂ်ႈၵႄႈဝႆႉၵေႃႈ ႁိူၼ်းလႂ် ပေႃးပိူၼ်ႈၵိၼ်ၼိူဝ်ႉၵိၼ်ပႃ ၵႂႃႇႁႃလႄႇႁိူၼ်းၼၼ်ႉ ၶဝ်ႈဢမ်ႇမီး ၽၵ်းဢမ်ႇမီးသေမိူဝ်ႈ မၼ်းၵေႃႈ ၵူၼ်းၵေႃႉလဵဝ်ၵူၺ်း။ လူဝ်ႇထူၼ်ႈတႄႉ ထူၼ်ႈတႄႉ မၼ်းၼႆႉမႆႈ ႁႃၵဝ်းလုၵ်ႈယိင်းၽႂ်ၵေႃႈ ပိူၼ်ႈဝႃႈ ႁင်းလုၵ်ႈယိင်းပိူၼ်ႈၼေႃႈ။ ဢိူဝ်ႈ ၼၢင်းဢိူၺ်းၼႆႉ ယႃႇပေၵႂႃႇၵဝ်းမၼ်း ဢၢႆႈၼၼ်ႉဢၢႆႈၼႆႉ။ ၵွပ်ႈပိူဝ်ႈဝႃႈ မၼ်းၼၼ်ႉ တၢင်းႁဵတ်းတၢင်းပွင်ၼႆႉ တၢင်းလွင်ႈတႄႉတႄႉ တၢင်းပွင်မၼ်းၼၼ်ႉတႄႉ မၼ်းပဵၼ် ႁိူၼ်းၼႆႉ တႄႇမိူဝ်ႈႁိူၼ်းဢူႈႁိူၼ်းမႄႈၶဝ် ႁဵတ်းဝႆႉလူင်ၼႆႉ လမ်တူၺ်း သမ်ႉပေႃးမွင်ထေႃႇယေႃႇ သမ်ႉပေႃးယွၵ်ႇပေႃးပုတ်းပေႃးၶၢတ်ႇ သမ်ႉပေႃးယႃႉထၢင်ႇယၢင်ႈ သမ်ႉပေႃးယႃႉထၢင်ႇယၢင်ႈ ႁိူၼ်းၼမ်ႉၵၢင်ၵႃႈႁိုဝ် ၸီႉတႄႉတမ်ႇမေႃႁဵတ်းမႂ်ႇၼႆႉ တေဝႃႈၵူၼ်းယႂ်ႇၵေႃႈ ဢသၢၵ်ႈသမ်ႉပေႃးလႆႈပဵၼ် 20 20 ပၢႆ ဢမ်ႇလီယၢႆပိူၼ်ႈ။ လမ်တူၺ်း ဝူဝ်းမတ်ႉၵႃႈတႃႇလၢင်ႇၵေႃႈ ပေႃးႁိူၼ်းပေႃးၶုတ်းဝူၺ်ႇဝူၺ်ႇဝတ်ႉ ၵႂၢႆးမတ်ႉတႃႇလၢင်ႇၵေႃႈ ပေႃးဝူၺ်ႇဝူၺ်ႇဝူၺ်ႇဝတ်ႉ တႆႈလီၵူဝ်လႃႈ ၵူမ်ႈၵေႃႈ ၵူဝ်ဝူဝ်းႁိူၼ်းမၼ်းလူမ်ႉတီႈႁူဝ်တူဝ်ဝူဝ်းၵႂၢႆးမၼ်းၵေႃႈယဝ်ႉ။ ဢၼ်ၼႆႉမၼ်းၶီႈၶၢၼ်ႉၼႃႇ ၼွၼ်းလိုၵ်ႉလုၵ်ႉလႃႈ ၶဝ်ႈပၢင်ယႃႈၵေႃႈၶဝ်ႈပၢင်ၽၢႆႉ ၶဝ်ႈပၢင်ၽၢႆႉၵေႃႈၶဝ်ႈပၢင်လဝ်ႈ မၼ်းၼႆႉႁဵတ်းၼႆၵွႆးၵွႆး ႁႃၵိၼ်ပူႁူႉၵိၼ်ပႃ ႁႃၵိၼ်ပူႁူႉၵိၼ်ပႃ ႁႃၵိၼ်ႁွႆ ၵႆႉၵွႆတူဝ်သတ်း လတ်းႁႃတူဝ်ထိူၼ်ႇ ၽိူဝ်ႇၵိူတ်ႇမႆႈၵိင်ႇၵၢၼ်ႇ ပုၵ်းပီႈၼွင်ႉၵူၼ်းဝၢၼ်ႈ ၸၢင်ႈမၼ်း မၼ်းတိုၼ်းၵႂႃႇသေပွၵ်ႈသေၽဝ်ႇ မၼ်းဝႃႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၵိၼ်ၸၢင်ႈပိူၼ်ႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၶီႈႁႃပိူၼ်ႈ ႁဝ်းၼႆႉ ဢမ်ႇၸႂ်ႈၵူၼ်းၵိၼ်ၸၢင်ႈႁဵတ်းပၼ်ၵၢၼ်ပိူၼ်ႈ ႁဝ်းၼႆႉ မီးယူႇလူင်ဝူဝ်း ႁဝ်းၼႆႉ မီးယူႇလူင်ၵႂၢႆး ႁဝ်းၼႆႉ မီးယူႇလူင်ၽဝ်ႇဝႆႉလၢႆး ပိူၼ်ႈယင်းမိူၼ်ႁိူၼ်းႁဝ်းလႃႈ ၶႂ်ႈဝႃႈ ဢမ်ႇၸႂ်ႈ ႁဝ်းၼႆႉ ၵႄႈႁႂ်ႈပိူၼ်ႈၵွၼ်ႇ သမ်ႉပႆဝႃႈၼႆလႄႈ ဢုပ်ႇတူဝ်ၵဝ်ႇမေႃယူႇၽႅတ်ႈၽႅတ်ႈ ႁဵတ်းၼႆ တဵၵ်းတဵၵ်း ၶီႈတဵၵ်း ပေႃးၵၢင်ၼႂ်မႃး ၵႂႃႇၺႃးၶဝ်ႈႁိူၼ်းလႂ်ၵေႃႈ ၵိၼ်ႁိူၼ်းၼၼ်ႉ၊ ပေႃးၵၢင်ၶမ်ႈမႃး ၺႃးၶဝ်ႈႁိူၼ်းလႂ်ၵေႃႈ ၵိၼ်ႁိူၼ်းၼၼ်ႉ။ ပေႃးတေပႃးတၢင်းဢုပ်ႇတႄႉ ဢမ်ႇယွမ်းၵူမ်း၊ ပေႃးတေလၢင်းလူမ်းတႄႉ ဢမ်ႇယွမ်းပဵၼ်ႁဵင်၊ ပေႃးလွင်ႈၸႂ်ႉႁဵတ်းၵၢၼ်တႄႉ ဢမ်ႇမီးလွင်ႈမီးတႃသင်၊ တေႃႈႁဵတ်းထဵင်ၼၢႆးယဝ်ႉ တမ်းမေႃလူးၵွၼ်ႇ။ ယႃႇပေၵႂႃႇၸိူၵ်ႈမၼ်းဢိတ်းၶဝ်ဢိူဝ်ႈ ၼၢင်းၶဝ်ဢိူဝ်ႈ။ ပိူၼ်ႈသင်ႇသွၼ်သုင်းမႃႉ လုၵ်ႈယိင်းပိူၼ်ႈတႄႉတႄႉဝႃႈဝႃႈ ဢသၢၵ်ႈမၼ်း ပေႃးလႆႈ 25 ယင်းပႆႇမီးမေးဝႃႈ။ ၵွပ်ႈဢၵျၢင်ႉၸိူဝ်းၼႆႉတႄႉ မၼ်းမီးမေး။ တၵႃႇႁဝ်းၶဝ်ဝႃႈ ၸဵၼ်းၸႃးတႄႉလီလီ ဢၵျၢင်ႉယွၵ်းၼႆႉ ဢမ်ႇၸႂ်ႈသင်ၵုပ်းၼႃႇ၊ ၶူဝ်းယွၵ်းၼႆႉ ယင်းဢဝ်ၸႂ်ႉၵုပ်းလႆႈယူႇၼႃႇ။ ၶူဝ်းယွၵ်းၼႆႉတႄႉ ႁဝ်းဝႃႈ မၼ်းယွၵ်းၵဝ်ႇၽႃႇမိုဝ်းသၢမ်ၼိဝ်ႉၼႆႉၵေႃႈ သမ်ႉဢဝ်တၢၼ်ႇမႃးၵုပ်းသေၵေႃႈ ယင်းၸၢင်ႈတၼ် ႁၼ်ႁွႆးတႄႉ ႁၼ်ႁွႆးၵုပ်းမၼ်းယူႇ။ ဢၵျၢင်ႉယွၵ်းၼႆႉ မၼ်းၸၢင်ႈဢဝ်သင်ၵုပ်း ယဝ်ႉယဝ်ႉ ယဝ်ႉယဝ်ႉ။ ၵွပ်ႈၼႆလႄႈ ဢၵျၢင်ႉမၼ်းယွၵ်း ဢမ်ႇၸႂ်ႈဢဝ်သင်ၵုပ်း ၵမ်းၼႆႉ ၵွပ်ႈၼႆလႄႈ ၼႄပၼ်သၽေႃးတြႃး ၵွပ်ႈပိူဝ်ႈဢၵုသူဝ်ႇ မႃးမီးၼႂ်းၸႂ် ၵလိုၵ်ႉၵလိုၵ်ႉ သမ်ႉပေၵိုင်ႇၵၼ်မႃးဝႃႈႁေး။ ၶမ်ႈၸမ်တေလႆႈမေးၵေႃႉၼိုင်ႈယဝ်ႉ ၵမ်းၼႆႉ ၼႆလႄႈ ၼႄပၼ်ၸေးၸေးလႄႈ ဢၢႆႈၼႆႉ သမ်ႉတေလႆႈမီးမေးၼင်ႇၵဝ်ႇဝႃႈ။ ၸႃႉသေဝႃႈ ပိူၼ်ႈႁဵတ်းလဝ်ႈၵေႃႈ မႆႈသမ်ႉၶိုၼ်းဢွၵ်ႇတႅၼ်းမႃး ၽၢၼ်တၢၼ်ႇလႂ်သေၵေႃႉ မိူၵ်ႈတၢၼ်ႇလႂ်သေၵေႃႉ ၶုပ်ႉၵမ်လွတ်ႈႁူဝ်ၵူၼ်း ဢမ်ႇမႂ်ႇမူၼ်ႈမႂ်ႇလဝ်ႈ။ ၵမ်းၼႆႉ ႁဵတ်းသင်သမ်ႉတေလႆႈမီးမေးၼင်ႇလၢပ်ႈ။ ၵမ်းၼႆႉ မွၵ်ႇဝႆႉလိၵ်ႈၸႃႇတြႃး ၼႆလႄႈ သထေးလူင်ႁိူၼ်းတၢင်းတူၵ်းၼၼ်ႉ မီးဢတၢင်းၵၢင်ႇလႃႇ ၼၢင်းယိင်းၵႅၼ်ႇလၢႆၶႃႈၼေႃႈၼိုင်ႈ။ ႁိူဝ်ႉ သမ်ႉတေလႆႈပဵၼ်လုၵ်ႈၶိူၺ်သထေးၼႃႇၼေႃႈ ယႃႇထၢင်ႇၶျေႃႉလႄႈ။ ႁိူၼ်းသထေးလူင်ဝႃႈ ႁိူၼ်းတၢင်းတူၵ်းၼၼ်ႉဝႃႈမႆႈ ႁိူၼ်းတၢင်းတူၵ်းၼၼ်ႉလႄႈ ၵမ်းၼႆႉ ၶႃၽူဝ်မေးမီးမႃး လုၵ်ႈယိင်းၵေႃႉဝႃႈ တၵႃႇႁဝ်း ႁၢင်ႈၵေႃႈႁၢင်ႈလီၼႆႉ ဢႃးလူဝ်း လပ်းပႃးတၢင်းတေၼႃႇ တူဝ်ၵေႃႈ သမ်ႉပေႃးတိုတ်ႉတွတ်ႉၼွတ်ႉဢႃႈ သမ်ႉပေႃးတွတ်ႉပဵၼ်ၵူၼ်းဢႃႈ ပဵၼ်သႂ်ႁူးႁွတ်ႈဢႃႈ။ ႁႄႇလူဝ်ႇ လဝ်ႈၵေႃႈလဝ်ႈ ၶၢဝ်ၵေႃႈၶၢဝ် မႃးႁိဝ်ႈတူၺ်းၼမ်ႉၼၵ်း ၶႂ်ႈမီးမူးၵေႃႈ ယွမ်းဢိတ်းဝႃႈ။ ပေႃႈမႄႈတွင်ႇလႆႈမႃးသႂ်ႇပၼ်ဝႃႈ ၼၢင်းမူးလေးဝႃႈ။ မိူဝ်ႈမၼ်းလဵၵ်ႉလဵၵ်ႉၵၼ်ၼႃႇ ၼၢင်းမူးလေး ၼၢင်းမူးသွင်ပေႇဝႃႈ။ ႁႃႈလီၼႃႇ လုၵ်ႈသွင်ၶႃၼႆႉ ၶႂ်ႈၵိၼ်ၼၢင်းပၼ်ၵိၼ် ၶႂ်ႈၼွၼ်းယႂ်ႇပၼ်ၼွၼ်း ယႂ်ႇမႃး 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 ယႂ်ႇမႃးယဝ်ႉ ၼၢင်းလီမူးလေး ၵဝ်ၽူမ်သေယွႆႉယွၼ်ႇဝႃႈ ပေႃႈမႄႈႁၵ်ႉသေ မိူဝ်ႈပဵၼ်လုၵ်ႈဢွၼ်ႇၸိင်ႇႁႅင်း တွမ်ၸဝ်ႈၼႃႈ ၸဝ်ႈဢွၼ်ႇတႅမ်ႇသႅင်ဢွၼ်ႇမူးလေး ပဵၼ်တၢင်းတၼ်းၸႂ်သွင်ၶႃ ပူႇၽူဝ်မေးမဝ်ၵၢတ်ႇ ၼၢင်းၵေႃႈ ယႂ်ႇမႃးၸွမ်းပီၸွမ်းလိူၼ်ၸွမ်းဝၼ်းလႄႈ ၶပ်ႉမႃးၸွမ်းသေယႃႇသီႇ ၸွႆႈဢွၼ်ႇတႅမ်ႇသႅင် ဢီႈသုင်ၶိုၼ်ႈလွႆးလွႆး ႁူဝ်ၸႃမီးယွႆႈ ယဝ်ႉ ၵမ်းၼႆႉ ၼၢင်းမူးလေးၼႆႉ ႁၢင်ႈလီၼႃႇ တၵႃႇၶဝ်ဢိူၺ်း၊ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ ႁူဝ်ၵေႃႈမီးယွႆႈ၊ ပေႃးလႆႈၵႂႃႇပွႆးၵေႃႈ သမ်ႉပေႃးသုတ်းပွႆးတၢင်းပၢင်၊ ပေႃးလႆႈၵႂႃႇၵႃႈ ၵႂႃႇသုတ်းတၢင်းဝၼ်း။ ပေႃႈဢမ်ႇထႃႉ မႄႈဢမ်ႇထႃႉ ဢဝ်ဝႃႇတႃႉၼၢင်းႁဵတ်းၼႃႇ။ ယႂ်ႇမႃး ဢသၢၵ်ႈ 11 ၼႃႈၶွင်ႇသွင် ဢသၢၵ်ႈထိုင်မႃး 12 ပဵၼ်သၢဝ် တၢၼ်ႇတၢၼ်ႇ ဢသၢၵ်ႈ 13 မႃးႁၼ်ဢဵတ်းဢဵတ်း ဢသၢၵ်ႈမႃး 14 ပဵၼ်သၢဝ်သူၺ်ႇ ပီႇတိုၵ်ႉၼွၼ်းလႅဝ်း ဢသၢၵ်ႈ 15 ၶႅၼ်းၸၢင်ႈဝႃႈ ၵမ်းၼႆႉ တေလၢတ်ႈၵႂၢမ်းၶႅဝ်တေႃႇမၢဝ်ႇလွၼ်ႉလွၼ်ႉယဝ်ႉ။ ဢသၢၵ်ႈ 16 တူၵ်းမႃးယဝ်ႉ ထိုင်ဢသၢၵ်ႈ 17 တဵၼ်းၸၢင်ႈၶႆႈ ၵွႆးၵႃႈ ၵမ်းၼႆႉ ၵွပ်ႈပိူဝ်ႈဢူႈမႄႈၼႃႇ ၵွပ်ႈပိူဝ်ႈဢူႈမႄႈ ဢမ်ႇဝႃႈလႆႈတဵမ်လဵၵ်း ဢမ်ႇတဵၵ်းလႆႈတဵမ်လႅင်ၼႃႇ သင်ပဵၼ်ၸၢင်ႈလဵၵ်းၸုၽႃႉၵေႃႈ မၼ်းတိုၼ်းၼမ်ႉတိုၼ်းၶႅင်သေလႄႈ ဢမ်ႇတဵၵ်းလႆႈတဵမ်မိူဝ်ႈမၼ်းၵွၼ်ႇၵွၼ်ႇ ဢမ်ႇတဵၵ်းလႆႈတဵမ်မိူဝ်ႈလၢၵ်ႈဢွၼ်ႇၼႂ်းၽႆးဢွၵ်ႇမႃးၼႃႇ။ ၵမ်းၼႆႉ ပႄႉပေႃႈပႄႉမႄႈၼႃႇ ၸႂ်ဢမ်ႇငႄႈ ၸႂ်မိူၵ်ႈ ၸႂ်လိူင်ႇၼႃႇ။ ၵမ်းၼႆႉ ၸႂ်ပေႃးတၢၼ်ႇၽီၽၢႆး ၶႂ်ႈၵူၼ်းၸၢႆးၵေႃႉလႂ်ၵေႃႈ ထၢင်ႇႁၢင်ႈၼႃႇ။ ၶႂ်ႈႁိူၼ်းၶဝ်တႄႉ ၵႃႈႁဵတ်းႁိူၼ်းၵႅပ်ႈ ဢမ်ႇလႅပ်ႈၵၢၼ်ၼၢင်းယိင်း ၶႂ်ႈယၼ်ၸရူဝ်ႇၵႂႃႇတၢင်းလႂ်ၵေႃႈ ဢဝ်ၸႂ်မၼ်းဝႃႈ၊ ၶႂ်ႈယၼ်ၸရႃႇၵႂႃႇတၢင်းလႂ်ၵေႃႈ ဢဝ်ၸႂ်လုၵ်ႈယိင်းမၼ်းဝႃႈယဝ်ႉ။ ဢမ်ႇဝႃႈလႆႈတဵမ်လဵၵ်း ဢမ်ႇတဵၵ်းလႆႈတဵမ်လႅင်ၼႃႇ။ လုၵ်ႈႁဝ်းၼႆႉ ပေႃးမၼ်းလႆႈၶႅင်တေႃႇပေႃႈတေႃႇမႄႈမႃးယဝ်ႉယဝ်ႉ ယဝ်ႉယဝ်ႉ ၵမ်းၼႆႉတႄႉယဝ်ႉဢႃႈ။ ပေႃးႁဝ်းမီးလုၵ်ႈ ႁဝ်းဢမ်ႇမေႃဝႃႈ ႁဝ်းၵႆႉပဵၼ်ၶႃႈႁိင်းၶဝ်ၼႃႇ။ ပေႃးမီးလုၵ်ႈလႄႈ ႁဝ်းဢမ်ႇမေႃသွၼ်မေႃဢဝ်ၼႆတႄႉ ႁဝ်းဢမ်ႇမေႃသွၼ် လုၵ်ႈၵေႃႈဢမ်ႇမေႃဢဝ်ၼႆ ႁဝ်းၵႆႉပဵၼ်ၶႃႈၼႃႇ။ ပေႃးၼွၼ်းၼႆ လုၵ်ႈလႃႈဝႃႈ လုၵ်ႈလႃႈ မႄႈၶဝ်လႆႈႁုင်ၶဝ်ႈႁုင်ၽၵ်းလဵင်ႉၶႄႇၶႄႇယဝ်ႉ။ လႆႈႁုင်ၶဝ်ႈႁုင်ၽၵ်းလဵင်ႉၶႄႇၶႄႇယဝ်ႉ။ ၶဝ်ႈဢမ်ႇမေႃႁုင်ၼႃႇ ၽၵ်းဢမ်ႇမေႃႁုင်၊ ၶဝ်ႈဢမ်ႇမေႃႁုင် ၽၵ်းဢမ်ႇမေႃႁုင်ၼႃႇ၊ ၶဝ်ႈဢမ်ႇမေႃၼိုင်ႈ ၼမ်ႉဢမ်ႇမေႃတဵၵ်းၼႃႇ။ ဢၼ်မေႃၼႆႉ မေႃႁၢင်ႈၶိူင်ႈၵႃႇပွႆးၼႃႇ၊ မေႃႁၢင်ႈၶိူင်ႈ မေႃႁၢင်ႈၶူဝ်း မေႃထူဝ်းသၼပ်ႉၶႃး မေႃတႃးမုၼ်ၼႃႇ၊ မေႃယွမ်ႉသူပ်း မေႃၶူပ်းတေႃႇၵူၼ်းၸၢႆးၼႃႇ။ ဢၼ်မၼ်းမေႃၼႃႇဢီႈၼႆႉ ၸင်ႇဝႃႈ မေႃႁၢင်ႈၶိူင်ႈတႄႉ ဢမ်ႇၸၢင်ႈလၢတ်ႈၼႆဝႃႈသေ ပေႃးၵႂႃႇပွႆးၵေႃႈ ပေႃးပွႆးဢမ်ႇဝၢႆးဢမ်ႇမႃး ပေႃးၵႂႃႇၵၢတ်ႇ ပေႃးၵၢတ်ႇဢမ်ႇဝၢႆးဢမ်ႇမိူဝ်း။ ပေႃးလွင်ႈႁၢင်ႈၶိူင်ႈႁၢင်ႈၶူဝ်း ထူဝ်းထဵဝ်ႈတႄႉ ဢမ်ႇၸၢင်ႈဝႃႈ ထူဝ်းထဵဝ်ႈ ပေႃးၶၢဝ်သလွတ်ႇတႄႉ ဢမ်ႇၸၢင်ႈၶႆႈယဝ်ႉ။ ၵမ်းၼႆႉ ဢူႈမႄႈဝႃႈဢမ်ႇလႆႈၼႃႇ၊ ပေႃးဝႃႈသမ်ႉၸႂ်လမ်ၼႃႇ၊ ပေႃးၸႂ်လမ်သမ်ႉ သုတ်းဝၼ်းၵွင်ႈၵေႃႈ ၸၼ်တိၵ်းသိၵ်း ဢမ်ႇလႆႈ ဢမ်ႇလႆႈ။ ဢူႈမႄႈၶႂ်ႈၵျွၵ်ႉယဝ်ႉၼႃႇ၊ ပေႃးသႅဝ်းလွၵ်ႉဝွၵ်ႉ တိုၼ်းဝႃႈလႆႈယဝ်ႉ။ ပေႃးဢူႈမႄႈဝႃႈ ၵမ်းလဵၵ်ႉ တဵၵ်းၵမ်းယႂ်ႇၼႃႇ၊ ဢူႈမႄႈဝႃႈ ၵမ်းယႂ်ႇ တဵၵ်းၵမ်းလူင်ၼႃႇ၊ သုတ်းပေႃးၵူင်ၵလူဝ်ယဝ်ႉ။ ဢမ်ႇၵူဝ်ပေႃႈ ဢမ်ႇၵူဝ်မႄႈ လုၵ်ႈၼႆႉၵေႃႈ ပိူင်ဢမ်ႇယဵၼ်ဢမ်ႇယႄႈ။ ပေႃႈမႄႈဢမ်ႇႁႅမ် တဵမ်လဵၵ်ႉ ဢမ်ႇတဵၵ်းလႆႈ တဵမ်လႅင်မၼ်းသေလႆႈၶႅင်ယဝ်ႉ၊ ဢမ်ႇၸၢင်ႈၸုပ်ႈထႅင်ႈယဝ်ႉ၊ ဢမ်ႇၸၢင်ႈၸုပ်ႈထႅင်ႈယဝ်ႉ။ ယၢပ်ႇဢိူဝ်ႈ ယၢပ်ႇဢိူဝ်ႈ ၵူၼ်းၼႂ်းလေႃးၵႃႉၼႆႉ လုၵ်ႈႁၵ်ႉပဵၼ်လုၵ်ႈၸင်းၼႃႇ။ မိူဝ်ႈယႂ်ႇ မိူဝ်ႈမၼ်းလဵၵ်ႉ ဢမ်ႇပေႃးဢမ်ႇႁႅမ်ၼႃႇ၊ ဢမ်ႇသွၼ်လၵ်းသွၼ်လႅမ်ၼႃႇ၊ ၵူၺ်းၸလူၸလႃႇ ဢဝ်ၵႃႈလွၼ်ႉၶႂ်ႈႁဵတ်းဝႃႈၼႃႇ။ ယႂ်ႇမႃးၵႃႈသုင်မႃးယဝ်ႉ ၵမ်းၼႆႉတႄႉ ၶိုၼ်းယဵဝ်ႇႁူဝ်ပေႃႈႁူဝ်မႄႈ ပေႃးၶႂ်ႈၽႅပ်ႉပႅပ်ႉပႅပ်ႉယဝ်ႉ ဢမ်ႇပဵၼ်ၶႅပ်း။ ၸိူဝ်းၼႆႉပဵၼ်ၶႅပ်း။ ၽႂ်ၵေႃႈ သတိတြႃး သိုဝ်ႈၽႂ်သိုဝ်ႈမၼ်း။ ၵူၼ်းႁဝ်းၼႂ်းလေႃးၵႃႉၼႆႉ ၵေႃႉလႂ်လႄႈ ဢၼ်မီးလုၵ်ႈ ၵေႃႉလႂ်လႄႈ ဢၼ်မီးလၢင်း ဢမ်ႇမီးၽႂ်ၼေႃႈ။ ပေႃးႁဝ်းမီးတူဝ်မီးၸႂ်သေ ရုပ်ႈၼၢမ်ႇၶၼ်ႇထႃႇသွင်ပႃး တႄႉ ဢိၺ်ႇၺႃႉ မိၺ်ႇၺႃႉ ၵႃႈယူႇလူၺ်ႈၵႃႇမဝူတ်ႉ ၵိလေႇသႃႇဝူတ်ႉ ဝႃႈၼႆၸိုင် လူဝ်ႇလႆႈဢဝ်တြႃးႁူဝ်ၼႆႉ သင်ႇသွၼ်သုင်းမႃး။ မီးလုၵ်ႈမႃးၵေႃႈ ယႃႇပေဢဝ်ၶၢပ်ႈလုၵ်ႈႁဝ်းၼႃႇၽႅဝ်။ ၵူဝ်လုၵ်ႈႁဝ်း ၶိုၼ်းပေႉၵိၼ်ႁဝ်း ဢၼ်ဝႃႈၼၼ်ႉ ဢဝ်တြႃးၼႆႉ သင်ႇသွၼ်သေ လီငၢမ်းငၢမ်းသေၵမ်းလူၺ်ႈတႃႉ ဝႃႈ လုၵ်ႈသွင်ၶႃၼႆႉ ဢမ်ႇဝႃႈလႆႈ ဢမ်ႇဝႃႈလႆႈယဝ်ႉ ၵမ်းၼႆႉ။ ဢမ်ႇၸၢင်ႈဝႃႈယဝ်ႉ။ ဝႃႈငိုၼ်းၶမ်းၼႆႉတႄႉ ၶႂ်ႈဢဝ်ပၼ်မၢဝ်ႇၵေႃႉလႂ်ၵေႃႈပၼ်၊ ၶႂ်ႈဢဝ်ပၼ်ၽႂ်ၵေႃႈမၼ်းပၼ်ယဝ်ႉ၊ ၶႂ်ႈမႅင်ႇၵေႃႉလႂ်ၵေႃႈမၼ်းမႅင်ႇယဝ်ႉ။ ႁဵတ်းၼႆၵမ်းၼႆႉ ပေႃႈမႄႈဝႃႈတိုၼ်း မႄႈဝႃႈတိုၼ်းသူ ဢူႈဝႃႈတိုၼ်းထွမ်ႇယဝ်ႉ။ ပွင်ႇလႆႈၸႂ်သွမ်ႇမၼ်း ဝၼ်းသၢမ်ဝၼ်းသၢမ်ၶိုၼ်း လုၵ်ႈႁဵတ်းပွၵ်ႈၵေႃႈမၼ်းႁဵတ်းယဝ်ႉ။ ဢီႈၼႆႉတႄႉ ငၢႆႈငၢႆႈ ယႃႇတႄႉ သုမ်းတၢင်းႁၢင်ႈလီဝႆႉဢႃႈ။ မၼ်းထွမ်ႇၵႂၢမ်းပေႃႈၵႂၢမ်းမႄႈမၼ်းလူး သုမ်းတၢင်းႁၢင်ႈလီဝႆႉဢႃႈ ၵမ်းၼႆႉ။ ယဝ်ႉ ၵမ်းၼႆႉ ၵႃႈပဵၼ်မၢဝ်ႇၼႂ်းသိုင်ႇတိူင်းမိူင်းလွင်ႈဝဵင်းလွင်ႈတၢင်း ၵႃႈၵေႃႈၸဝ်ႈၶမ်းပႃႇရႃႇၼသီႇ ၵႃႈပဵၼ်မၢဝ်ႇတၢင်းႁႃသဵင်ၸွႆႈ ႁူၼ်တႅၼ်းသဵင်ဢီႈ ယင်းမႃးမႃးၵႃႈၸႂ်ၶေႃး ဢလိူၵ်ႈဢလႄႇ သမ်ႉၵႂႃႇၶႆႈလႆႈ ဢၢႆႈႁိူၼ်းၼမ်ႉထီႇယွၵ်ႇလႅင်းယဝ်ႉ။ ဢၢႆႈဢၼ်ပဵၼ်တၢင်း ၸဝ်ႈဝူဝ်းဢိတ်ႇလၢႆးၸႅင်ႈ မိူဝ်ႈၵႆႈၼၼ်ႉယဝ်ႉ။ ႁူဝ်ၸႂ်ၸပ်းၸွႆႈ ဢၢႆႈၽၢၼ်မွႆးလႄႈ မိူၵ်ႈၼႃႇယဝ်ႉ။ ဢၼ်လႂ်သေၵေႃႈ ၶႃၵၼ်ၺႃးၵၼ်ၼႂ်းၵၢတ်ႇၼၼ်ႉၼႃႇ ဝႃႈသေၶႃႈ ႁဵတ်းၸိူင်ႉၼႆမႃး ၺႃးမိူဝ်ႈၵွၼ်ႇၵိုၼ်း ငိုၼ်းလၢၵ်ႈဢဝ်ၵၼ်ဝၢင်းၵၢင်ထွင်ႇ ပႆဢၢၼ်ႇပၼ်ဢၢႆႈၼၼ်ႉမိူဝ်းလွင်ႈ ၺႃးၵၼ်ယဝ်ႉ ၺႃးၵၼ်ယဝ်ႉၼႃႇ ၵၢတ်ႇၼိုင်ႈ ဢၢႆႈၵေႃႈဢဝ်မိုဝ်းဢၼ်သမ်ႉဢႅင်ႇႁႂ်ႈလႄႈ လႄႇၵၢတ်ႇ ၵမ်းၼႆႉ ပေႃးလႄႇၵၢတ်ႇမႃးထူပ်းၺႃးၵၼ် ၵၢင်ၵၢတ်ႇယဝ်ႉ ပေႃးၺႃးၵၢင်ၵၢတ်ႇဝႃႈၼႆၵေႃႈ ယုမ်ႉတေႃႇၵၼ်တႄႉၵမ်းၼႆႉ ပေႃးယုမ်ႉတေႃႇၵၼ်မႃးဝႃႈၼႆ ဢၢႆႈထၢမ်ဝႃႈ ဢီႈၼွင်ႉၶဝ်ၼႆႉ ယူႇလႂ်ၵႆၼႆႉ ပဵၼ်ၵူၼ်းမိူင်းႁဝ်းဢႃႈ ၵူၼ်းမိူင်းပိူၼ်ႈၼႆႉဢႃႈ ဝႃႈၼႆဝႃႈ။ ဢေႃႈ ၵူၼ်းမိူင်းပီႈႁဝ်းၶဝ်ႁိုဝ် ဢမ်ႇၸႂ်ႈႁႃႉ တေႃႈလိုမ်းၵႂႃႇႁႃႉ ၼႆဝႃႈ။ တႄႉၼႆႉဢႃႈ ပႆႇယူႇ ၼႆဝႃႈ။ ပီႈႁဝ်းၶဝ် ၶႃႈႁူႉယူႇလႂ်ၶႃႈၼႆႉ။ ဢေႃႈ ဢမ်ႇတွင်းၵၼ်ၼႃႇ ပီႈၵူၼ်းၼွင်ႉႁဝ်းၶဝ် ဝႃႈၼႆဝႃႈ။ ဢေႃႈ ၸႂ်ႈတႄႉ ၼႆဝႃႈ။ ၸႂ်ႈ ယိၼ်းၶၢဝ်ႇပီႈဢႃႈ ပဵၼ်ၵေႃႉလႂ်ၼၼ်ႉ ႁဝ်းၼႆႉယူႇႁူဝ်ဝဵင်း ပီႈဝႃႈ ယူႇႁူဝ်ဝဵင်းတၢင်းႁွင်ႇ ပီႈသုၼ်ၼႆႉ ဢၢႆႈၽႂ်ဝႃႈလႆႈၸူဝ်ႈၸွင်ႇ ဢၢႆႈၵွႆးငၢၼ်ဝႃႈ ဢၢႆႈၵွႆးငၢၼ် ဢၢႆႈဝူဝ်းလၢႆး ဢၢႆႈၵွႆးငၢၼ်ဝႃႈ ပီႈဝႃႈ ၶၢဝ်ႇငၢဝ်းသတၢင်း ၼွင်ႉႁဝ်းဢမ်ႇႁူႉဢႃႈ။ ဢေႃႈ ႁူႉ ႁူႉ ပီႈ ပီႈႁဝ်းၶႂ်ႈယိၼ်းၶၢဝ်ႇသတၢင်း ပီႈႁဝ်းၶဝ်တေမိူဝ်ႈလႂ် မိူဝ်ႈလႂ်ယဝ်ႉ သူဢမ်ႇယိၼ်းၶၢဝ်ႇငၢဝ်းၼွင်ႉယဝ်ႉ ယိၼ်းလႆႈယိၼ်း သူယူႇၵႃႈလႂ်ၵႆႈ ၼႆဝႃႈ။ ႁဝ်းၶႃႈၼႆႉ ပဵၼ်လုၵ်ႈသထေး ဝၼ်းတူၵ်းဝဵင်းၶႃႈ ပီႈဢိူၺ်း။ ၸိုဝ်ႈၼၢင်းၼွင်ႉယိင်းဝႃႈ ၼၢင်းမူးလေးၶႃႈ။ ၸိုဝ်ႈပီႈႁဝ်း ၸိုဝ်ႈဝႃႈႁိုဝ်ၶႃႈလႃႇပီႈ။ ဢေႃႈ ဢၢႆႈၵိူတ်ႇဝႃႈ ဢၢႆႈၵိူတ်ႇလႆႈ 25 ပီဝႃႈ ႁဝ်းၼႆႉတႄႉ ဢသၢၵ်ႈၼပ်ႉၸွမ်းၸိူင်ႉၼႆယူႇလီလီ ၸိုဝ်ႈဝႃႈ ၸတၢမ်ႇႁၢႆပွၵ်ႈ ဢၢႆႈ 25 ဝႃႈ ၸိုဝ်ႈႁဝ်းၵေႃႈ ဢၢႆႈ 25 ဝႃႈ။ ဢေႃႈ ၵွႆးၵႃႈ ပိူၼ်ႈဝႃႈ ႁင်းပီႈႁဝ်းၶဝ်တႄႉ ဢမ်ႇၸၢင်ႈဝႃႈ ဝႃႈပီႈႁဝ်းၶဝ် မေႃတႅဝ်ႇမေႃလွင်းႁေၶႃႈလႃႇပီႈဢိူၺ်း။ ဢၼ်မေႃတႄႉမေႃ ပီႈ ပေႃးလွင်ႈတႅဝ်ႇလွင်းလွင်းတႄႉ ပီႈမေႃ။ ၵွႆးၵႃႈ မိူဝ်ႈလဵဝ်ၼႆႉတႄႉ ဢလၢင်းလွင်း မီးလူး သူတေႁိုဝ်လႃႇ။ ပေႃးၶႂ်ႈလႆႈဝႃႈၼႆ ဢဝ်တီႈၼွင်ႉၼႆလႃႇ၊ ပေႃးမီးၸႂ်မီးၶေႃးလႄႈ ၶႂ်ႈလႆႈ။ ဢေႃႈ ပေႃးထၢၼ်ႇၼၼ်ႉ ပေႃးၶႂ်ႈပၼ်ၵၼ်ဢဝ်မႃးလႄႈ ဝႃႈၼႆမႃး။ ပေႃးၼၼ်ၵေႃႈ ၵေႃႈ တႄႉၼႆ သၢမ်ၵမ်း မၼ်းဝႃႈ မၼ်းၵေႃႈဝႃႈ တႄႉ ပေႃးႁပ်ႉၵၼ်ၵေႃႈ ပၼ်လႄႈ ယၢင်ႇၼႆ။ ၵေႃႈ ၸုၵ်းဢဝ်ၼႂ်းထူင် ၶွၵ်ႉၶႅၵ်ႉဢွၵ်ႇမႃး မႃးပၼ်တႄႉ ပၼ်လုၵ်ႈသထေး လုၵ်ႈၸီႇပိူၼ်ႈ မႃးပၼ်ငိုၼ်း သီႇႁႃႈပျႃး မႃးယၢမ်းၼၼ်ႉ ၼမ်ၼႃႇလူး။ ဢၢႆႈၵေႃႈ ၵႂႃႇလွင်းၽွၵ်ႉ လွင်းၽွၵ်ႉ လွင်းၽႅဝ် ဢီႈၵေႃႈ ဢႅဝ်ႇဢႅဝ်ႇၶိုၼ်းၼႆလႄႈ လႆႈၺႃးၵၼ် တီႈမိူဝ်းၼၼ်ႉလႄႈ ၽႂ်ၵေႃႈ ပီႈႁီႈၸႂ်ၸပ်း လပ်းဢွၵ်ႇၵေႃႈ ၽၼ်ႁၼ်ၶွပ်ႈၵၼ် ႁဵတ်းၼၼ်တႄႉတႄႉ ၵမ်းၼႆႉ ႁဵတ်းၼၼ်ယဝ်ႉ မၢင်ပွၵ်ႈၵေႃႈ ၶႃႈၵႂႃႇၺႃးၵၼ်ၵႃႈၵၢင်တႃႈၵၢင်တၢင်းလႄႈ ၸူၵ်းဢဝ်ငိုၼ်းမၼ်းပၼ်ဢၢႆႈၼၼ်ႉႁေ ဢၢႆႈၵေႃႈၵႂႃႇသိုဝ်ႉလဝ်ႈႁေ ၵႃႈသိုဝ်ႉပၢႆးယၢၼ်လမ်ဢၼ်ႁေ မၼ်းတႄႉ မၼ်းႁိူၼ်းမၼ်းတႄႉ မီးၶိူင်ႈမီးပျွင်း ႁမ်ႉတွင်းတွင်းၵႂႃႇသူႇၵိၼ်ႁိူၼ်းပိူၼ်ႈႁေ မၼ်းတႄႉ ပေႃးလႆႈပွင်ၵႂႃႇသူႇႁိူၼ်းပိူၼ်ႈ ပေႃးလွင်ႈတၢင်းဢုပ်ႇတႄႉ ၶႂ်ႈမီးပဵၼ်သွင်သၢမ်ၵူၼ်း ပေႃးလူမ်းတႄႉ ၶႂ်ႈမီးပဵၼ်သွင်သၢမ်ႁဵင်တႄႉ မၼ်းတႄႉ ႁဝ်းပေႃးပဵၼ်သူပ်းပဵၼ်သဵင် ပေႃးမီးယႃႈဢိတ်းၵေႃႈ ဢုပ်ႇၼမ်ဢိတ်း ပေႃးလႆႈၵိၼ်လဝ်ႈၼမ်ဢိတ်းၵေႃႈ ဢုပ်ႇၼမ်ဢိတ်းၼိုင်ႈႁေ ပေႃးမၼ်းလႆႈလွင်ႈၼမ်ဢိတ်းၵေႃႈ ဢုပ်ႇၼမ်ဢိတ်းၼႆ ႁဵတ်းဝႃႈ မႆႈၸႂ်သင်ႁဝ်းၼႆႉတႄႉ ပေႃးလွင်ႈၵျႃႉ ပေႃးလွင်ႈၵျေႃႇၼႆႉတႄႉ မိူၼ်တင်းလႆႈၼွၼ်းၼႂ်းထူင်ငိုၼ်းၼႃႇ မိူၼ်တင်းလႆႈၼွၼ်းၼႂ်းတိုၵ်းငိုၼ်းၼႃႇ လူဝ်ႇၵႃႈၵေႃႈ ႁဝ်းမီးႁႃၼႆႉတႄႉ တိုၼ်းဝႃႈၼႆယူႇသေ ၵမ်းၼႆႉ ယဝ်ႉ ဢီႇၼႆႉၵေႃႈ ပေႃးဝႃႈမႃၽႅဝ်ႁိူၼ်းၽႅဝ်ယေးဝႃႈပႆႁွင်ႇ မႄႈမၼ်းမိုဝ်ႉၽၵ်းဢမ်ႇဝၢၼ်ၵေႃႈပွင်ႇ၊ မႄႈမၼ်းတဵၵ်းၼမ်ႉဢမ်ႇတဵမ်ၵေႃႈပွင်ႇ၊ မႄႈမၼ်းၼိုင်ႈၶဝ်ႈၼၢၼ်းၸုၵ်းၵေႃႈပွင်ႇ၊ တွၼ်ႈတႃႇတေဝႃႈ မိုဝ်းလဵင်ႉပေႃႈလဵင်ႉမႄႈဢေႇပႃႇၸေႇ ၶႅၵ်ႇၸဝ်ႈၸဝ်ႈမႃး တွၼ်ႈတႃႇတေတဵၵ်းၼႃႈ တေထႅမ်ၼမ်ႉတမ်းတဝ်ႈႁေ မိုဝ်းတင်းၼမ်ႉယိုဝ်းၼမ်ႉလၢႆႉလႄႈ ၶျႃႉပၼ်ပီႈၼွင်ႉၶႅၵ်ႇ တၵ်းလီတၵ်းၸႃႉဢေႇပႃႇၸေႇ ႁၢင်ႈႁႄႁၢင်ႈငိူဝ်ႈ ႁၢင်ႈႁႄႁၢင်ႈငိူဝ်ႈ၊ ပေႃးဢမ်ႇမီးၽႂ်ႁၢင်ႈငိူဝ်ႈ ပေႃးမီးပိူၼ်ႈႁၢင်ႈႁႄ ဢၼ်ပေႃႈမႄႈၼႆႉ ဢမ်ႇၶႂ်ႈဢဝ်ၶဝ်ႈၸႂ် ၵွပ်ႈပိူဝ်ႈဢမ်ႇၶႂ်ႈၵၢၼ်လဵင်ႉၽႂ် ၵွပ်ႈပိူဝ်ႈဢမ်ႇၶဝ်ႈၸႂ်လႄႈ ႁၢင်ႈႁႄၽီႉၽီႉ။ ပေႃးၶႅၵ်ႇၶိုၼ်ႈႁိူၼ်းမႃးၵေႃႈ ပၢႆႈၼွၼ်းသေ ဢမ်ႇပၢႆႈၼွၼ်းၵေႃႈ သမ်ႉပၢႆႈလႄႈႁေ မႃမိုတ်ႈၶႅၵ်ႇ မႃမိုတ်ႈၶႅၵ်ႇ တႃႇတေႁဵတ်းၶဝ်ႈၽၵ်းလဵင်ႉၶႅၵ်ႇဢေႇပႃႇၸေႇၸဝ်ႈ။ ပေႃးပႆၼိူဝ်ႁိူၼ်း တၢၼ်ႇပိူၼ်ႈပႆတၢၼ်ႇလၢင်ႈ၊ ပေႃးယၢင်ႈၼိူဝ်ႁိူၼ်း တၢၼ်ႇပိူၼ်ႈလႅၼ်ႈၵၢင်ပၢင်ႇႁိူၼ်းၶဝ် တိုင်ႇ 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 တိုင်ႇႁေ လူဝ်ႇမၼ်းၶတ်းႁူဝႃႈၶတ်းႁူ ၶတ်းတႃဝႃႈၶတ်းတႃ ဢမ်ႇၸၢင်ႈဝႃႈဢႃႈ။ ပေႃးသဵင်လၢတ်ႈတႄႉ သမ်ႉပေႃးဢမ်ႇၶႂ်ႈႁူႉတူဝ်၊ ပေႃးသဵင်ၶူဝ်ဝႃႈ ပူၼ်ႉသၢမ်သီႇႁႃႈႁိူၼ်းၼႃႇႁေး။ ပေႃးလႆႈၶူဝ်ၵေႃႈ ထူၼ်ႈၼႃႇ၊ ၶူဝ်ဢမ်ႇၵႃးပၢႆ ပႃးႁုၼ်ႉၸွမ်းႁေၵွၼ်ႇ။ ဢဝ်ဝႆႉၵွၼ်ႇ။ ပေႃးလႆႈၶူဝ်ၵေႃႈ မၼ်းၶျေႃႉ ဝႃႈၼႆ ဢမ်ႇၵႃး သမ်ႉပႆမႃးၶွတ်ႇထႅင်ႈပၢႆၵွၼ်ႇ။ တၢႆလႃႈ တၢႆလႃႈ သမ်ႉဝႃႈၼႆႁေၵွၼ်ႇ။ ပဵၼ်ၼႆႁဝ်း သမ်ႉဝႃႈၼႆ ၸွမ်းၶွတ်ႇပၢႆထႅင်ႈႁေ။ ပေႃးၵၢင်ၶမ်ႈမႃးယဝ်ႉ ၵမ်းၼႆႉ လုၵ်ႈဢမၢတ်ႈၶဝ် ၶိုၼ်ႈမိူဝ်းလႄႈၼေႃႈ။ ပေႃးလုၵ်ႈဢမၢတ်ႈၶဝ် ၶိုၼ်ႈမိူဝ်းလႄႈတႄႉ ပိူၼ်ႈပၢင်ႇတေလုၵ်ႈလႆႈၵဝ်းမၼ်းယဝ်ႉ လုၵ်ႈသထေးၼႆႉ ပၢႆႈၼွၼ်းလႄႈဝႃႈ မၼ်းဝႃႈၶဵင်ႇ တေဝႃႈ ၶဵင်ႇၼႃႈၶဵင်ႇတႃ မၼ်းမႃးၶဵင်ႇ။ လုၵ်ႈဢမၢတ်ႈၶဝ် မိူဝ်းထၢမ်ႁႃ မႂ်း ၼၢင်းမူၺ်း ၵႂႃႇလႂ်ၶႃႈလႃႇ၊ မႄႈပႃႈ ၵႂႃႇလႂ်ၶႃႈလႃႇ၊ ပႃႈလူင်ႁဝ်းၶဝ် ၵႂႃႇလႂ်ၶႃႈလႃႇၼႆ။ ဢေႃႈ ၼွၼ်းမိူဝ်ႈၵႆႈၼႆႉၵူၺ်းၶႃႈ။ လပ်းယဝ်ႉၶႃႈယဝ်ႉ။ လပ်းယဝ်ႉၶႃႈ မိူဝ်းၵူၼ်းတူၺ်းၵွၼ်ႇ။ ၶဝ်မိူဝ်းၵူၼ်းလုၵ်ႈယိင်း ၶဝ်မိူဝ်းၵူၼ်းလုၵ်ႈယိင်းဝႃႈ ၵမ်းၼႆႉ လုၵ်ႈယိင်း လုၵ်ႈယိင်း ဢီႈသင် ပိူၼ်ႈမႃးလႄႇမႂ်းဝႃႈ၊ ပိူၼ်ႈမႃးလႄႇမႂ်းဝႃႈ။ လုၵ်ႉလႄႈ လုၵ်ႈယိင်းမႄႈ လုၵ်ႉလႄႈ လုၵ်ႉလႄႈမႄႈဢေႃႈ။ ၵမ်းမႃးလုၵ်ႉ ၸမ်ၸၢင်ႈလုၵ်ႉဢီႈသင်။ ဝႃႈ ဢီႈ လုၵ်ႈဢမၢတ်ႈၶဝ် ပဵၼ်မၢဝ်ႇလၢႆလၢႆ ပိူၼ်ႈမႃးလႄႇမႂ်း ပိူၼ်ႈၶႂ်ႈႁၼ်ၼႃႈႁၼ်တႃမႂ်း။ ၶဝ်ၶႂ်ႈႁၼ်ၼႃႈႁၼ်တႃမႂ်း။ တႃၶဝ်လႆႈဝႃႈ ယဝ်ႉ ပေႃးၶဝ်ဢမ်ႇႁၼ် ၶဝ်ၶႂ်ႈၼွၼ်း ၵမ်းလုၵ်ႉ ဝႃႈၼႆယဝ်ႉၼႆ။ မႂ်းယႃႇဝႃႈၼၼ် မႂ်းယႃႇဝႃႈၼၼ် ဝႃႈတီႈတီႈမႂ်း ၵမ်းၸိူၵ်ႈ လိူၵ်ႈလိူၵ်ႈဝႃႈလႄႈ ၼွၼ်းပႅတ်ႈယဝ်ႉမႃးလုၵ်ႉ။ မႄႈၶဝ်ၶိုၼ်းဢွၵ်ႇမႃး ဢေႃႈ မၼ်းပေႃးသမ်ႉၶႃႈၶဝ်ဝႃႈ လၢၼ်ဢမၢတ်ႈႁဝ်းၶဝ် လုၵ်ႈဢမၢတ်ႈႁဝ်းၶဝ် မၼ်းၼင်ႇၶႂ်ႈမီးလူမ်းၼၢဝ်ဝႆႉၶႃႈဝႃႈ ပိူၼ်ႈလူင်းမိူဝ်းဢေႈ။ ၼင်ႇၶမ်းၽူင်းၶၢႆၼၼ်ႉၵေႃႈ ယၢၼ်ၼမ်ႉမေႃႇၵမ်းၼႆႉ မိူဝ်ႈလဵဝ်လႃႈ ပီႈသၢင်ႇ တႄႉၵေႃႈ ႁႂ်ႈဝႃႈပဵၼ်ၸူႉၵၼ်ႁၼ်ၵၼ် ၸွမ်းသဵၼ်ႈတၢင်းသၢႆတႃႁဝ်းၶႃႈ ၼင်ႇပၼ်လၵ်းသွင်ပီႈႁဝ်းၶဝ် ဢဝ်မိူဝ်းသမ်ႉပေႃးမႅၼ်ႈႁူႉၵႃႈႁိုဝ်။ ၼိူဝ်ၼေႃႈ ပီႈႁဝ်းၶဝ် ယၢမ်ႈတွၼ်ႈမိူဝ်းလဵဝ်ၼႆႉ ပွၵ်ႈမိူဝ်းလဵဝ်ၶႃႈလူး။ ႁႂ်ႈဝႃႈပဵၼ်ၸူႉၵၼ်ဝႃႈ ၸူႉၼွၼ်းၽၼ်ၶွင်ပီႈႁဝ်းၶဝ် ယၢမ်ႈတွၼ်ႈမိူဝ်းႁဝ်းၸိူင်ႉၼႆၼႆ။ ဢေႃႈ ႁဝ်းတေမိူဝ်းသူဝႃႈ ၶမ်ႈၸူဝ်ႈဝၼ်းၼၼ်ႉ ႁဝ်းမိူဝ်းလဵဝ်သူ။ ယိၼ်းၶဝ်လင်သတၢင်းဝႃႈ လုၵ်ႈဢမၢတ်ႈၶဝ် ၵဝ်ၶိုၼ်ႈမိူဝ်းလူင်းဝၼ်းၼႆႉ လႆႈပိမ်ႇႁတ်းမိူဝ်း ပီႈဝႃႈ။ တၢင်းဢမၢတ်ႈလႄႈ တၢင်းႁဝ်းၼႆႉတႄႉ မၼ်းမႅၼ်ႈၵၼ် ပီႈ တၢင်းႁူႉၵေႃႈ မၼ်းမိူၼ်ၵၼ်လူး။ ဢမၢတ်ႈလႄႈ တၢင်းႁူႉၶဝ် မီးမၢတ်ႈၵေႃႈလူး ႁဝ်းၼႆႉၶဝ် ဢမ်ႇၸႂ်ႈဢမၢတ်ႈႁဝ်း လိုမ်းမႃး မၼ်းၵႃႈမၢတ်ႈလူး တၢင်းႁူႉႁဝ်း ၼမ်ႁႂ်ႈၼၼ်ႉၵွၼ်ႇ ႁႂ်ႈၼႆ မၼ်းမႅၼ်ႈၵၼ် ႁႂ်ႈၼႆ။ ၶဝ်လူးဢမၢတ်ႈၶဝ် ၶဝ်တၢင်းႁူႉၶဝ် မီးမွၵ်ႈမၢတ်ႈၵေႃႈလူး ႁဝ်းၼႆႉတႄႉ ဢမ်ႇၵႃးလူး ပျႃးဝႃႈ ၶၼ်ဝႃႈ ၸွႆႈဝႃႈ ႁႂ်ႈၼႆ ႁဝ်းသမ်ႉႁူႉၵႂႃႇမူတ်း ႁႂ်ႈၼႆ ႁဝ်းၼႆႉတႄႉ။ ပေႃးပီႈႁဝ်းၶဝ် မိူဝ်းတႄႉ ၼွင်ႉၼွၼ်းမႃး၊ ပေႃးပီႈႁဝ်းၶဝ် မိူဝ်းတႄႉ ၼွင်ႉတေၼွၼ်း၊ မိူဝ်းတႄႉ မိူဝ်းၵႂႃႇ ၵွႆး ပီႈတေမိူဝ်းလိုၵ်ႉတၢၼ်ႇတၢၼ်ႇၼႃႈ ၶမ်ႈၸူဝ်ႈၼႃႈၼႆႉ။ ဢေႃႈ ၸူမ်းၶႃႈယဝ်ႉ၊ ငိုၼ်းၶႃႈလူး ၸွင်ႇမီးၶႃႈ။ မိူဝ်ႈၼႆႉ ပီႈဢမ်ႇမီးၼႃႈ၊ ပေႃးထၢၼ်ႇမီးငိုၼ်းတႄႉ ႁဝ်းယူႇပီႈ ႁဝ်းတေၵႂႃႇငဝ်ႈႁႂ်ႈလႆႈပီႈ။ ၵေႃႈ ၸူၵ်းပၼ်မၼ်း ငိုၼ်းၵႅပ်ႈၶႂၢႆးငႃးမႃးတႄႉ ၵမ်းၼႆႉ ပေႃးၸူၵ်းပၼ်ငိုၼ်းယဝ်ႉလႄႈ ၶမ်ႈမႃး လုၵ်ႈဢမၢတ်ႈၶဝ် ၶိုၼ်ႈမႃးလႄႇၵမ်းၼႆႉ ၼွၼ်းတႄႉထႅင်ႈယဝ်ႉဢႃႈ။ မႄႈၶဝ်သမ်ႉ မိူဝ်းၶူၼ်ႉထႅင်ႈ၊ လုၵ်ႉလႄႈ လုၵ်ႈဢိူၺ်း လုၵ်ႉလႄႈမႄႈ လုၵ်ႉလႄႈမႄႈ၊ ၵမ်းလုၵ်ႉ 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 သုၵ်ႉသၵ်ႉၼၼ်ႉ ယင်းတၢႆၵေႃႈဢမ်ႇတၢႆသေ လူဝ်ႇမႃးတႅၵ်ႇၸိူင်ႉၼႆၵေႃႈ ၵမ်းမႃးႁိူၼ်းႁဝ်းသေသေ ပိူၼ်ႈႁၵ်ႉမႂ်းဢိူဝ်ႈ ပိူၼ်ႈႁၵ်ႉမႂ်းဢိူဝ်ႈ ႁၵ်ႉႁႃတၢႆၶဝ်ယူဝ်ႉ ပဵၼ်လၢႆ ပဵၼ်လၢႆဢႃႈ ပိူၼ်ႈႁၵ်ႉၶဝ် ၶဝ်ႁၵ်ႉပိူၼ်ႈ ၵူၼ်းငိုဝ်ႉလူင်ၸိူင်ႉၼၼ် ဝႃႈၼႆၵေႃႈမႆႈ ဢၢႆႈၼၼ်ႉၵေႃႈ ၵႂႃႇသိုဝ်ႉယႃႈႁႂ်ႈၵေႃႈမႆႈ ၵႂႃႇၸူးပိူၼ်ႈၵိၼ်ၵေႃႈမႆႈ ပဵၼ်ၼွၵ်ႈ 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 တၼ်းတႃႇလၢႆလွၵ်းတႄႉမႆႈ။ လိုၵ်ႉယဝ်ႉ ၵမ်းၼႆႉ တေၵႂႃႇႁႃဢုပ်ႇသၢဝ် ၵမ်းၼႆႉ တိုဝ်ႉတၢင်းသွၵ်ႈတီႈၼင်ၵႃးႁေၵႂႃႇယဝ်ႉ ၵလူတ်ႇတူၵ်း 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 ႁေလႄႈၵႂႃႇယဝ်ႉ။ ပေႃးဝႃႈ သဵင်သွၵ်ႈတိၼ်ၶႃၵေႃႈ မၼ်းတွင်းၼႆႉ သွၵ်ႈတိၼ်ၶႃၼႆႉ ၶႃႁူႉၶိင်တိၼ်ၵၼ်လႄႈ ပေႃးမေႃႈၵႂႃႇႁိမ်းႁိူၼ်းလႄႈ ၵွင်ႈဢိင်ၵွင်ႈ ဢႅမ်ႇ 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 ၵူၼ်းၼႃႇဢေႈ ၼွၼ်းၸဝ်ႈၵေႃႈ ၵူၼ်းၼႃႇဢေႈ တႃႇလုၵ်ႉၽိုၵ်းပၼ်ႇၵူၺ်းယဝ်ႉ လုၵ်ႉၵိၼ်ၶဝ်ႈယဝ်ႉ ၼွၼ်းတဵမ်ၵႆႈ ပႆႇလႆႈၵိၼ်ၶဝ်ႈ ဢႅမ်ႇ ဢႅမ်ႇ ဢႅမ်ႇ။ မႂ်းတေလုၵ်ႉႁႃႉ ဢီႇၼႆႉ။ လုၵ်ႉဢူႈ လုၵ်ႉဢူႈ ၸႂ်ႈၵူၼ်းတၢႆ ၸႂ်ႈၼွၼ်းၸဝ်ႈၼႃႇလူး ၵူၼ်းၵႃႈႁိုဝ် ၶဝ်ႈတမ်းပႆႇလႆႈၵိၼ်ဝႃႈ ဢမ်ႇလုၵ်ႉၵိၼ်ဝႃႈ လုၵ်ႉပၼ်ႇၵူၺ်းလႄႈ ဢိူဝ်ႈ ဢႅမ်ႇလုၵ်ႉသႂ်ႇၽိုၼ်းသႂ်ႇၾႆးတႄႉ ၵမ်းၼႆႉ ၵူၵ်ႉၵူၵ်ႉၵၵ်ႉၵၵ်ႉ မိူဝ်းဢွင်ႇ ၵိၼ်ၶဝ်ႈၵိၼ်သင် ဢၢႆႈၵေႃႈၶိုၼ်ႈမိူဝ်းတႄႉဢွင်ႇ ဢၢႆႈၶိုၼ်ႈမိူဝ်းဝႃႈၼႆဢွင်ႇ ႁႃၵိၼ်ၶဝ်ႈဝႆႉဢႃႈ ဢေႃႈ ႁႃၵိၼ်ၶဝ်ႈမိူဝ်ႈလဵဝ် ဢေႃႈ ပႂ်ႉပဵဝ် ၶဝ်ႈတဵမ်ၵႆႈတွင်ႉမႆႈဢေႃႈၶႃႈ ၼႆႉမႃးလႄႈၵိၼ် လႆႈယႃႇ ယႃႇ ယႃႇ ဢမ်ႇႁႂ်ႈၵိၼ်ၵေႃႈ ယႃႇ ယႃႇ သူယႃႇမႃးလူး ယႃႇ ဢမ်ႇႁႂ်ႈၵိၼ်ၵေႃႈ ဢမ်ႇႁႂ်ႈၵိၼ်ၵေႃႈ ယႃႇ ယႃႇ ဢီႈသင်မႃးလိူၵ်ႈဝႆႉၶႃႈလႃႇပီႈ။ ႁဝ်းၶိုၼ်ႈပၢင်ၵုမ်မႃးၶမ်ႈၼႆႉ ႁဝ်းၶိုၼ်ႈပၢင်ၵုမ်မႃး ပၢင်ၵုမ်ႁင်ၶႃႈ။ ပီႈၼွင်ႉဝၢၼ်ႈလွၵ်းၸဝ်ႈ ပီႈႁဵတ်းပူႇၵၢင်ႉၶဝ်ဝႃႈ ပီႈၼွင်ႉဝၢၼ်ႈလွၵ်း ဢိူဝ်ႈ ၶဝ်ၵေႃႈႁေႃးတြႃးပၼ်ၶဝ် ၼင်ႇႁိုဝ်ဝၢၼ်ႈတီႈမူၼ်းၵူၼ်းတေၵိုၼ်းၼႆ ၶဝ်ၵေႃႈၵဵၼ်ပၼ်ၶဝ်တိၵ်းတိၵ်း ၶဝ်ၵေႃႈၸႂ်ၸပ်းၸႂ်ပဵၼ်တိၵ်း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  ၶဝ်ဢမ်ႇၸၢင်ႈဝႃႈ ပီႈၼွင်ႉဝၢၼ်ႈလွၵ်းၶဝ်ၼႆႉ ၸဝ်ႈႁဵတ်းပူႇၵၢင်ႉၶဝ် ဢိူဝ်ႈ မႂ်းတၼ်းလၢႆလွၵ်းၵေႃႈဢမ်ႇႁူႉၼႃႇ ပီႈၼွင်ႉဝၢၼ်ႈလွၵ်းၶဝ် ၸဝ်ႈႁဵတ်းပူႇၵၢင်ႉၼႆလူး ၶမ်ႈၼၼ်ႉ ဢေႃႈ ၼႆႉ ပႃႈလုင်းဢဝ် ပႃႈဢဝ်ၶဝ် လုင်းဢဝ်ၶဝ် ၼွၼ်းဢဝ်ၼႆၼေႃႈ ၼွၼ်းယဝ်ႉၶႃႈယဝ်ႉ ၼွၼ်းယဝ်ႉၶႃႈယဝ်ႉ ၶဝ်ၵေႃႈ ပေႃးၼွၼ်းယဝ်ႉ မိူဝ်ႈၵႆဢွၼ်ၼႆႉ သမ်ႉယိၼ်းသဵင်တိၼ် သဵင်တိၼ်တဵဝ်းမႃးၼႆႉ ၶႃႈယဝ်ႉ မိူဝ်ႈၵိၼ်ၶဝ်ႈလႃႈ ယိၼ်းသဵင်တိၼ်သူၸဝ်ႈလႄႈၶႃႈ ၸွင်ႇလုၵ်ႉဢိူၺ်းၶႃႈၼႆႉ တဵဝ်းၶဝ်ၶႂ်ႈႁူႉ ပေႃးဝႃႈၼၼ်တႄႉ ၸွမ်းမႃး ၸွမ်းမႃး မၼ်းၸဝ်ႈဝႃႈ ယႃႇလႃႇ မၼ်းတၼ်းမႃးလႄႈ မၼ်းၸဝ်ႈႁႂ်ႈၼႆၼႆႉ ၼႆႉ မၼ်းၸဝ်ႈတၼ်း ပေႃးဢမ်ႇတၼ်းၸဝ်ႈ ဢမ်ႇၸႂ်ႈ ၵႂႃႇဝႃႈ ၸဝ်ႈ ၶဝ်ၶႃႈတႄႉ တၢင်းႁၵ်ႉၵၼ် တႄႉဢမ်ႇၸၢင်ႈဝႃႈၶႃႈၼေႃႈ။ ပေႃးမုင်ႈမွင်းတွင်းတႃႇ ပီႈဢဝ်ၶဝ်ၵူႈဝၼ်းၵူႈၶိုၼ်းၶႃႈယဝ်ႉ။ ပီႈဢဝ်ၶဝ်တႄႉ တဵမ်ႁုၵ်းၸႂ်လႆႈၼွင်ႉၶႃႈဢေႃႈၼေႃႈ။ ၶဝ်တႄႉ ၶႅၼ်းၸၢင်ႈဝႃႈလႃႈ ၶႅၼ်းၸၢင်ႈဝႃႈ ဢဝ်တႄႉ ႁႂ်ႈႁၵ်ႉသူၼႃႇဢေႃႈ။ ဢလူဝ်း ပေႃးဢမ်ႇလႆႈမႃး တွင်းၵႅၼ်ႇၶမ်ႈၼႆႉတႄႉ။ ဢေႃႈ ၸူမ်းၶႃႈဢေႃႈ ၸူမ်းၶႃႈဢေႃႈ။ ဢုပ်ႇၵၼ်ၼႆႉ ဝတ်ႉ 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 တင်းၶိုၼ်း။ ပိုၼ်းၼႆႉ သဵင်ႈလၢႆၸုပ်ႈၵႂႃႇမႃးႁူႉ။ တဝ်ႈပေႃးထူမ်ႈၶႃၸိင်း တဝ်ႈပေႃးထူမ်ႈၶႃၸိင်း။ ၵႆႇၵေႃႈၵၢၼ်မိူင်းၵေႃႈလႅင်းယဝ်ႉ ၵႆႇၵေႃႈၵၢၼ်မိူင်းၵေႃႈလႅင်းယဝ်ႉ။ၵိူဝ်းထၢင်ႇသႅင်ပႅင်း ၼၢင်းဢီႇမူႇလေး ၵွၼ်ႇလိုင်ႈၼိုင်ႈၶဝ်ႈ လဵင်ႉတၢင်းပေႃႈလေႃး မႄႈလႃႈၽေးသွင်သူ။ ပေႃႈမႄႈတႅမ်ႈႁူႉ ၵိူဝ်းထၢင်ႇဝႃႈယူႇတေႃႇလႃႉ ၵိူဝ်းထၢင်ႇဝႃႈတေၼိုင်ႈၶဝ်ႈ တေၼင်ႇဝႃႈလဵင်ႉပေႃႈၶႂၢမ်းယဝ်ႉ ၽြႃးဢူႈသွင်ပႃး ပေႃးမိူင်းၽႃႉပၢင်ႇယဝ်ႉၵေႃႈ ပိူၼ်ႈလူင်းႁိူၼ်းၵႃႇယၢၼ်မိူင်း ၼၢင်းၵေႃႈမေႃၼိုင်ႈၶဝ်ႈၼႆႉ ပဵၼ်ဢၼ်လႃႇ ၸၼ်းၼွၼ်းၵႅၼ်ႇ ၸူမ်းသိူဝ်းတဵတ်ႇၽႃႈသေယဝ်ႉ လဵၼ်ႈၵၼ်ပေႃးလိုၵ်ႉတေႃႇပေႃးလႃႈ ၵေႃႈထၢင်ႇတေဝႃႈ ၼိုင်ႈၶဝ်ႈလဵင်ႉ လဵင်ႉပေႃႈလဵင်ႉမႄႈ ဢမ်ႇၵိူဝ်းယဝ်ႉၼႃႇ ဝၢႆးဢၢႆႈမိူဝ်းၵေႃႈ မၼ်းမူၼ်ႉၶဝ်တီႈၼွၼ်းၵႂႃႇ ၵမ်းလဵဝ် ၵမ်းၼႆႉတႄႉ မႄႈလုၵ်ႈမႃးၶဝ်ႈယဝ်ႉ ပဵၼ်ၶဝ်ႈသၢၼ်ၼေႃႈ မေႃႈၼိုင်ႈ ၼၢင်းၵတ်ႉၼေႃႈ ငႅၼ်းငႅၼ်းၼေႃႈ မဵဝ်းၼၢင်းယိင်း ၸႂ်ၸမ်ၸပ်းပဵၼ်ၵၢၼ်ၼႆႉ ၶိုၵ်ႉဢိူဝ်ႈ ၶိုၵ်ႉဢိူဝ်ႈ ၼၢင်းယိင်း လုၵ်ႈယိင်း ပဵၼ်ၶႃႈမႄႈၼေႃႈသင်ၸိူဝ်ႉပဵၼ်ၶႃႈမႄႈ တီႈႁိုဝ်တင်းၶႅၼ်း မၼ်းၶႃႈၸႂ်ၶႃႈၶေႃးမႄႈၶဝ်ၵေႃႈလူး၊ မႄႈၶဝ်ၸင်ႇပဵၼ်ၶႃႈႁဵတ်းလဵင်ႉမၼ်းလႄႈ။ ဢိူဝ်ႈ ၼႃႈၸဝ်ႈဢိူဝ်ႈ ၶႃႈၶေႃးမႄႈၵေႃႈလူး၊ မႄႈၶဝ်ၸင်ႇပဵၼ်ၶႃႈၸႂ်ၶႃႈ မၼ်းပဵၼ်ၶႃႈႁဵတ်းလဵင်ႉမၼ်းႁဵတ်းၼႆ။ ဢိူဝ်ႈ ဢမ်ႇၸၢင်ႈဝႃႈ ဢိူဝ်ႈ ၼႆႉ မဵဝ်းၼၢင်းယိင်း ဢမ်ႇတဵၵ်းလႆႈတဵမ်လဵၵ်းၼႆႉၶႅင်၊ ဢိူဝ်ႈ ဢမ်ႇၸၢင်ႈႁဵတ်းႁိုဝ်၊ ဢမ်ႇတဵၵ်းလႆႈတဵမ်လႅင်ၼႆႉ ပေႉပေႃႈမႄႈ။ ဢိူဝ်ႈယဝ်ႉ မႄႈၶဝ်မႃးၼိုင်ႈၶဝ်ႈႁုင်ၽၵ်းသုၵ်းယဝ်ႉ မိူဝ်ႈၶူၼ်ႉမႃးၶိင်ႇမႆႈ လုၵ်ႉလႄႈၸဝ်ႈၼၢင်းဢိူဝ်ႈမႄႈ လုၵ်ႉလႄႈၸဝ်ႈၼၢင်းဢိူဝ်ႈမႄႈ ဢလူဝ်း ႁႅင်းလုၵ်ႉဢႃႈ ၸဝ်ႈၼၢင်းဢိူဝ်ႈ ၵမ်လုၵ်ႉ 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 ၵမ်ၸၢင်ႈလုၵ်ႉ ႁႅင်းတေလုၵ်ႉၵိၼ်ၶဝ်ႈၵမ်တွင်ႉမႆႈ ႁူဝ်ၵဝ်ၶႆႈၵဝ်ၶႆႈၼွၼ်း ႁႅင်းတၢင်းၶိုၼ်းလုၵ်ႈယိင်းၵဝ် လုၵ်ႉၼႃႇ ႁႅင်းတၢင်းၶိုၼ်းလုၵ်ႈယိင်းၵဝ် ဢိူဝ်ႈမိူင်းပေႃးၶႂ်ႈလႃႈ ၸင်ႇမႃးၼိုင်ႈၶဝ်ႈႁႂ်ႈၼွၼ်းၼႃႇလုၵ်ႈ၊ ၸင်ႇမႃးသမ်ႉၼွၼ်းႁႂ်ႈၼႆ။ မႄႈပေႃးလႆႈလုၵ်ႉၼိုင်ႈၶဝ်ႈ ၵမ်ႈမေႃတင်းမေႃ ၵမ်ႈမေႃၼိုင်ႈၶဝ်ႈ ၵမ်ႈမေႃတင်းမေႃတွင်း ဢၵျွင်းဝႃႈ ဢၼ်လႂ်သႂ်ႇတၢင်းတႂ်ႈ ဢၵျွင်းသႂ်ႇတၢင်းၼိူဝ် ၵမ်ႈႁူႉမဵဝ်း။ ဝႃႈလႃႈၵေႃႈ တေဢဝ်ႁႆသႂ်ႇတၢင်းတႂ်ႈ မေႃတွင်းတၢင်းၼိူဝ် တၢင်းၼိူဝ်ၵေႃႈ ၵမ်ႈႁူႉ။ ၵမ်ႇတွင်း ၵမ်ႇတွင်း မႄႈၵမ်ႇတွင်းၵၢၼ်ၼႃႇ။ ႁဵတ်းၼႆပၼ်ၼႆယဝ်ႉ ၵမ်းၼႆႉ ပေႃးလႃႈမႃး မႄႈၶဝ်ဝႆႉၽၵ်းပၢတ်ႇ ဝႃႈမႃးၵိၼ်ၵေႃႈ သမ်ႉဝႃႈ ၵိူဝ်ၸၢင်ဝႃႈ မၢၵ်ႇၽိတ်ႉၽဵတ်းဝႃႈ မႄႈၶဝ်မေႃႁဵတ်းဝႃႈ ၵိူဝ်ၸဵမ်းၼႃႇဝႃႈ လႃႈ ပုၵ်ႉၵီႇဝႃႈ ၸႃႇထၢမ်ၼမ်ႉ ထၢမ်သမ်ႇၼႂ်း မႅၼ်ႈၼွၵ်ႈသမ်ႇ တွၵ်ႇၼွၵ်ႈသမ်ႇၼႂ်း ပေႃးဢမ်ႇၵိုတ်းဢမ်ႇၵျၢၼ်ႇ ထၢမ်သမ်ႇဝၢၼ်ႇသမ်ႇမေႃႈ ထၢမ်သမ်ႇၽိတ်ႉသမ်ႇၵိူဝ် ထၢမ်သမ်ႇၵၢၵ်ႇသမ်ႇၵၼ်း ထၢမ်သမ်ႇၸိူဝ်ႉၵူႈမဵဝ်း တွင်ႈတေပဵၼ်ဢၵျူဝ်းႁိုဝ်ၼႆ ပဵၼ်ဢပျၢတ်ႈ ပဵၼ်ဢပျၢတ်ႈ ႁဵတ်းၼႆယဝ်ႉ ၵမ်းၼႆႉ မႃး ႁဵတ်းၼႆယဝ်ႉ ထိုင်မႃးတႃႇဝၼ်းၼိုင်ႈ မႄႈၶဝ်ၵေႃႈ တေဢဝ်ၵႂၢမ်းတြႃးလႄႈ သင်ႇသွၼ်သုင်းမႃႉမၼ်း၊ ဢူႈၶဝ်ၵေႃႈ တေဢဝ်ၵႂၢမ်းၸိုၼ်ႈသႂ်လႄႈ သူင်သုင်းမႃႉမၼ်းယဝ်ႉ။ လုၵ်ႈယိင်း လုၵ်ႈယိင်း ႁိူဝ်ႉ ၼႆဝႃႈ မႂ်းမႃးၼႆႉလူး ၵဝ်မႄႈလၢတ်ႈၼႄမႂ်းလူး၊ ဢီႈသင် လုၵ်ႈၵဝ် မႄႈလုၵ်ႈၵဝ် လုၵ်ႈယိင်းဢိူၺ်း လုၵ်ႈယိင်း ဢၼ်ပိူၼ်ႈပဵၼ်မၢဝ်ႇသထေးၵေႃႈ ၵူၼ်းဢႃႇ တင်းၼမ်၊ ပိူၼ်ႈပဵၼ်မၢဝ်ႇဢမၢတ်ႈၵေႃႈ တင်းၼမ်၊ ဢယႃႇသီႇ ဢယႃႇၶၢမ်ႇ ၶုၼ်လုင်းၵေႃႈ တင်းၼမ်။ ၼႆႉတႄႉ ပိူၼ်ႈမႃးလဵၼ်ႈႁဝ်း ၵူႈၶမ်ႈၵူႈၶိုၼ်း လုၵ်ႈယိင်းၵဝ် လီၶဵင်ႇၼႃႈၶဵင်ႇတႃပိူၼ်ႈ ဢိူဝ်ႈ မေႃႈ။ ၼႆႉတႄႉ လဵဝ်သေလႄႈ ပေႃႈသေလႄႈ မႄႈဢိတ်း လေႃႇယုမ်ႉလေႃႇယၢႆႈ တေႃႇပိူၼ်ႈဢိတ်း မႃး ၵဝ်တူၺ်းၼႃႈမႂ်းၼႆႉ သမ်ႉၵႂႃႇႁၵ်ႉၵႂႃႇမၵ်ႉ ဢၢႆတုၵ်ႉၵတႃႇၵူၼ်းၽၢၼ် ဢၢႆမီးၵႂၢႆးငၢၼ်းၼႆႉ ဝူဝ်းလၢႆး ၽဝႆႉလၢႆးၵူႈၸွင်ႇၵႂၢႆး ဢၢႆႁိူၼ်းပွင်ႇၶုၼ်ႁူဝ်ၵႂၢႆး ၵဝ်ယၢမ်ႈတူၺ်းၼႃႈမႂ်းလုၵ်ႈၼႆႉ ဢမ်ႇတၼ်းႁႂ်ႈပဵၼ် ၸိူင်ႉၼၼ် လုၵ်ႈယိင်းဢိူၺ်းမႄႈ ယႃႇပေဢဝ် ယႃႇပေဢုပ်ႇ ယႃႇပေၵဝ်း သင်ၸိူဝ်ႉဝႃႈ ပိူၼ်ႈဢဝ်ၵေႃႈ မၼ်းမႃးႁိူၼ်းႁဝ်းယဝ်ႉ ဢၢႆၼၼ်ႉ မၼ်းသင်ဝႃႈပဵၼ်တၢင်းၶၢႆၵေႃႈ မၼ်းပူၼ်ႉ မၼ်းမႃးသင်ပဵၼ်တၢင်းၶၢႆၵေႃႈ မၼ်းလိူဝ်ၵၢတ်ႇ မဵဝ်းၶၢႆဢမ်ႇၶၢတ်ႇလႄႈ မၼ်းမႃးၽႅဝ်ႁိူၼ်းႁဝ်းၵႂၢႆး မႃး ဢၢႆၼၼ်ႉ မၼ်းၵူၼ်းဝႃႈယၢပ်ႇ ၵူၼ်းဝႃႈယၢပ်ႇ သၢၵ်ႈပေႃးလႆႈ 25 ၼႆႉ ယင်းပႆႇဢဝ်မေးၼႆႉ သမ်ႉပႆႇလႆႈၵႃႈလႂ်ၵႃႈလႂ်ၼႆႉ ဢူဝ်ႈ မႂ်းသမ်ႉၵႂႃႇဢုပ်ႇၵႂႃႇၵဝ်းၼႆႉ မၼ်းဢမ်ႇလႆႈ မႄႈဢမ်ႇလႆႈမႄႈ မႂ်းယႃႇပေဢဝ် ယႃႇပေဢဝ် လုၵ်ႈဢမၢတ်ႈၶဝ်ၵေႃႈ ၶႂ်ႈလၢတ်ႈႁႃမႂ်း လၢတ်ႈႁႃၵႃႈယဝ်ႉၼႃႇ ပေႃးၵမ်ႉၸိူဝ်းၶဝ်ၵေႃႈလႆႈဢဝ် သုတ်းတီႈၵမ်ႉၶႂ်ႈလႆႈၶဝ်လူး သုတ်းတီႈၵမ်ႉၸိူဝ်းၶဝ်လူး ၵဝ်တမ်းႁူႉလႃႈ ၶဝ်မႃးလႄႇႁႂ်ႈၼၼ်ႉ ၵဝ်ယင်းႁူႉၶဝ်ပဵၼ်ၵူၼ်းၼၼ်ႉၼႃႇ ၶဝ်မႃးၸူဝ်ႈၸူဝ်ႈၸႃႇၸႃႇႁႂ်ႈၼၼ်ႉ ၵေႃႈမႅၼ်ႈႁူမႅၼ်ႈတႃၶဝ်ဢိတ်းလႃႈ မႄႈၶႂ်ႈႁူႉ မႂ်းဢမ်ႇၵျိူၵ်ႈၵေႃႈ ႁဝ်းၵျိူၵ်ႈလူး မႂ်းဝႃႈ မႄႈၵျိူၵ်ႈၵေႃႈ မႄႈၼွၼ်းၵွမ်ႇလႄႈ ဢူႈၶႂ်ႈလႆႈၵေႃႈ ဢူႈႁဝ်းဢဝ်လႄႈ ၸိူဝ်းတီႈၵဝ်လုၵ်ႈတႄႉ ဢမ်ႇၶႂ်ႈလႆႈလူး ပေႃးၵဝ်ဢမ်ႇၶႂ်ႈလႆႈၼႆ တေပိူၼ်ႈပၼ်ၵဝ်ၵိၼ်ၼေႃႈ ၵဝ်ႁၢၵ်ႈၵဝ် ပေႃးၵဝ်ဢမ်ႇမၵ်ႉၵေႃႈ ၵဝ်ႁၢၵ်ႈ ပေႃးၵဝ်ဢမ်ႇႁၢၵ်ႈၵေႃႈ ၵဝ်ယၢၵ်ႈ ၵဝ်ၸၢင်ႈဢဝ်ဢီႈသင် ၶွင်ႁိင်ႇလူဢမႃႇရႃႇ လုၵ်ႈသထေး ဢၼ်ၼႆႉဢၼ်ၼႃႈ မႃးမႅၼ်ႈလူမ်းၵဝ်မႄႈမႄႈ ပေႃးပဵၼ်ဢၢႆၼၼ်ႉၼႆႉ မႃးၵဵဝ်ႇႁႃဢၢႆ ဢသၢၵ်ႈလႆႈ 25 ဢၢႆၼၼ်ႉ မႃးၵဵဝ်ႇႁႃၼၼ်ႉ မၼ်းပဵၼ်ယၢင်ႇလႄႈ ဢမ်ႇၵျိူၵ်ႈဢူဝ်ႈ တွင်ႇတႃမွတ်ႇ တွင်ႇႁူၼူၵ်ႇ တွင်ႇတိၼ်ႁၵ်း တွင်ႇငိူင်ႉၸႂ်မၼ်း လႅတ်းပေႃးၵႃႈႁိုဝ်။ လႅတ်းဢီႈသင်ဢႃႈ။ လႃႇႁၢႆႉတေႃႇၽၢႆႉ ၵိၼ်လဝ်ႈလွင်းသူဝႃႈမႃး၊ ၼွၼ်းလိုၵ်ႉလုၵ်ႉလႃႈ မၵ်ႉယၢတ်ႈႁိၼ်ဝႃႈမႃး ႁူႉဢိူဝ်ႈ။ ၼၼ်ႉၼေႃႈ တၢင်းၵိၼ်ၼမ် တၢင်းႁူႉၼမ် ယၢၵ်ႈၵႃႈႁိုဝ် ၼၼ်ႉဢိူဝ်ႈ။ ပေႃးဢမ်ႇႁူႉၼမ် ပေႃးဢမ်ႇမၵ်ႉၼမ်ဢႃႈ တွင်ႇတၢင်းႁူႉၵိၼ်ၼမ်ႁိုဝ်။ ဢူဝ်းၵေႃႈ ပေႃးၵိၼ်လဝ်ႈၼႆၵေႃႈ ၸဝ်ႈလႂ်လီ ၸဝ်ႈလႂ်ဢမ်ႇလီၵေႃႈ မၼ်းႁူႉႁိုဝ်။ ၸဝ်ႈလႂ်ဝၢၼ် ၸဝ်ႈလႂ်ဢမ်ႇဝၢၼ်ၵေႃႈ မၼ်းႁူႉႁိုဝ်။ ယႃႈလႂ်မၼ်းၵေႃႈ တေႃႇယႃႈလေႃႇ၊ ၸဝ်ႈလႂ်ပၢၼ်လႆႈ ၸဝ်ႈလႂ်ၼွၵ်ႈလႆႈ ၸဝ်ႈလႂ်ၽႆးၵႆႉမႆႈ ၸဝ်ႈလႂ်လႆႈၼွၵ်ႈၶၢမ်ႇ မၼ်းၵေႃႈ မၼ်းႁူႉႁိုဝ်။ တေႃႇၽၢႆႉၵေႃႈ တေႃႇယႃႈလေႃႇ၊ တင်ႈတႄႇဢဝ်သၢမ်လႅမ်မႄႈၶျွၵ်ႉဝႃႈ ပူၼ်ႉတူၵ်းမႃးငႃးပွၵ်ႉ လူဝ်ႇတူၵ်းၵႂႃႇဢၼ်လႂ်ၵေႃႈ မၼ်းႁူႉႁိုဝ်။ ႁဵတ်းၼမ်ၵေႃႈ ႁူႉၼမ်၊ မေႃၼမ်ၵေႃႈ ႁူႉၼမ်၊ ၵိၼ်ယႃႈလမ်ၵေႃႈ ႁူႉဢၵျေးယႃႈလမ်၊ ၵိၼ်လဝ်ႈၵေႃႈ ႁူႉဢၵျေးလဝ်ႈ၊ တေႃႇၽၢႆႉၵေႃႈ ႁူႉဢၵျေးၽၢႆႉ။ ၼႆႉတႄႉ ၶႃႈဢမ်ႇဝႃႈႁၢႆႉ ဝႃႈၶႃႈတႄႉ ၶႃႈဝၢင်းလီယူႇလူး။ ႁဵတ်းမႃး ၵျိူၵ်ႈၸိူင်ႉၼၼ်လႃႇ။ ၵျိူၵ်ႈၸိူင်ႉၼၼ်တေႃႇ ၵေႃႉလႂ်ၵေႃႈ ဢမ်ႇၵျိူၵ်ႈတေႃႇ ႁႂ်ႈၸၢင်ႈလႆႈမီး။ သွၼ်ယၢပ်ႇယဝ်ႉ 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 လုၵ်ႈႁႃးၼၢႆးၼႆႉဢိူဝ်ႈ သွၼ်ယၢပ်ႇဢႃႈ သူၶႂ်ႈႁူႉ ယၢပ်ႇဢႃႈ ယၢပ်ႇဢႃႈ။ ဢၼ်မၼ်းမေႃၼႃႇၼႆႉတႄႉ မေႃႁၢင်ႈၶိူင်ႈႁၢင်ႈၶူဝ်း ထူဝ်းၵႅမ်ႈထူဝ်းၼႃႈႁေ သီတႃႁေ ၵႃႈတေႃႇၵႃႈၸဝ်ႉမႃးလႃႈႁေ ၵႃႈၼမ်ႉၵေႃႈ ၵႃႈၸဝ်ႉမႃးၶမ်ႈႁေ ဢူဝ်း ဢၢႆႈ ၵၢၼ်ႁိူၼ်းၵၢၼ်ယေးၼၼ်ႉ မီးႁေမဵဝ်း မၼ်းဢမ်ႇၶႂ်ႈလဵင်ႉႁၢႆႉဢီးလႃႈၼႆ တႄႉ မၼ်းဢမ်ႇၶႂ်ႈယူႇလူၺ်ႈႁၢႆႉဢီးလႃႈ။ ဢမ်ႇၶႂ်ႈယူႇၶႃႈဝႃႈလၢႆၵမ်း၊ ၵေႃႈဢမ်ႇၶႂ်ႈယူႇလူၺ်ႈၶိူဝ်း ၵေႃႈဢမ်ႇဝႃႈၵမ်းသႄႈ၊ ၵေႃႈဢမ်ႇၶႂ်ႈယူႇလူၺ်ႈမႄႈ ၵေႃႈဢမ်ႇဝႃႈလူင်၊ ၵေႃႈဢမ်ႇၶႂ်ႈယူႇလူၺ်ႈဢႃႈ လူၺ်ႈဢူႈ ၵေႃႈဢမ်ႇဝႃႈ၊ ၶႃႈဢမ်ႇၶႂ်ႈယူႇၶႃႈဝႃႈမိူဝ်ႈလႂ်၊ ၵေႃႈဢမ်ႇၶႂ်ႈယူႇၵေႃႈဝႃႈမိူဝ်ႈလႂ်။ ပေႃးထၢၼ်ႈမႃးၶႂ်ႈယူႇလူၺ်ႈႁႃး မႃးလုၵ်ႈဢမၢတ်ႈ မႃးလုၵ်ႈသထေး ပိူၼ်ႈၼႆႉမႃးၶိုၼ်ႈၽူၺ်ႁဝ်း။ ဢၼ်သူဝႃႈၼႆႉၵေႃႈ မႃးၶိုၼ်ႈၼေႃႈ ပေႃးထၢၼ်ႈဢဝ်မၼ်း မၼ်းဢၼ်မႃးၶိုၼ်ႈၶဵၼ်းယူႇ ၸွင်ႇဝႃႈ ဢမ်ႇၸႂ်ႈ မၼ်းၶဵၼ်းၶႂ်ႈမႃးၼႃႇ။ လၢႆးဢမ်ႇၸပ်းယဝ်ႉ လၢႆးဢမ်ႇၸပ်းယဝ်ႉ။ ၶိုၵ်ႉၵေႃႈ မႃးတႄႉ ၶိုၵ်ႉလီၶိုၵ်ႉငၢမ်းယဝ်ႉဝႃႈ။ ၸွင်ႇဝႃႈ ၼၢင်းယိင်းဢိူၺ်း ၼၢင်းယိင်း မူၺ်းၸိင်ၽိူမ်ၶဵဝ်ၼေႃႈ မူၺ်းၸိင်ၽိူမ်ၶဵဝ် ယၢမ်းလဵဝ်ယဵၼ်တြႃးၼႆႉ ပႂ်ႉတွင်ႈၸႃႉၸၢင်ႇၸၢင်ႇလႄႈ လွင်ႈဢုပ်ႇလွင်ႈလဵၼ်ႈၼႆႉ ၼင်ႇၵႃႈၽႂ်ၵေႃႈ ဝူၼ်ႉတူၺ်းလႅင်းပၢင်ႇၸႂ် ၽႂ်ၸႂ်မၼ်းယဝ်ႉ။ ၼင်ႇဝႃႈ သမ်ႉပေႃးႁူႉပေႃးၸႅင်ႈၼႆ ၵူၼ်းဢမ်ႇထွမ်ႇၵႂၢမ်းဢူႈလႄႈ ၵူၼ်းဢမ်ႇသူႈၵႂၢမ်းလႄႈ ပႂ်ႉထွမ်ႇထႅင်ႈလၢႆ တၢင်ႇတေမႃးယဝ်ႉ။ ၼႆႉ ပႃႇၼလီမူႇလေး တၢပ်ႈမိူင်းယၢႆး မၵ်းလဝ်ႈၵဝ်ယႃၼၼ်ႉယဝ်ႉ။ ၶႃႈယၢၼ်ၼမ်ႉမေႃႇယဝ်ႉ ထႅင်ႈဝႆႉ ဝၢႆးဝၼ်းမႃးဢေႃႈ။ ပီႈသၢင်ဢိူၺ်း ပီႈသၢင် ပိူၼ်ႈဝၢင်းသူၼႃႇၽႅဝ် တႃႇသူမိူဝ်းထၢမ်ဢဝ်ႁဝ်းႁေလႃႇ၊ ပေႃးမိူဝ်းထၢမ်ဢဝ်ႁဝ်းၼႆ ဢမ်ႇပဵၼ်၊ ပေႃးထၢမ်ဢဝ်လႄႈ ဢမ်ႇလႆႈႁေလႃႇ။ လၵ်ႉၵၼ်ဢိူဝ်ႈ၊ ထၢမ်လႄႈ ဢမ်ႇလႆႈလၵ်ႉဢိူဝ်ႈ။ ပေႃးလၵ်ႉလႆႈလႆႈဢိူဝ်ႈ၊ ပေႃးလၵ်ႉလႆႈ ၵႃႈလၵ်ႉႁေ ၵမ်းလဵဝ်ယဝ်ႉမႃး။ ပေႃးလၵ်ႉၵမ်းလဵဝ်တႄႉ ၵူဝ်ပိူၼ်ႈဝႃႈ ဢမ်ႇမေႃပေႃႈ ဢမ်ႇႁူႉပေႃႈႁူႉမႄႈ ပိူၼ်ႈဝႃႈၼႆ တႃႇမိူဝ်းထၢမ်လႃႈ ၶမ်ႈၸူဝ်ႈမိူဝ်းလႃႈၼႃႇ။ ဢဝ်တႄႇမိူဝ်းထၢမ်ၵႃႈ ၶမ်ႈၸူဝ်ႈတႄႉ မႆႈၸႂ်လႃႈၼႆလႄႈ မၼ်းၸင်ႇဝႃႈ ဢူဝ်ႈ ဝႆႉ ၶၢင်ႈၶီႈမုၵ်ႉလႆဝႆႉၶႃႈလႃႇ ပဵၼ်ၶႃႈလႃႇပီႈ ပဵၼ်ဝတ်းဢိူဝ်ႈ ပဵၼ်ဝတ်းဢိူဝ်ႈ ၶုၼ်ၼင်ႇၵေႃႈ တၼ်းမႃးၼႆႉ ဝတ်းၵေႃႈပဵၼ်ၼႆႉတႄႉၼႃႇ ဢူၺ်း ပဵၼ်ဝတ်းဢၼ်ၼႆႉ ဢၢႆႈၵျွင်းဝႃႈ ယိၼ်းယႃမၼ်းလီယဝ်ႉလႄႈ ယင်းပဵၼ်ဝတ်း ၶမ်ႈမႃး ဢၢႆႈမိူဝ်းတႄႉဢႃႈ ပေႃးဢၢႆႈမိူဝ်းဢိင်ၵေႃႈ ၼင်ႈဢဝ်ၽၵ်းၵေႃႈ ပႆၶိုၼ်ႈမိူဝ်း ၶမ်ႈၼၼ်ႉတႄႉ ၶိုၼ်ႈမိူဝ်း ၵိၼ်ယဝ်ႉၶႃႈ ၶဝ်ႈလူင်း ၵိၼ်ယဝ်ႉဢႃႈ ၵိၼ်ယဝ်ႉဢႃႈ ပႃႈႁႃႉလူး ၵိၼ်ယဝ်ႉၶႃႈ ၶဝ်ႈၼႆႉ ၵိၼ်ဢိူဝ်ႈ ၵိၼ်ဢိူဝ်ႈ လၢၼ်ႁဝ်းမႃးယဝ်ႉဢႃႈ။ ဢေႃႈ ၶႃႈ ၶဝ်မႃးၼႆႉတႄႉ ၶႃႈ ၶဝ်မႃးၼႆႉ ၵွပ်ႈပိူဝ်ႈဝႃႈ တင်းၶႃႈလႄႈ တင်းၼၢင်းမူႇလီၼႆႉ လႆႈလၢတ်ႈၵၼ်ဝႆႉဝႃႈ ၶႃႈၶိုၼ်ႈမႃးထၢမ်ႁႃ ထၢမ်ၼႆၸိူင်ႉႁိုဝ်လႄႈၼႆ ၼိုင်ႈ ၶႃႈထၢမ်ပေႃႈလုင်းႁဝ်းၶဝ် ၵိၼ်ၶဝ်ႈယဝ်ႉႁႃႉ ဝႃႈၼႆ ၼႆၵေႃႈ ၶႃႈမႃးထၢမ်။ သွင် လုၵ်ႈယိင်းပေႃႈလုင်းႁဝ်းၶဝ် ၸွင်ႇပႃးမီးၽူဝ်ၼႆ။ သၢမ် ပေႃးပႆႇမီးဢဝ်ၶႃႈ ၶႃႈၶႂ်ႈထၢမ်ၸိူင်ႉၼႆၶႃႈ။ ဢလူဝ်း ယၢပ်ႇၸႃႉၼႆႉဢႃႈ။ တေဝႃႈလႃႇၼႆ ဢမ်ႇပၼ် ဢမ်ႇပၼ် ဢမ်ႇပၼ်၊ မီးၽူဝ်ၵေႃႈဢမ်ႇပၼ် ဢမ်ႇမီးၽူဝ်ၵေႃႈဢမ်ႇပၼ်၊ ဢမ်ႇၸၢင်ႈပၼ်ႁႂ်ႈသင်။ ၸမ်ႉမေႃၵၢၼ်မေႃငၢၼ်းၼင်ႇ လွင်ႈႁဵတ်းၵၢၼ်ႁဵတ်းငၢၼ်း ယင်းဢမ်ႇပဵၼ်ၼင်ႇ။ ယႃႇဝႃႈမေႃၵၢၼ်မေႃငၢၼ်းၼေႃႈ တူဝ်ႁိူၼ်းၸၢၼ်း ယင်းဢမ်ႇၸၢင်ႈမီးပိူၼ်ႈ။ လွင်ႈတႆးၶူၼ်ႉလႆႈ ပေႃးၵႂႃႇတႅၼ်းတေႃႇ ပေႃးၵေႃႈႁိမ်းသဝ်ၸွမ်ပုၼ်ႉၼႆႉ ဢမ်ႇၸၢင်ႈပၼ်ႁႂ်ႈသင် ႁဝ်းဢၼ်ႁိူၼ်းပၼ်ယူႇ။ ၸၢၼ်းပင်းဝႃႈ ၸၢၼ်းပင်း တႆးလီၵူၼ်း တႆးလီၸင်းလႃႈ ၵူၼ်းၸၢၼ်းလဵဝ်ၼႆႉ ထူဝ်းႁၢင်ႈ ထူဝ်းႁၢင်ႈ လူဝ်ႇမႆႈလုၵ်ႈၶူၺ်ႁဝ်း။ ယႃႇဝႃႈတႃႇၼၼ်ႉၼႃႇလႄႈ မၼ်းပဵၼ်ႁိူၼ်းလႅတ်းၶႃႈ ဢိူဝ်ႈ ၼၼ်ႉ ႁိူၼ်းလႅတ်းၶႃႈ ဢိူဝ်ႈ။ ပေႃးၶိုၼ်ႈၵမ်း သမ်ႉမႃးၽႅဝ်တီႈယူႇတီႈၵိၼ်ၼေႃႈၶႃႈလူး ႁိူၼ်းလႅတ်းဢႃႈ ဢိူဝ်ႈ။ ၵၢၼ်တႄႉပဵၼ်ႁႃႉၵႃႈ ပေႃးၶႃႈၶဝ်ႁဵတ်းလုၵ်ႈၶူၺ်တႄႉ သၢၼ်ၵူၺ် 3 ပီယဝ်ႉၼိုင်ႈလုၵ်ႈၶႃႈ မႆႈၸႂ်ႁႅင်းၶႃႈ။ ၶႃႈၶဝ်တႄႉ ပေႃးဝႃႈမႃးႁဵတ်းလုၵ်ႈၶူၺ်ႁဝ်းတႄႉ ပိင်ႇၺႃႇၼႆႉ တေထုၵ်ႇသုၼ်ႇမႃးၶႃႈ ပၢတ်ႇၶႃႈၼႆႉ ၼႂ်းၶူပ်ႇပီၼႆႉ တေယဝ်ႉဝၼ်းသၢမ်မတ်ႉ သၢမ်မတ်ႉၶႃႈ။ ႁဵတ်းၵၢၼ်ၵတ်ႉၼႃႇၶႃႈ လွင်ႈၶႃႈၼႆႉတႄႉ။ ဢေႃႈ လွင်ႈၵႆႉၼႆႉတႄႉ ၽၼ်းမႆႉၼႆႉတႄႉ 3 ဝၼ်း လႅမ်ႁိုဝ်ၵေႃႈ လႆႈလႆႈလီလီၶႃႈ။ မႆႈၸႂ်ၶႃႈ မႆႈၸႂ်ၶႃႈ။ ပေႃးဢမ်ႇလၢတ်ႈၵေႃႈ ဢမ်ႇၸၢင်ႈဝႃႈၼေႃႈ။ ဢမ်ႇပၼ် ပၼ်လၢၼ်ဢိူဝ်ႈ ဢမ်ႇပၼ်။ လၢၼ်ႁဝ်းၼႆႉ သမ်ႉမႃးၽၼ်းမႆႉ 3 ဝၼ်း ၼိုင်ႈလႅမ်ႈဢႃႈ။ ၵဝ်ပူႇၵဝ်လုင်းၼႆႉ ၽၼ်းမႆႉလႆႈဝၼ်း 30 လႅမ်ႈဢိူဝ်ႈ။ လူဝ်ႇဝႃႈသင် တႃႇတေမႆႈလုၵ်ႈၶူၺ်ႁဝ်းၼႆႉ ပေႃးဢမ်ႇၵႆႉဢမ်ႇၶႂၢၼ်ႉၼႆတႄႉ ပေႃးၵႆႉၼွၼ်းလၢႆလၢႆၵေႃႈ တေဢမ်ႇလႆႈသႂ်ႇဢႃႈ။ ဢမ်ႇပၼ်ၼၼ်ႉၼႆၼေႃႈ၊ ဢမ်ႇပၼ် ဢမ်ႇပၼ်။ ဝၢႆးၼၼ်ႉၼေႃႈ ဢၢႆႈၵေႃႈလူင်းမိူဝ်းပႅတ်ႈယဝ်ႉၵမ်းၼႆႉ။ ပေႃးလူင်းမိူဝ်း လုၵ်ႈယိင်းၶဝ်ၵေႃႈ လူႇၵႂႃႇယူႇၵၼ် တင်းတိုၵ်းမွၵ်ႇမႆႉဢေႃႈ။ တင်ႈ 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 တိုၵ်းဢွၵ်ႇမႃး။ ဢမ်ႇပၼ်တေဝႆႉၽႂ်မႃး၊ ဢမ်ႇပၼ်တေဝႆႉၽႂ်ႁဝ်းၼႆႉ။ တေဝႆႉလိူၼ်ၵေႃႈ ဢမ်ႇႁၼ်ၶူၼ်ႉလႆႈၵၢႆႇၶိုၼ်ႈမိူဝ်း မိူဝ်းလိူၼ်ပုၼ်ႉၼႃႇ။ တေဝႆႉပၼ်လၢဝ်ၵေႃႈ ယၢမ်ႈလႆႈဢုပ်ႇၵဝ်းလၢဝ်ႁႂ်ႈပွၵ်ႈဢႃႈ။ ပၢၼ်သၢဝ်ၼႆႉ တေႁိုင်တေႃႇထဝ်ႈႁႃႉၼႆမႃး။ ဢလူဝ်း ဢမ်ႇပၼ်ဝႃႈၼႆ ယၢပ်ႇတႄႉ။ ဝႃႈၼႆ ၵႂႃႇယူႇသႃႇသႃႇ ၵၢင်ၸၢၼ်း ၶိုၼ်းၶဝ်ႈမႃးပႅတ်ႈယဝ်ႉ။ ၶိုၼ်းပူၼ်ႉၶဝ်ႁိူၼ်း မိူဝ်းမိူဝ်းၼွၼ်းယဝ်ႉ ပွင်ႇ ၶိုၼ်းဢဝ်မႆႉၼၼ်ႉၼေႃႈ။ ၶႂ်ႈၵိၼ်ပၼ်ၵိၼ်လူင် ၶႂ်ႈယမ်ႉပၼ်ယမ်ႉလူင် ဢၼ်ပိူၼ်ႈႁၵ်ႉဢမ်ႇပၼ် ဢၼ်ပိူၼ်ႈမၵ်ႉဢမ်ႇပၼ်။ သမ်ႉၵႂႃႇတူၺ်းႁၼ် လုၵ်ႈၵူၼ်းမၢၵ်ႈၵူၼ်းမီးလၢႆလၢႆၵူၺ်း။ ဢူႈငိူဝ်ႈမႄႈငိူဝ်ႈလူင်ၸိူင်ႉၼႆ ပွင်ႇ ဢူႈမႄႈၶဝ်ၵေႃႈဢမ်ႇလၵ်းသဵင်။ မိူဝ်ႈၽုၵ်ႈမႃး ၵႂႃႇၺႃးၼမ်ႉမွင်ထႅင်ႈ မိူဝ်းထႅင်ႈၶႃႈလႃႈ မိူဝ်းထႅင်ႈၶႃႈလႃႈ။ ၶႃႈၼႆႉ လႆႈၶႃႈပၼ်ႁႂ်ႈသွင်ႇၸွမ်းၵၼ်ၵမ်းလဵဝ် ပီႈသၢင်ဢိူၺ်း။ သွင်ႇၶႂ်ႈဢႃႈ သွင်ႇၶႂ်ႈဢႃႈ။ သွင်ႇၸွမ်းၵၼ်ၵမ်းလဵဝ်ၵႂႃႇၶႃႈၼႆႉ။ ပီႈဢဝ်ၶဝ်မိူဝ်းထၢမ် ဝႆႉလႅတ်းလႅတ်းတေႃႇ ၵႂၢမ်းငဝ်ၼႃႇၶႃႈဢိူၺ်း။ ဢူႈႁဝ်းၶဝ်ၼႆႉ ၸိုဝ်ႈၵၢၼ်လႅတ်းၶႃႈဢေႃႈ၊ ၸိုဝ်ႈၵူၼ်းၵႆႉႁဵတ်းၵၢၼ်ၶႃႈ၊ ယႃႇပေဝႃႈ ၶိူဝ်းထိူင်းႁေ ၵမ်းလႃႈ မၢင်ၵႆႉၵႆႉၶႃႈ။ ၶမ်ႈၸူဝ်ႈၼႆႉ ၵႂႃႇမၼ်းၼၼ်ႉ ဝၼ်းၼႆႉ ဢၢႆႈၵေႃႈ ဢိၵ်ႇၵေႃႈ ပၼ်ငိုၼ်းၶႂၢႆး 50,000 ၼေႃႈ၊ မၼ်းၵေႃႈ ဢိၵ်ႇၵေႃႈ ပၼ်ၵူႈဝၼ်းၵေႃႈ ယၢၼ်ႇၼူၼ်ႉလႄႈၵေႃႈ မၼ်းၵေႃႈ သိုဝ်ႉၵိၼ်ၼမ်ႉလႆႈ ၵွၵ်းသွင်ၵွၵ်း ႁေ ၵမ်းၼႆႉ ၵမ်းၼႆႉ ၶႂ်ႈမဝ်းလဝ်ႈမႃးဢေႃႈ၊ ၶိုၼ်ႈႁိူၼ်းမႃး ၵမ်းၼႆႉ ႁူဝ်တၢၵ်ႇႁူဝ်တိုၼ်း ၶိုၼ်ႈမိူဝ်းဢေႃႈ။ ပႃႈၶဝ် လုင်းၶဝ်ၵေႃႈ ၵိၼ်ၶဝ်ႈၵိၼ်ၼမ်ႉမႃးၶႃႈ ၶႃႈၼႆႉၼေႃႈ၊ ၵိၼ်ဢဝ်လင် ၶမ်ႈၼႆႉၵေႃႈ သမ်ႉမႃးၶႃႈ ပႃးပဵၼ်ၶႃႈၶဝ်ၼႆႉဝႃႈၼေႃႈ။ ၵေႃႈယင်းမႃးလႆႈ ၶႃႈၶဝ်လႆႈမႃး တၢင်းတီႈႁႃႈ ပႃႈၶဝ်လုင်းၶဝ် ယႃႇ ၶႃႈၶဝ်မႃး ယင်းႁႂ်ႈလုၵ်ႈၶူၺ်ၶဝ်မႃးၵေႃႈ သမ်ႉလႆႈၶႃႈ။ ၶမ်ႈၼႆႉတႄႉၼႃႇ တေႁႂ်ႈလုၵ်ႈၶူၺ်ၼႆႉ ပႃႈၶဝ်လုင်းၶဝ် ၸိုဝ်ႈၸၢင်ႈၼႆၶႃႈ။ ၵေႃႈဝႃႈ ၶဝ်မႃးၼႆႉ ၶဝ်မႃးၼႆႉ လၢႆၵမ်းထိုင်ဢၼ်ၼႆႉ မၼ်းလႆႈၶႃႈၼႃႇ။ ၶဝ်ၼႆႉ ၶဝ်လႆႈလၢတ်ႈပႆႇလႆႈ မႃးၸၢင်ႈၼႃႇ။ ၸႂ်ႈၶႃႈ။ လွင်ႈတၢင်းၵႆႉလွင်ႈၶွၼ်ႈၼႆႉ လွင်ႈၼွၼ်းၼႆႉ ၶၢမ်ႇတၢင်းၵႂႃႇၶႃႈ။ လဝ်ႈၶႃႈ ၶႃႈၼႆႉ ၵူၼ်းႁႅင်းၶႃႈ ပေႃးၵႃႉၶူဝ်းၼႆႉ တေဝႃႈ ၵႃႉႁၢပ်ႇၶူဝ်း ၵႃႉႁၢပ်ႇဝူဝ်းၼႆႉ ပႄႉၽၢႆႇ 10 ၶႃႈ။ ႁၢပ်ႇဝူဝ်းၼႆႉ ပႄႉၽၢႆႇ 10 တူဝ်ၶႃႈ။ မႃးၸႂ်ႈၶႃႈ။ ပေႃးၶႂ်ႈလုၵ်ႈၶူၺ်မႃးလႆႈ သၢၼ်ၵူၺ်းဝၼ်းပၢၵ်ႇၶႃႈ။ ႁႂ်ႈၵူၺ်းႁႅင်းၵေႃႈလႆႈၶႃႈ။ ယၢႆးပိူၼ်ႈယွၼ်းမႃး ယၢႆးပိူၼ်ႈယွၼ်းမႃး ဢီႇၼႃႇ မႃးၸႂ်ႉမႃးထၢမ်မႃးၼႆႉ ဢၢင်ႈၸႂ်ႈ။ ၶမ်ႈဝႃးပဵၼ်မဵဝ်း ၶမ်ႈလႂ်ပဵၼ်မဵဝ်း မိူၼ်ၼႆၺႃးၵူၼ်းမဝ်းလဝ်ႈ ၶမ်ႈဝႃးၵိၼ်ၵူၼ်းမဝ်းယႃႈ။ ၶမ်ႈလႂ်ၵေႃႈ ယၵ်ႉတူၺ်းၼၢင်း သမ်ႉပွမ်ႉၸွတ်ႇမိူဝ်းဢၼ်ၶႂ်ႈလႆႈမႃးၼႆၼၢင်း။ ၶႂ်ႈလႆႈဢႃႈမႄႈ။ လုၵ်ႈယိင်းၸႂ်ႉမႃးထၢမ် မႄႈဢိူၺ်း မဵဝ်းၵူၼ်းၸၢႆးၼႆႉတႄႉ မဵဝ်းပႆၸွမ်းတၢင်း မဵဝ်းလၢင်းၸွမ်းႁွင်ႈ ပေႃးမီးလွင်ႈၶဝ်မႃးၶႃႈ။ ၵူၼ်းၸၢႆးလၢႆတီႈလႄႈ မုၼ်းလႄႈ ႁူလပ်းတၢႆလႄႈ မႃးထၢမ်မႄႈယိင်းၼႆႉ ထုၵ်ႇတၢမ်ႇပိူၼ်ႈမီးၶႃႈ။ ပေႃးမႄႈယိင်းဢမ်ႇၸႂ်ႈထၢမ် ၶဝ်ဢမ်ႇႁတ်းမႃးၶႃႈလူး။ မႄႈယိင်းပွင်ႇတၢင်းၼေႃႈ ပဵၼ်ၼၢင်းပွင်ႇလွင်ႈၶႃႈယဝ်ႉ။ ၵူၼ်းၸၢႆးၼႆႉတႄႉ မၼ်းပဵၼ်ၼမ်ႉလႆၸွမ်းႁွင်ႈၼႃႇၶႃႈ ဢမ်ႇပွင်ႇသင်ၶႃႈ။ ပေႃးမီးႁွင်ႈၵေႃႈ ၼမ်ႉလႆၶႃႈမႄႈဢိူၺ်း။ မိူဝ်ႈလဵဝ်ၼႆႉတႄႉ မႄႈယိင်းၸႂ်ႉမႃး ၵူၼ်းၸၢႆးၸွင်ႇမႃးၶႃႈယဝ်ႉ။ မႄႈဢဝ်ၶႂ်ႈပၼ်ၵေႃႈပၼ် ပၼ်ၼႆတႄႉၶႃႈ တေမိူဝ်းၸွမ်းမႃးၶႃႈ ၶႃႈၼႆႉတႄႉ။ ဢႃးလူဝ်း မိူဝ်းတႄႇ မိူဝ်းတႄႇၶႃႈ ၼႆၸႂ် မိူဝ်းၶႃႈဢေႃႈ။ ပေႃးမႂ်းမိူဝ်း ပေႃးၼႆတႄႉ မႂ်းတႄႇ မႂ်းလႆႈဝႃႈ ပေႃးဝႃႈ မႄႈႁၢင်ႈႁႃႉ ဢူႈသူမႂ်း ႁႃးၵေႃႈ ဢမ်ႇလႆႈဝႃႈ မႂ်းပဵၼ်လုၵ်ႈယိင်းဢႃႈ။ ၼမ်ႉယၢၼ်တွင်ႉဢႃႈ ၵွၵ်းႁူဝ်မႂ်း ပေႃးမႂ်းလႆႈဢၢႆၼႆ ႁဵတ်းႁူဝ်မႂ်း ဢမ်ႇလႆႈမႂ်း။ မႂ်းတေဢမ်ႇလႆႈၶိုၼ်ႈၵၼ်ၼိူဝ်ႉသိူဝ်ႈၵၼ်တူဝ် ဢမ်ႇလႆႈ မႂ်းၽူဝ်မႂ်းတေႁႃ ႁွပ်ႇႁႃပၼ်မႂ်းသဵင်ႈသဵင်ႈၵႃႈ။ မိူဝ်းလႄႈ ပေႃးမႂ်းၶႂ်ႈမိူဝ်းၵေႃႈ လွႆးသိုဝ်ႉၼွၼ်းသိုဝ်ႉမိူဝ်းလႄႈ ပူတ်းသႂ်ႇၶေႃးမွင်းၵူၺ်းမိူဝ်းလႄႈ ထွတ်ႇပီႇႁူမိူဝ်းလႄႈ။ လူဝ်ႇဝႃႈသင်မႂ်းၵေႃႈ မႂ်းတေဢမ်ႇလႆႈဝႃႈ ႁႃးပဵၼ်ပေႃႈပဵၼ်မႄႈမႂ်း မႂ်းၵေႃႈ တေဢမ်ႇလႆႈဝႃႈ ႁႃးမႃး မႂ်းပဵၼ်လုၵ်ႈဢႃႈ။ ယၢပ်ႇၼမ်ႉၽွမ်ႉမူၺ်ပႅတ်ႈသဵင်ႈသဵင်ႈဢႃႈမႂ်း။ လုၵ်ႈၶူၺ်ၸိူဝ်းၼႆႉ ဢမ်ႇၵျိူၵ်ႈမႂ်းဢိူဝ်ႈ။ ဢဝ်မႄႈဝႃႈလႄႈ တႃႇၽႅင်ဢႃႈ။ ၵူၼ်းယိင်းၼၢင်းမွင်း မိူဝ်ႈၵိူတ်ႇမႃးၵေႃႈ ႁတ်းၵေႃႈ လမ်းၼိုင်ႈႁႂ်ႈၶိုၼ်ႈၵေႃႈ လွၼ်ႉၵႃႈၵူၼ်းယိင်းဢႃႈ မႂ်းၵေႃႈ လူဝ်ႇဝႃႈသင် လုၵ်ႉလွၼ်ႉသိူဝ်တၼ်းၶိုၼ်ႈ လုၵ်ႉလွၼ်ႉသိၼ်မႃးၼႆႁွင်ႉၼေႃႈ။ ၸႃႉႁူဝ်သိၼ်လူင်း ဢုပ်ႇၵႂႃႇယူႇၽီၽႆး ယိူဝ်ႈၼႆဢေႃႈ။ မိူဝ်ႈလဵဝ်ၼၼ်ႉ လွၼ်ႉၶူဝ်းဢူႈ မိူဝ်ႈလွၼ်ႉႁၢႆယၢင်ႇမႂ်း မိူဝ်ႈတႅပ်ႇၼမ်ႉၵေႃႈ ၸမ်ၽီၽႆးဝႆႉၼႆ။ လွၼ်ႉဢိူဝ်ႈ ဢူႈဢမ်ႇယိၼ်းႁိုဝ် ပေႃးတေၵႂႃႇၸွမ်းၽူဝ်ဝႃႈၼႆတႄႉ သိၼ်ၵၼ်ၼိူဝ်ႉသိူဝ်ႈၵၼ်တူဝ်ၵေႃႈ ဢမ်ႇလႆႈၵႂႃႇ ဢူႈၶွင်မႄႈဢမ်ႇဝႃႈၼႆႁိုဝ် ဢူႈႁူႉယိၼ်းႁိုဝ်ယဝ်ႉ။ မၢၵ်ႇဝႅၼ်ၵႅၼ်ႇႁူသၢႆၶေႃးမွင်းၵူၺ်းၵေႃႈ တေဢမ်ႇလႆႈတိုဝ်းမႃးၼႆႁိုဝ် ၽူဝ်တေၵေႃႈႁႃပၼ်ၼႆၼႃႇ ၼႆတႄႉ ဢမ်ႇပဵၼ် ၵဝ်မႃးပဵၼ်လုၵ်ႈၶိူဝ်းၵေႃႈလီဢႃႈ ဢသၢၵ်ႈၵဝ်ၵေႃႈလႆႈ 17 ဢႃႈမႃး မိူဝ်ႈလဵဝ်ၼႆႉတႄႉ ၵဝ်မႃးပဵၼ်လုၵ်ႈၶိူဝ်း ၶိူဝ်းသမ်ႉဝႃႈ ဢမ်ႇပၼ်ၶူဝ်းပၼ်လဵင်ႉသင်ၼႆၵေႃႈလီဢႃႈ ၵူၼ်းဢဝ်ၽူဝ်လႄႈ သမ်ႉပေႃးဢမ်ႇပၼ်သိင်ႇၵၼ်ၼိူဝ်ႉသိူဝ်ႈၵၼ်တူဝ်ၵေႃႈ သီႇပႃႇမႃႉသီႇၶိူဝ်း ၵေႃႈမႃးလွတ်ႈဢီႈႁႃႉတႄႉ တေႃႇသေၸိုင်ဢႃႈ။ မႂ်းဢမ်ႇလူဝ်ႇႁဵတ်းဢီႈၼႆႉ ဢဝ်လိူတ်ႈၶိုၼ်းၸၢမ်ၼႃႈၽၢၵ်ႇမႃးၵၼ် ဢူၺ်း ယင်းၼႆဢႃႈ ၵႃႈယဝ်ႉၵႃႈၼႆႉၼႆႉ ႁႃးၵေႃႈဢမ်ႇၽၢၼ်ယွၼ်းႁဵတ်းၵႃႈႁိုဝ် သိၼ်ၵၼ်ၼိူဝ်ႉသိူဝ်ႈၵၼ်တူဝ် တီႈႁူပၼ်ၵူႈၼႆႉ ဝႅၼ်ပၼ်ၵူႈၼႆႉ ၵႂၢင်းသႅင်ပၼ်သဵၼ်ႈၼႆႉ ႁိုဝ်ၵႂႃႇၸွမ်းၽူဝ်ႁေ ယႃႇပေႁဵတ်းမႃးႁိုဝ်ၼႆႉ မီးယိင်းၵႅၵ်ႉယူႇၼႆႉဢႃႈ။ ပေႃးမီးလုၵ်ႈယိင်းၵႅၵ်ႉၵေႃႈ ဢူႈၵေႃႈၵႅၵ်ႉ မႄႈၵေႃႈၵႅၵ်ႉဢႃႈမႃး ၵႅၵ်ႉၸဝ်ႈၵႂႃႇသဵင်ႈသဵင်ႈဢဝ်ၼႆႉ ပေႃးငဝ်ၵႅၵ်ႉၵေႃႈ ပၢၼ်ၵႅၵ်ႉဢႃႈ ပေႃးလုၵ်ႈၵႅၵ်ႉ ဢူႈမႄႈၵႅၵ်ႉဢႃႈ ပေႃးဢူႈမႄႈၵႅၵ်ႉၵေႃႈ လုၵ်ႈၵႅၵ်ႉ ၵႅၵ်ႉၸွမ်းၵၼ်မူတ်း ပေႃးယွၵ်ႇၵေႃႈ ယွၵ်ႇၸွမ်းၵၼ်မူတ်း ပေႃးၵႅၵ်ႉၵေႃႈ ၵႅၵ်ႉၸွမ်းၵၼ်မူတ်း ပေႃးပႅတ်ႈႁဝ်းပႅတ်ႈလၢႆၸွမ်းသဵင်ႈသဵင်ႈဢႃႈ။ မႂ်းလူဝ်ႇမႃးဝႃႈၼႃႇ မႂ်းလူဝ်ႇမႃးဝႃႈၼႃႇ ပေႃးၸႂ်လမ်ၵမ်းၵေႃႈ ယုၵ်ႉၶူဝ်လူင်းမႃး ၶွၼ်ႉႁႆႈယဝ်ႉဢိတ်း ၶဵင်ႇၵၼ်ႉၵၼ်တူၺ်းလႄႈ ၽႂ်လႆႈပေႉၽႂ်မႄႈ ဢဝ်ဝႃႈ မႂ်းၵေႃႈထၢင်ႇလႆႈပေႉႁႃး ႁႃးဢူႈသူမီးသွင်ၵေႃႉ ၼႆႉၵေႃႈ ပႃးၽူဝ်ၵေႃႈ လႆႈမီးထႅင်ႈၵေႃႉၵွၼ်ႇ ဢႃႈ ၸီႉၸႂ်ႁၢင်ႈမေႃႈ ၶဝ်မီးဢဝ်ၸႂ်ယၢင်ႇၼၼ်မႃး။ ၵႂႃႇလႄႈ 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 ဢွၵ်ႇၵႂႃႇၵမ်းလဵဝ်လႄႈ ၸဵပ်းလႆႈၶိုၼ်းမႃးယဝ်ႉ။ မဵဝ်းယွၵ်ႇၸိူင်ႉႁိုဝ်ၼႆႉ မၼ်းဢဝ်သွၵ်ႈၵႂႃႇတႄႉၵေႃႈ မႆႈၸႂ်ႉဢဝ်ထူင်ဢွၵ်ႇၵႂႃႇယဝ်ႉ ဢၢႆတႄႉ ပႆႇႁူႉ ပႆႇဝိုတ်ႉ ပႆႇဝိုတ်ႉ ၽီၽႆးငႃး တွၼ်ႈတႃႇၼႆႉၼႃႇၶႃႈၼႃႇ ပေႃးလႆႈတႄႉ ၸၢင်ႈမႃးၵၼ်ၼႃႇ လႆႈလုၵ်ႈၽႆးၸဝ်ႈၼႆႉ ၶဝ်ၸဝ်ႈၼႃႇ မၼ်းဢၼ်လႂ် ဢၼ်လွၼ်ႉတၢင်းၶူၺ် မၼ်းၸင်ႇဝႃႈၼႆ မၼ်းလွၼ်ႉတၢင်းႁၵ်ႉၵၼ်ၼႆ မၼ်းၸင်ႇဝႃႈၵၼ်ၼႃႇ မၼ်းၸင်ႇဝႃႈႁႃႉ ၶဝ်ႈမႃးၶႃႈ ၵမ်းသိုင်ႈၼႆႉ မၼ်းၶဝ်ႈမႃးၶႃႈ လၵ်းၵမ်းဝႆႉယူႇၼႆၶႃႈၼေႃႈ ၵမ်းဢီႈၵေႃႈယူႇၵၼ်ၼေႃႈ။ မႃးလႃႈပီႈ ဢွၵ်ႇမႃးၶႃႈလႄႈ ပီႈသၢင်ႇ ဢွၵ်ႇမႃးၶႃႈလႄႈသူ ဢွၵ်ႇမႃးၶႃႈလႄႈသူ။ မေႃႈၽၵ်းတူယွင်ႈ မႄႈယိင်းလႄႈ ၸူးမိူဝ်းၶႃႈၼေႃႈ ၼႆတႄႉ မႄႈလႄႈ ၵႃႈပေႃးလႃႈ ၵႃႈမႄႈလႄႈ မၼ်းၶၢမ်ႇႁူႉလႄႈ ၶႃႈ ၸၢင်ႈမိူဝ်းၶႃႈ ၼႆတႄႉၼေႃႈ မႄႈယိင်းလႄႈ ၸူးၵႂႃႇၶႃႈ ၼႆတႄႉ။ မႂ်းၵႂႃႇလႃႈ မႂ်းၵႂႃႇလႃႈ ၵႂႃႇၼူၼ်ႉမႃး ၶိုၼ်းၵမ်းလိုၼ်း ၶိုၼ်းၸပ်းၼႃႈၽၢၵ်ႇၽိုၼ်ၵမ်း ဝႃႈ ၵႂႃႇဢွၵ်ႇလူးလႄႈ ၵႂႃႇလႆႈၶႃႈၼႆႉ လႆႈၶႃႈၼႆႉၼေႃႈ ၵႂႃႇလႆႈၵေႃႈ မိူဝ်းၶႃႈၼေႃႈ ၵႂႃႇလႄႈ ၵႂႃႇလႄႈ ဢဝ်ၵႂႃႇၵမ်းလိုၼ်းၼႆႉ မႃးႁဵတ်းဝႆႉၼွႆႉပေႃႈ ၵႂႃႇယဝ်ႉ ၵႂႃႇယဝ်ႉ ဢၢႆႈၼၼ်ႉၵေႃႈ ဢွၵ်ႇမႃးတႄႉ မႂ်းၼႃႇ ဢၼ်လႂ် လႆႈငၢႆႈဝႆႉၼႃႇ သူၼေႃႈ။ ငၢႆႈၼေႃႈ ပေႃးၸိူင်ႉၼၼ် ႁဵတ်းၼႆၵေႃႈ လႆႈငၢႆႈယဝ်ႉ သူၵေႃႈ။ ပေႃးတေဢဝ်ပေႃႈမႄႈဝႃႈ ၶႂ်ႈပၼ်ၵေႃႉၼၼ်ႉဝႃႈ ၶႂ်ႈပၼ်ၵေႃႉၼႆႉဝႃႈ သုတ်းတီႈပိူၼ်ႈႁၵ်ႉၸႂ်ပိူၼ်ႈဢဝ် သုတ်းတီႈပိူၼ်ႈမၵ်ႉၸႂ်ပိူၼ်ႈၵိၼ် တီႈတီႈၼႆႈ မဵဝ်းဢမ်ႇၸႂ်ႈ မႃးၵေႃႈ ဝႃႈတႃႉၽႂ်ဝႃႈတႃႉမၼ်းၵႃႈ။ ပေႃႈမႄႈၵေႃႈ လၢႆးၵႂႃႇမႃးၵေႃႈ ၸဝ်ႈဢဝ်လုၵ်ႈဢမၢတ်ႈဝႃႈ လၢတ်ႈႁႂ်ႈဢဝ်လုၵ်ႈသထေးဝႃႈ သုတ်းတီႈဝႃႈတႃႉတွၵ်ႇတႃႉမီးတီႈႁိုဝ် ၶၢတ်ႇၸႂ်ၵၼ် ဢူမ်ၶူမ်ၸႂ်ၵၼ် ၵဵဝ်ႇၼႆမႃးၵေႃႈ တၢႆ ၵေႃႉၵူၼ်း ၶဝ်ဢမ်ႇဝူၼ်ႉၼႃႇ မိူဝ်ႈၶဝ်ၶႂ်ႈလႆႈၵၼ်ၼၼ်ႉ တၢင်ႇၵေႃႉၶဝ်ဢမ်ႇၶႂ်ႈလႆႈ ၶဝ်ဢမ်ႇဢဝ်လႃႈ မိူဝ်ႈႁိုဝ် ၶဝ်ၶႂ်ႈလႆႈၵၼ် ၶဝ်ဢဝ်ၵၼ်ႁိုဝ်လႃႈ မဵဝ်းဢမ်ႇၸႂ်ႈမႃးၵေႃႈ ၸႂ်ႈႁဝ်းတႄႉ ႁဝ်းၶႂ်ႈလႆႈသူတဵမ်လႄႈ သူတႄႉ ပေႃးၶႂ်ႈလႆႈႁဝ်းယဝ်ႉ ၶႂ်ႈလႆႈသူတဵမ် ၵႆႉပၼ်ငိုၼ်းသူ ၵူႈၵၢတ်ႇၵူႈၵၢတ်ႇ ၶဝ်ပၼ်ငိုၼ်းသူ ၵူႈဝၼ်းၵူႈဝၼ်း သူဢမ်ႇႁၵ်ႉၶဝ်ႁိုဝ် ႁၵ်ႉဝႃႈႁၵ်ႉၵၼ်ၼႃႇ မူႇလႄႈပီႈ မိူဝ်ႈၸမ်ၵၼ်ၼႃႇ မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃႈမႄႈၵေႃႈ ပၼ်သိၼ်ၵၼ်ၼိူဝ်ႉ သိုဝ်ႉၵႃႈတူဝ် ၼၢင်းလႅၼ်ၸွမ်း ၽူဝ်ၵေႃႈ ပီႈႁူႉၵူႈၼိုင်ႈလႄႈ ဝႅၼ်ၵူႈၼိုင်ႈလႄႈ ၵၢင်သႅင်သဵၼ်ႈၼိုင်ႈ ပၼ်ၸွမ်းမႃးၵမ်းလဵဝ်လႄႈ ၵွပ်ႈပိူဝ်ႈပဵၼ်ၸေႈၽူမ်ၶဵဝ် လုၵ်ႈၶဝ်ယႃႇသေ လုၵ်ႈၶဝ်သထေးၵေႃႈ ၸွႆႈမူႇလီႁၢင်ႈႁၢၼ်ယဝ်ႉ။ ၵွႆးၵႃႈ လႆႈၽူဝ်သေယဝ်ႉၵေႃႈ ဢိင်မႃးၶႃႈလႃႇ မႃးပေႃႈမႄႈ လႆႈၶိုၼ်းပဵၼ် မိူဝ်းယဵပ်ႇၼႂ်းဝၢင်းၵၢင်ႁိူၼ်းယဝ်ႉ။ သွင်ဝႃႈ ၵမ်းၼႆႉ ပေႃးလွင်ႈႁၵ်ႉၵၼ်ၵေႃႈ ထွၼ်ဝႃႈထွၼ်တႄႉၼေႃႈ လၢႆတၢၼ်ႇၶိုၼ်းၶမ်ႈဝၼ်းသႂ် သွင်ဝႃႈ ပေႃးလွင်ႈပဵင်းၵၼ်ၵေႃႈ ၼႂ်းပီဝၼ်းလႅင်း လႄႈ ၵျေႃႇၼႅင်ႈပူၼ်ႉသီႇပိူၼ်ႈတင်းလၢႆလႄႈ မၼ်းဢမ်ႇတလၢတ်ႈၸၢင်ႈၶႆႈမၼ်းယဝ်ႉ။ ၵမ်းၼႆႉ ၶဝ်ပဵၼ်တၢၼ်ႇတူၺ်းတၢၼ်ႇၶၢၼ်သၢမ်ယဝ်ႉ လမ်းၸပ်းၶပ်ႉလႄႈ ၽႄႈပၢၼ်တၢၼ်ႇမူႇလႄႈ ၵဝ်ၽွမ်ႉသေလႆႈတႄႉ ၽူဝ်မႂ်ႇယဝ်ႉ။ ၸင်ႇဝႃႈဝႆႉသေၶႃႈၼိုင်ႈ လူးၵွၼ်ႇ သွၼ်ဢဝ်ၽြႃးထမ်ႇမဝူင်ႈၵႅၼ်ႇၸဝ်ႈ ႁႄႉၽႂ်တိင်ႇၸမ် သုတ်းၶၢၼ်ႇတႃၼိုင်ႈတီႈၶႃႈ။ ၸင်ႇဝႃႈ သတိတႃႇ သတိတႃႇ ၸင်ႇဝႃႈၼႃႇ သတိတႃႇ လူသူမၼုသႃႇ သုင်လူၽၢတ်ႇ ၼႂ်းလုမ်ႈၽႃႉလၼ်ႇတရၢႆး တၢၼ်ႇၵွၼ်ႇ ၼႂ်းယိင်းတြႃးသွၼ်ၼေႃႈ။ ၸွင်ႇဝႃႈ ၵမ်းၼႆႉ လီယွၼ်းၵၼ်တွင်း ၼႂ်းၵျွင်းလင်လူင်လႄႈ ၶုၼ်ႁူင် ၼႂ်းၵျွင်းလင်လူင် ၽႂ်ၵေႃႈ သႂ်သုင်တြႃး ၽႅဝ်မႃး ၽႅဝ်တႄႉ ၵႅၼ်ႇႁေႃးသွၼ်လႄႈ တဵမ်ဝႆႉၸႂ်ၼုမ်ႇ တဵမ်ဝႆႉၵၼ်ၼႂ်းၸႂ်လႄႈ ၵဵပ်းဝႆႉတင်းၼုမ်ႇလေႃးထဝ်ႈ မိူၼ်ၼင်ႇၵႂၢမ်းလၢတ်ႈၼႆယဝ်ႉ။ ၸွင်ႇဝႃႈၼႆ တေလီမဝ်လီဝႃႈၼၼ် တွင်းဢဝ်ၶႃႈၼၼ်ႉၼႃႇ တၵ်းမႃးၼႃႇ ပျႃးပၼ်ၶုၼ်ၼၼ်ႉၼၢင်း တွင်းဢဝ်ပဝ်ႇပေႇပီႇ လႆႈမႃးထွမ်ႇၵႂႃႇယဝ်ႉ။ တီႈလီမဝ်လီဝႃႈၼႆ ပႂ်ႉထွမ်ႇဢၶေႃးလၢတ်ႈ ၶႃႈၼႃႇ မျႃႉလႃႇထႃႇ ၶၢၼ်ႉၺႃႇလိၼ် ဢီႇၶၢၼ်ႉသီႇတေႃႉ လႅင်ၶႆႈမၢၼ်ႇယႃႇ ၵူႈလၢႆထႃႈ ၵႃႈၼႆႉ ဢီႇဝႆႉတူၺ်းၼွၼ်းသၢမ်ၶၢၼ်း တၢၼ်ႇဝႆႉဝိင်ႈဝိင်ႈ ယိင်းလႄႈလေႃႇတၢႆ ၼၢႆးပႃႈဢလုင်း ၽႂ်ၵေႃႈသွင်ႇပွင်မိုဝ်း ယုၵ်ႉၶိုၼ်ႈတႃႁူဝ်ထူင် ဢဝ်ဢၵျူဝ်းၼၼ်ႉ မိူၼ်ယိူင်ႈတၢင်းၸွင်ႇၽီ ၵႄႈယၢင်ႇမုင်းၶၼ်လူၺ်ႈတႃ မုၼ်ဢူၺ် မုၼ်ဢိူၺ်။ ၸႃႉႁိုဝ်ၼေႃႈ။ သႃႇထု သႃႇထု ၼႆလႄႈ လၢႆးသမ်ႉ တွင်းလႄႈတွင်းတႃႉ ၶုၼ်တဵမ်ၵျွင်းလႄႈ ၼၢင်းပွင်ၼမ်ၼႃႇ လၢတ်ႈႁႃမႃးၸူး ပွင်ဢလႅမ်ၵွင်မူး ထမ်ႇမသဝၼ်ႇၼႃႇ လႂ်ၽႂ်ၵေႃႈ မဝ်ၸေႃးဢွၼ်ၵၼ် ၶီႇမျွၵ်ႉထွၵ်ႈၶိုၼ်ႈ ပရိယတ်ႉတိ ပရိပတ်ႉတိ ပရိဝေႇထ သႃႇသၼႃႇ ၶမ်းၸဝ်ႈၽယႃးယဝ်ႉ။ မိူဝ်ႈၼႆႉဝၼ်းၼႆႉ ၽႂ်ၽႂ်ၵေႃႈ ၶႃႈၸႂ်ၸူဝ်ႈၸႃႉ ထွမ်ႇတြႃးတေႃႇၽြႃးပဵၼ်ၸဝ်ႈ မၢင်ၸဝ်ႈသမ်ႉ လဵင်ႉတင်းၼမ်ႉၸွမ်းႁွမ်လွႆ သတ်ႉထႃႇ ၸႃႇၵ ပႃႇရမီႇ ပုၺ်ႇၺႃႇ ဢၵျူဝ်းယဝ်ႉ။ ၽူႈလႂ်ၵေႃႈ ၶတ်းၸႂ်ဢဝ်ၶတ်းၸႂ် ႁင်းၽႂ်ႁင်းမၼ်း ၵူၼ်းပၼ်ၼမ်ၼႃလႄႈ ပွင်ႁႃတၢင်းတၢၼ်း ၵတ်းၸၢၼ်းယဵၼ်ၸႂ်လႄႈ ပေႃးသႂ်ပေႃးသၢၼ်း ႁူဝ်ၸႂ်ၸွႆးလၢၼ်ႇ ၸၢမ်ႇၸူမ်းငၢႆႈ ဝႃႈမဝ်ငၢႆႈၵေႃႈယဝ်ႉ။ ၸွင်ႇတၢင်းလီၼႃႇ ၽႂ်ၵေႃႈၶတ်းၸႂ်ႁၵ်ႉၽႂ်ႁၵ်ႉမၼ်း ၵေႃႈလွင်ႈဢၵျူဝ်းပုၺ်ႇၺႃႇ ၵေႃႈဝႃႈမီးပၢင်ပွႆးထမ်ႇမသဝၼသၽင်ႇ မႁႃႇသၽင်ႇၵႃႈၶႄႇၶွၼ်ႇလၢႆထႃႈ ၽႂ်ၵေႃႈပွင်ႇၸွႆႈဝႆႉလွင်ႈတၢၼ်းၼၼ်ႉ လၢႆၸႃႉမဵဝ်းမဵဝ်း။ ၸွင်ႇၵမ်းၼႆႉ ၶဝ်ပဵၼ်ၸတုတ်ႉထပတိၸ်ႉၸတၶၢၼ်းသီႇ တၢင်းလႂ်မႄးတီႈမႄးၽဵဝ်ႈ တၢင်းၵႃႈပတႃႇလႃႇ ၼိပ်ႉပၢၼ်ႇၽႃႇ တီႈၵိင်ႇၶေႇမႃႇဝဵင်းသႅင် ၽူႈလႂ်ၵေႃႈ တွင်းဢဝ်ၵေႃႈ ၵႂၢမ်းဢဝ်ၵႂၢမ်းၼပ်ႉ မိူၼ်ၽၵ်းၵွႆဝၢၼ်ၵေႃႈ ၼႄပၢၼ်လုၵ်ႈ ၼႄပၢၼ်ယိင်းၸၢႆး ႁၢတ်ႇႁၢႆသၢမ်ပၢၼ် ၸဵတ်းၸႅၼ်ႇ ၽႂ်ၵေႃႈ ၸႂ်ၸမ်ပႅၼ်ႇ တူၺ်းသႅင်ၶမ်းလႅင် ၽြႃးၽႅဝ်မႃးၼႂ်းၵျွင်း မွင်းယိၼ်းလိၼ်ဢၼ်ၼေႃႈ ၵေႃႈသုၵ်ႉႁူဝ်ၸီႇ သုၵ်ႉႁူဝ်ၸီႇၸႂ် တူဝ်ၽႂ်ၶိင်းမၼ်း ယၢမ်းဝၼ်းယႃႇမီးၼႅင်ႈၵိတ်ႇၶွင်ႇ ၽႂ်ၵေႃႈဢွၼ်ႁွၼ်ႇ ဢွၼ်ၽွမ်ႉၵၼ်ႁွၼ်ႇမႃး ၸႃႉၵၼ်ဢိူဝ်ႈ ၶၢင်ႈၵႂၢင်ႈၵျွင်းႁွင်ႇ မေႃယူႇဢွင်ႇဢွင်ႇယဝ်ႉ။ ၸွင်ႇဝႃႈလႃႇသေၵေႃႈ ၶဝ်ႈပဵၼ်မိုဝ်ႉလီဝၼ်းၵျေႃႇ မိုဝ်ႉလီဝၼ်းၵႂၢင်ႈ ၼႂ်းၵျွင်းလင်လွင်ႈ ပေႃးဢူင်ပေႃးဢၢင်ႈ ၶုၼ်ၼၢင်းတင်းလၢႆ ပဵၼ်သၢႆၸုမ်းၸိူဝ်း ပေႃးတြႃးပႆႇယဝ်ႉ ယႃႇပေၽုမ်ႇမိူဝ်းႁင်းၽႂ်ႁင်းမၢၼ်ႇ ဢွၼ်ၵၼ်ၸွႆႈပၢၼ် ၵေႃႉၼႃႈလုင်းဢယၢင်ႇ တြႃးၸဝ်ႈမွၼ်းသႅင် သင်ႇသွၼ်သုမႃႇဝတ ထမ်ႇမတေႇသၼႃႇ ပျေႃႇဝႃႈ တွင်းၸေး တွင်းၸေး ၶုၼ်လၢႆၼၢင်းဢေႃႈ မႃးတွင်းဢဝ် ၵႂၢမ်းၼၵ်းမႃး မီးမဝ်မၼ်းၼမ်တေႃႇတေႃႇယဝ်ႉ။ မိူဝ်ႈၼႆႉ ၽႂ်ၵေႃႈထွမ်ႇထႅင်ႈ ပႆႇႁႅင်းလူးၵွၼ်ႇ ၸွမ်းၼင်ႇၶၢၼ်းဢွၼ်ႇမိူဝ်ႈၵႆႈဝႆႉယဝ်ႉ ၸွမ်းၼင်ႇဢၢႆႈဢၼ် လႆႈၸိုဝ်ႈဝႃႈ ဢၢႆႈၵိူတ်ႇဢသၢၵ်ႈ 25 ၸွင်ႇဝႃႈ ၵၢၼ်လႆႈတၢင်းၸွႆႈႁွၼ်တႅမ်ႈၶၢဝ်ႇၼေႃႈ တိုၵ်ႉယူႇမူၼ်ႈသၢင်ႇပျေႃႇ ၽႃႉ ဢသၢၵ်ႈလႆႈ 71 72 ပီမၢင် မၼ်းၸႃႉဝႃႈၸႃႉ မိူၼ်မႃႉဝူဝ်းလႄႈၵႂၢႆး လႆႈႁၼ်တူင်ႈၼႃႈၽိူင် ၸူမ်းဝႃႈၸွမ်းတႄႉ မၼ်းလႆႈတၢင်းၸွႆႈမႄးသၢင်ႈသဝ်း တီႈႁိူၼ်းသုမ်းဝႆႉ တူင်ႉၶွၼ်ႇၵႂၢင်ႈ မီးတီႈႁူဝ်မိူင်း ၸွင်ႇဢသတိၸႃႉ ၸႃႉယိင်းၵႃႇမလၼ်ႇလူးမိူဝ်ႈ ၽူႈလႂ်ၽႂ်ၵေႃႈ ပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ဝႆႉဢႃႈ ယူႇၵႄႈတၢင်းတုၵ်ႉၶၸရိယႃႇ ပေႃးတေဝႃႈ သႃႇၼႃႇႁဝ်း တေဢမ်ႇပဵၼ်ၼၼ်လႆႈ။ ၵွႆးဢႃႈ ၵႃႈပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ မၼ်းၵႆႉတူၵ်းတီႈတၢင်းမႆႈမဝ်ပျေႃႇ သေႃႇယဵၼ်းၼႃႈတူၵ်းပွၼ်ႈသႅင် တေၼင်ႇဝႃႈ ၸၢင်ႈဢထႃႇလူႇၸူႇယႃႇ ၶႅၼ်းမႃးတွင်းလီ ၵေႃႈလႆႈလႅမ်ႈထွမ်ႇၵႂၢမ်း ဢုမ်ႇသူႈၵႂၢမ်းမႄႈ ၸဝ်ႈယိၼ်းဢမ်ႇမီးမၼ်း မၼ်းဝႃႈ ၵၢၼ်မၼ်းၵႆႉတွၵ်ႇၶဵဝ် ၸွင်ႇဢၵမ်ႇၼႃႇ ယိၼ်းဢဝ်ၸေးၸေး တႃႇၶႃႈၼၼ်ႉ မူၺ်ႉလႄႈ ၶၢၼ်ၸႂ်ၵေႃႈ ၽႅၼ်ႇပေႃးတွင်း ၼႂ်းၵျွင်းၸွမ်မွၼ်း ၵဵမ်ယွၼ်းၵဵမ်ၶိုၼ်ႈလႄႈ ၽႂ်ၵေႃႈ ႁိုၼ်ႁိုၼ်ၼမ်ၺႃး ဢွၼ်ၵၼ်ၽႅဝ်မႃး ဢမ်ႇၵႃးၼႆလႄႈ ထွမ်ႇတွင်းမၢတ်ႈလႄႈ ထွမ်ႇတွင်းမၢတ်ႈ ၵမ်းၼႆႉ ၶိုၼ်းလၢတ်ႈပဵၼ်ၶေႃႈ ပဵၼ်ၶေႃႈ မီးပေႃႈၵေႃႈ ပေႃႈပွႆႇပႅတ်ႈ မီးမႄႈၵေႃႈ မႄႈယၢတ်ႇၼမ်ႉပႅတ်ႈ ၸွင်ႇဝႃႈ ၽႂ်ထွမ်ႇၵေႃႈ ထွမ်ႇၸိုင် ပေႃးလႆႈတႅတ်ႈၼႅတ်ႈလူးၵွၼ်ႇ။ ၸွင်ႇဝႃႈ ပေႃးၶႂ်ႈယဵၼ်ၵေႃႈ ဢွၼ်ၵၼ်ယဵၼ်ၼႃႇ၊ ပေႃးၶႂ်ႈတွင်းၵေႃႈ ဢွၼ်ၵၼ်တွင်းလႄႈ ၶုၼ်ပွင် ၶုၼ်ပွင်ၼမ်ၼႃႇၼေႃႈ၊ ၼၢင်းပွင်ၼမ်ၼႃႇ ၼင်ႇၵႃႈတြႃးႁေႃးၼႆႉ ၼႃႇႁိုဝ် ပေႃးမႅၼ်ႈၽႃႇသႃႇတၢင်းတႆး ႁိုဝ် ပေႃးၸွမ်းၼင်ႇၶိူဝ်းၶႆႈလၢၼ်သၢင်ၼႆႉ ပဵၼ်ပၢင်ပွႆးႁေႃး သၽေႃးပေႃးႁူႉသၢမ်သီႇ ႁူႉၸၵ်းလီ ၶိူဝ်းပေႃႈၶိူဝ်းမႄႈ သွၼ်လႅမ်ထွမ်ႇ တုၵ်ႉတႃၼႃႇလီမူလီ ၶဵၼ်ၶႄတႄႉ တူၵ်းတီႈၵူၼ်းမိူၵ်ႈဝၼ်းပၢၼ် တွင်းၸေးလႄႈ ၵႂၢမ်းတြႃးၸဝ်ႈႁေႃး ၼႃႇလေႃးလၢၼ် ၶမ်းဝၼ်းပၢၼ် တူၵ်းမႃးထွမ်ႇထွမ်ႇ ၵဵပ်း ၵွႆးဢၵႃႉ ပႂ်ႉထွမ်ႇပႂ်ႉယိၼ်းလူးၵွၼ်ႇ ဝႃႈၵမ်းၼႆႉ တၵ်းလႆႈႁေႃးတေပျႃး တွၼ်ႈမင်ႇသရေႇသႃႇ သၵ်ႉသေႇရၵႃႇ ဝူင်ႈၵႅၼ်ႇၸဝ်ႈၼႃႇဝႃႈ ၸိၼ်ၸွမ် ပႃႇမွင်းထွမ်ႇ ၶႃႈၼၼ်ႉ ၸွႆႈႁူၼ်တႅမ်ႈၼွၼ်းၵႂၢမ်း ၸိူဝ်းၸႃႉမီးၽႃႈဝႆႉလၢႆး ၸိူဝ်းဢၢႆႈၵၢႆႇၵူတ်ႉၶဝ်ငွင် ၽွင်းမိူဝ်ႈၼႆႉလၢႆလၢႆ ၶဝ်ၵေႃႈလႆႈတီႈလၢတ်ႈပၼ်ၵူႈမဵဝ်းမဵဝ်း ၸိူဝ်းၸႃႉမီးဢၢႆႈတူဝ်ဝူဝ်း ၵမ်းၼႆႉ ၶၢၼ်သီႇဝႃႈ ၶၢၼ်သီႇဝႃႈ သင်ပဵၼ်ၼိူဝ်ႉသႃႇပႃပိင်ႇၵေႃႈ ပႂ်ႉထွမ်ႇသႅဝ်ႁွမ်မၼ်းလီလီလႄႈ ယိင်းၸၢႆးႁဝ်းၶဝ် တွင်းဢဝ်ပဵၼ်ၶေႃႈ ပဵၼ်ၶေႃႈ လုၵ်ႈဢမ်ႇထွမ်ႇၵႂၢမ်းပေႃႈ ၼၢင်းဢမ်ႇထွမ်ႇၵႂၢမ်းမႄႈ တူၵ်းၵႄႈတုၵ်ႉၶ တူၵ်းၵႄႈပျေႃႇ ဢၼ်ဝႃႈၼၼ်ႉ တြႃးသေႃးပၼ်တၵႃႇႁဝ်းၶဝ် ပွင်ႇႁူႉၸႅင်ႈၸႂ် ၽႂ်မၼ်းၵူႈၵေႃႉ။ ၵွႆးၵႃႈ လေႃးၵသင်ႇၶႃႇရတြႃးၼႆႉ ဝႃႇသၼႃႇယႃႉလႆႈ ၸေႇတၼႃႇယႃႉလႆႈ ဢၼ်ဝႃႈၼၼ်ႉၵေႃႈ ထွမ်ႇတွင်းသိုဝ်ႈၽႂ်ႁဵင်မၼ်းသေၵမ်းလႄႈတႃႉ။ ၸေႇတၼႃႇ ဢၼ်ဝႃႈၼႆႉ ပဵၼ်လွင်ႈလူႇလွင်ႈတၢၼ်းႁဝ်းၼႆႉ ပိူၼ်ႈၸၢင်ႈယႃႉလႆႈ၊ ဝႃႇသၼႃႇ လွင်ႈႁၵ်ႉလွင်ႈပႅင်း ဢမ်ႇယႃႉလႆႈ ဢၼ်ဝႃႈၼႆႉ တေမႃးၶႆႈပၼ် သရၵ ငဝ်ႈငႃႇပျႃႇ ငဝ်ႈငႃႇ တႃႇဝူၼ်ႇပုၼ်ႈၽွၼ်း တွၼ်ႈဢၼ်မုၼ်ၸၢင်း ပၢၵ်ႈတၢင်းၼႄလွင်ႈ ယိင်းၸၢႆးႁဝ်းၶဝ် ၵႃႈၼႂ်းၵၢင်ၵျွင်း ၸွမ်မူၼ်းယူၼ်းၶိုၼ်ႈၼေႃႈ ၶၢင်ယၢင်းတႆး ၵွပ်ႈပိူဝ်ႈပဵၼ်ၶိူဝ်းၶႆးလၢၼ်သၢင် ပဵၼ်ပၢင်ႁွႆး ပၢင်ပွႆးႁေႃးတြႃး ၶမ်ႈဝႃးၵေႃႈမႃး ၶမ်ႈၼႆႉၵေႃႈ တဝ်ႈတဵမ်ထဝ်ႈတဵမ်ၼုမ်ႇတဵမ်ယိင်း ပေႃးႁူႉၶိင်းႁူႉတူဝ် ၼင်ႇဢၼ်ႁဝ်းလႆႈယူႇၼႂ်းတီႈတီႈ ပႃႇလိၵၼႃႇ ၵုၼ်ပၢႆၸၢၼ်းလႄႈ ၸမ်ႇပူႇလုၵ်ႈၸုၼ်းမူႇၼႆႉ ပၵ်းပႂ်ႉၶုၼ်ၽူဝ် ပၵ်းပႂ်ႉၼၢင်းၽူဝ်လႄႈၶုၼ်မေး ပႂ်ႉထွမ်ႇၸၢတ်ႈၼၢင်းမူႇလႄႈ လိူဝ်ၵႂၢမ်းပေႃႈၵႂၢမ်းမႄႈလူးၵွၼ်ႇ ၵွႆးၵၼ်ၼႄပၼ် မိူဝ်ႈယၢမ်းၼင်ႇၼၼ်ၼၼ်ႉ ယဝ်ႉ ၵမ်းၼႆႉ ဢၢႆႈၼၼ်ႉ ဢၢႆႈၼၼ်ႉ မၼ်းလႆႈတၢင်းမူႇလႄႈ လႆႈတၢင်းမေးဢွၼ်ႇမၼ်းၼႆႉ ၵမ်းၼႆႉ လဝ်ႈၵေႃႈလဝ်ႈ ၵျႃႉၵေႃႈၵျႃႉ ပေႃးလွင်ႈတၢင်းႁၵ်ႉၵၼ်ၼႆႉ သုတ်းပၵ်းယဝ်ႉ ပေႃးလွင်ႈတၢင်းႁၵ်ႉၵၼ်ၼႆႉ သုတ်းပၵ်းယဝ်ႉ။ ၶႃၼႆႉတႄႉ ပေႃးလွင်ႈၶဝ်ႈလွင်ႈၽၵ်းၵေႃႈ ပေႃးၸွႆႈၵၼ်မိုဝ်း ပေႃးၸွႆႈၵၼ်ၵႅင်ယဝ်ႉ၊ ပေႃးၸွႆႈၵၼ်ၼမ်ႉ ပေႃးၸွႆႈၵၼ်တၵ်းၽၵ်း ပေႃးၸွႆႈၵၼ်ႁုင်ယဝ်ႉ။ ပေႃးလွင်ႈတၢင်းႁၵ်ႉၵၼ်ၼႆႉတႄႉ ဢမ်ႇၸၢင်ႈလၢတ်ႈယဝ်ႉ။ ၵႂႃႇပွႆးသမ်ႉပေႃးဢမ်ႇၽၢတ်ႇ ၵႂႃႇၵၢတ်ႇၵေႃႈ မိုဝ်းတွႆႇ ၵႂႃႇပွႆးၵေႃႈ သမ်ႉပေႃးဢမ်ႇယၢၼ်ၵၼ်၊ ပေႃးႁၼ်ၽူဝ်ၵေႃႈႁၼ်မေး ပေႃးႁၼ်မေးၵေႃႈႁၼ်ၽူဝ်ယဝ်ႉ။ ၵွပ်ႈပိူဝ်ႈဝႃႈ ၽူဝ်ၵေႃႈၵူဝ်ပိူၼ်ႈဢုပ်ႇမေး မေးၵေႃႈၵူဝ်ပိူၼ်ႈဢုပ်ႇၽူဝ် ၵူဝ်သွင်ၵူဝ်တိူဝ်ႉၸပ်းၵၼ်ႁေလႄႈ ၸင်ႇဝႃႈ ပေႃးႁၼ်ၵေႃႉၼိုင်ႈၵေႃႈ မိူၼ်ၼင်ႇႁၼ်တင်းသွင်ၵေႃႉဝႃႈ။ ဢၢႆႈၵျွင်းဝႃႈ ၵၢၼ်ႁိူၼ်းမေးပဵၼ်မဵဝ်းၼိုင်ႈ ၵၢၼ်ႁိူၼ်းၽူဝ်ႁဵတ်းမဵဝ်းၼိုင်ႈ။ ၵူၼ်းႁဝ်းၼႆႉ ပေႃးတေၵုမ်ႇၸွမ်းၵၼ် ၵွႆးၵွႆး ၶီႈၵေႃႈဢမ်ႇလႆႈၵိၼ် ဢၼ်ဝႃႈၼၼ်ႉၵေႃႈ ၽႂ်ၶႃၼၼ်ႉ ဝူၼ်ႉၸပ်း လပ်းတႃႁၼ် မိုၼ်းတႃႁၼ်ယဝ်ႉ။ ၵွႆးၵႃႈ ႁူႉပွင်ႇၵႂႃႇၸွမ်းၵၼ် တဵၵ်းတိၵ်းမၼ်းၸင်ႇဝႃႈ တဵမ်ၵၼ်ၼမ်ႉၵႃႇတႃႉ ပေႃးႁၼ်ၽူဝ်ၵေႃႈ ႁူႉႁၼ်မေးယဝ်ႉ၊ ပေႃးႁၼ်ၼၢင်းမူးလေးၵေႃႈ ႁၼ်ဢၢႆႈၵိူတ်ႇယဝ်ႉ၊ ပေႃးႁၼ်ဢၢႆႈၵိူတ်ႇၵေႃႈ ႁၼ်ၼၢင်းမူးလေးယဝ်ႉ။ ၵွပ်ႈပိူဝ်ႈၼႆလႄႈ ပေႃးလွင်ႈတၢင်းႁၵ်ႉၵၼ်မႃးၼႆႉ ငၢႆႈငၢႆႈ သတ်းသိင်ႇသတ်းသၢင်ႇ ၵႂႃႇႁိူၼ်းပီႈႁိူၼ်းၼွင်ႉၵေႃႈ ၽူဝ်ၵႂႃႇယူႇတၢင်းၼိူဝ် မေးၵႂႃႇယူႇတၢင်းတႂ်ႈ။ ပေႃးၽူဝ်လၢတ်ႈၵႂၢမ်းၶေႃႈၵေႃႈ လေႃႇသုတ်ႉလူင်းမႃး၊ ပေႃးမေးလၢတ်ႈၵႂၢမ်းၶေႃႈၵေႃႈ လေႃႇသုတ်ႉၶိုၼ်ႈၵႂႃႇ။ ပေႃးႁူဝ်ၶဝ်ၶၢတ်ႇတီႉၵၼ်ၼႆ ဢွၼ်ၵၼ်လူင်းႁိူၼ်းမႃး ႁဵတ်းၼႆတဵၵ်းတဵၵ်းယဝ်ႉ။ သမ်ႉပေႃးဢမ်ႇပၼ်ဢီႈသင်လၢတ်ႈ သမ်ႉပေႃးဢမ်ႇၶႂ်ႈပၼ်ဢီႈသင်လၢတ်ႈတေႃႇၽူဝ် လၢတ်ႈတေႃႇမေး၊ မေးၵေႃႈၶႂ်ႈၶႅၼ်ၽူဝ် ၽူဝ်ၵေႃႈၶႂ်ႈၶႅၼ်မေး။ ၼၢင်းမူးလေးၵေႃႈဝႃႈမၼ်းမၢၼ်ႇ ဢၢႆႈၵႂၢႆးငၢၼ်ၵေႃႈဝႃႈမၼ်းလႆႈၼၢင်းႁၢင်ႈလီႁၢင်ႈလဝ်းဝႃႈ။ ၽႂ်လႂ်ၵေႃႈ ၵူဝ်ပိူၼ်ႈမႃးၵဝ်း မီးၸိူင်ႉၼင်ႇၼႆ ပေႃးဝႃႈၶႃၶဝ်ႈၼႂ်းၵၢတ်ႇၵႂႃႇယဝ်ႉ ၶဝ်ႈၼႂ်းၵၢတ်ႇဢႃႈ ၵမ်းၼႆႉ ၵၢတ်ႇၵေႃႈၵိုၼ်းၵေႃႈၵိုၼ်းၼႃႇဝႃႈ။ ဢလူဝ်း ပိူၼ်ႈတႃႉပျေႃႇဢႃႈ ၵမ်းၼႆႉ ငိုၼ်းပိူၼ်ႈသတ်းတူင်သတ်းထွင်းဢႃႈ ပိူၼ်ႈတႃႉလႆႈတူဝ်လႆႈလွင်းၵိၼ်လဝ်ႈဢႃႈ။ ၶႃၶဝ်ႈၵၢတ်ႇၵႂႃႇသမ်ႉ မီးငိုၼ်းသင်ဢႃႈ ၽူဝ်ၵေႃႈၵၢင် မေးၵေႃႈဝူၼ်ႉတီႈပဝ်ႇယဝ်ႉ မူႇမေးၵေႃႈဝူၼ်ႉတီႈ ၵမ်းၼႆႉ ၶႃၸင်ႇမႃးၸုၵ်းၵႃႈၸိူဝ်းၼႂ်းၵၢင်ထႅဝ်ၵၢတ်ႇ ႁႂ်ႈပိူင်ပၢင်ႇၵၼ်ဝႃႈ ႁေးလႃႇသူ ႁေးလႃႇသူ တူႈလူး ပိူၼ်ႈလွင်းၽၢႆႇ ပိူၼ်ႈတႃႉလႆႈငိုၼ်း တူႈလူး ပိူၼ်ႈၵိၼ်လဝ်ႈဢၢႆႁိုဝ်ၼႆလႄႈ ပိူၼ်ႈယုမ်ႉပိူဝ်ႉယုမ်ႉပႃး ၸွမ်းၵၼ် တီႈဢႅပ်ႇၵျေႃႇသူဝႃႈ လုၵ်ႈတႃႁႃႉၼႆႉ မီးငိုၼ်းလႃႇသူ ၵမ်းၼႆႉ မေးသမ်ႉဢဵတ်းလူလႃႇ ပေႃးထၢင်ႇမၼ်းပဵၼ်ၼၼ် တေဢဝ်ၵၢင်သဵင်ႁဝ်းၼႆႉၵမ်ႉလႄႈ ဢဝ်ၵၢင်သဵင်ႁဝ်းၼႆႉၵမ်ႉပိူၼ်ႈလႄႈ သမ်ႉမၼ်းၼႆ ၵမ်းၼႆႉ ၼၢင်းၵေႃႈ ထွတ်ႇဢဝ်ၵၢင်သဵင်ႁေလႄႈ ၵမ်းၼႆႉ ၵႂႃႇၵမ်ႉပီႈၼွင်ႉၸဝ်ႈပၢင်လွင်းဢႃႈ ၽွင်းယၢမ်းၼၼ်ႉ ၵၢင်သဵင်သမ်ႉၵႃႈ ပေႃးဝႃႈ 3 ပႄးၼႆႉ ပဵၼ်ၶႂ်ႈၶၢႆၶၢတ်ႇယဝ်ႉ ၶႂ်ႈၶၢႆၶၢတ်ႇၵမ်းၼႆႉ ပေႃးၼႆၵႂႃႇႁၢတ်ႇပွတ်းတႄႉ ၵမ်းၼႆႉ မီးငိုၼ်း 12 ပႅၵ်ႉယဝ်ႉၼႃႇ ၵမ်းၼႆႉ ယွၼ်းလွင်းႁေၽွင်ႈ သိုဝ်ႉၵိၼ်လဝ်ႈႁေၽွင်ႈ သိုဝ်ႉၵိၼ်ၶဝ်ႈႁေၽွင်ႈ သိုဝ်ႉတၢင်းယႃႈႁေၽွင်ႈ ပေႃးလွင်ႈတၢင်းၵျေႃႇလႆႈတႄႉတႄႉ ပိူၼ်ႈယွင်ႈၵူၼ်းၼၼ်ႉ သမ်ႉပေႃးၶႂ်ႈၵျေႃႇ ပေႃးၽႅဝ်ၵၢင်ႁၢဝ်တႄႉ ၵမ်းၼႆႉတႄႉ ဢလူဝ်း မႃးယဝ်ႉ မႃးယဝ်ႉ ၵမ်းၼႆႉ ပေႃးလွင်ႈတၢင်းပျေႃႇၼႆႉ သမ်ႉပေႃးၸူမ်းၶိတ်းၸူမ်းၶၢင် လွင်ႈပျေႃႇမိူင်းၶူင်းၵၢင်ၼႆႉ ၵွႆးၵူဝ်ၽၼ်းလၼ်ႇတဵင်ႁူဝ်ယဝ်ႉ။ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်ယူႇ ၼၼ်ႉၵေႃႈ ပႆႇလႆႈမႃးထႅင်ႈၵၢတ်ႇသွင်ၵၢတ်ႇ သမ်ႉၶိုၼ်းၵႂႃႇၵၢတ်ႇထႅင်ႈ မဵဝ်းႁူမ်ႈမႃးႁၢင်ႈႁႅင်ႈ ပေႃးဢမ်ႇလႆႈထႅင်ႈၵေႃႈ တွင်းတေၸၢင်ႈမီး ၸဵၼ်ႇၸႃႇတေလီလီ မိူဝ်ႈၵၢတ်ႇဢွၼ်တၢင်း ၵၢင်သဵင်ၼၢင်းႁူႉၵွႆဢႃႈ ၵမ်းၼႆႉ ၶွႆၼၼ်ႉ သမ်ႉၸၢင်ႈသဵင်ႈ ၵမ်းၼႆႉ ၵၢဝ်ႇၵၢတ်ႇလႄႈ သမ်ႉၶွႆပိူၼ်ႈဢဝ်ၵၢတ်ႇၼၼ်ႉ တီႈၵမ်းၼႆႉ တီႈလႃႇသူ ႁိုဝ်လႃႇသူ သမ်ႉမႃးၼႆဝႃႈမႃးၼႃႇ တူၺ်းလူး တူၺ်းလူး ပိူၼ်ႈၵိၼ်လဝ်ႈ တဵမ်ထဝ်ႈတဵမ်ၼုမ်ႇ ပိူၼ်ႈႁၢင်ႈပျေႃႇႁၢင်ႈသိူဝ်း ပိူၼ်ႈတေမိူဝ်းသိုဝ်ႉ သႂ်ႇဢွမ်ပလႅင်းဢွၼ်ႇႁေ သမ်ႉပေႃးသႂ်ႇထူင်တွတ်ႇထွင်မိူဝ်း လုၵ်ႈတႁၢၼ်းၼႆႉ ၺႃးသင်လႃႇသူဝႃႈ မႄႈယိင်းသမ်ႉဢဵတ်းလူ ဢဝ်ပီႁူၼႆႉၶွၼ်ၼႆ သူႁဝ်းၵမ်ႉပိူၼ်ႈ သမ်ႉၼႆ ထွတ်ႇဢဝ်ပီႁူဢၼ်ထွတ်ႇထွၼ်ၼိုင်ႈၵမ်းၼႆႉၼႃႇ ဢဝ်ၵႂႃႇၵမ်ႉယဝ်ႉ ၵမ်းၼႆႉ ႁမ်ႈလဝ်ႈ မၢင်ယႃႈ ပတ်ႉၽၢႆႇ ၽူဝ်ၵေႃႈလွင်ႈႁၢႆႉ မေးၵေႃႈလွင်ႈၵျၢင်ႇ တၢင်ႇၶႃၵၼ်ႁႂ်ႈလႆႈလွင်ႈ ယႃႇဝႃႈတေလႆႈငိုၼ်းသႂ်ႇထွင်းပၢႆပၼ်ဢွၵ်ႇပိူၼ်ႈ တီႈၵမ်းၼႆႉ ၵွႆယဝ်ႉ ပီႁူၶွၼ်ၼိုင်ႈ သမ်ႉဢွၼ်ၵၼ်ၶိုၼ်းမႃးႁႃႁိူၼ်း သမ်ႉယူႇလႆႈမႃးထႅင်ႈသွင်သၢမ်ၵၢတ်ႇ သမ်ႉပၼ်ႇၶဝ်ႈၵၢတ်ႇၵႂႃႇထႅင်ႈ သမ်ႉၵႂႃႇႁၼ်ပိူၼ်ႈႁဵတ်းသင်ၵေႃႈၼႆၸိုင် သမ်ႉၵႂႃႇႁၼ်ပိူၼ်ႈလွင်ႈၵေႃႈလႆႈ ပိူၼ်ႈၸူင်ႉငိုၼ်းၼႂ်းထွင်ႈ ႁၢတ်ႇသႂ်ႇႁၢတ်ႇသႂ်ႇ ၵမ်းၼႆႉ တႅင်းၵႂၢႆးယႂ်ႇဝႃႈ မဵတ်ႉၶႂၢႆးလူင်ဝႃႈ မဵတ်ႉမူးလိူမ်ႈဝႃႈ ဢူၺ်း ၼိူဝ်ၶၢတ်ႇၼႆႉတႄႉ ပတ်ႉဢဝ်တၢၼ်ႇပဵၼ်လႆႈပဵၼ်ၶႃႈပဵၼ်ပႄႇ ၶႃႈၵေႃႈလႆႈတူၺ်းမိုဝ်းၵၼ်ဝႃႈၵၼ်ၼႃႇ တီႈလႃႇသူ တီႈလႃႇသူ ႁဝ်းၼႆႉမီးသူၵ်းၵႂၢမ်း ဢမ်ႇလႆႈၸွၼ်ၸႃ မီးတႃၵေႃႈ ဢမ်ႇလႆႈၸွၼ်တူၺ်းပိူၼ်ႈလွင်ႈၼႆလႃႇသူ ငိုၼ်းမီးၼႂ်းထွင်ႈ တီႈလႃႇသူဝႃႈ ၵိုတ်းပီႁူၼႆႉၶွၼ်လႃႇသူ ပီႁူတူဝ်ၼႆႉတႄႉ ၵူၼ်းတိုဝ်းၵေႃႈယၢႆပိူၼ်ႈသူ ထွတ်ႇထႅင်ႈၶွၼ်ၼႆႉ ပုၼ်ႉၼၼ်ႉၵေႃႈ ထွတ်ႇထႅင်ႈၶွၼ်ယဝ်ႉ မႂ်းတႄႉ ဢွၼ်ၵၼ်ၵႂႃႇၵမ်ႉလွင်ႈယဝ်ႉၼႃႇ ဢွၼ်ၵၼ်ၵႂႃႇၵမ်ႉလွင်ႈယဝ်ႉၼႃႇ ဢမ်ႇၸၢင်ႈႁႂ်ႈ ၵိၼ်ၵပ်းလဝ်ႈယဝ်ႉၼႃႇ။ သိုဝ်ႉတၢင်းၶဝ်ႈထူဝ်ႇၼဝ်ႈ တိတ်းၵိူဝ်လိူဝ်ၼၼ်ႉၼႃႇ လႆႈမႃးတူဝ်တူဝ်တၢၼ်ႇတၢၼ်ႇၵၼ်မႃးတႄႉ။ မႃးၽႅဝ်ႁိူၼ်းၽႅဝ်ယေး မေးၵေႃႈၸၢင်ႈမိူၼ်ၽူဝ် ၽူဝ်ၸၢင်ႈမိူၼ်မေး ဢမ်ႇၸၢင်ႈႁဵတ်းႁိုဝ်။ ၵွႆယဝ်ႉ ပီႈႁူးၵုင်ႈ ဢၼ်ဢူႈၶဝ်ၶီႈသထေးပၼ်မႃး ၵွႆယဝ်ႉ။ ၵၢင်သႅင်ၼၢင်းၵေႃႈ မိူဝ်းယူႇလၢႆလၢႆၼႃႇ ၵမ်းၼႆႉ ၸၢင်ႈႁဵတ်းႁိုဝ်။ ယူႇၵႂႃႇၵိၼ်ၵႂႃႇၼၼ်ႉ ၵမ်းၼႆႉ လွင်ႈတၢင်းႁၵ်ႉၶႃၼႆႉ တင်းတိုၵ်ႉမီးၼမ်မူႇတႄႉတႄႉ ၵမ်းၼႆႉ သမ်ႉၵႂႃႇထႅင်ႈၵၢတ်ႇၼိုင်ႈ ၵမ်းၼႆႉတႄႉ ဢၼ်ၼႆႉၵေႃႈ ၵႂႃႇပိူၼ်ႈသိုဝ်ႉတၢင်းၵိၼ်တၢင်းယမ်ႉ ၵဝ်သမ်ႉၸူးၸိုဝ်ႈၸူးမႂ်း မႂ်းသမ်ႉသိုဝ်ႉၸူးၵဝ် ဢဝ်လႄႈ ဢဝ်လႄႈ တၢင်းၶၢႆပိူၼ်ႈၵေႃႈ ၶၢတ်ႇၶႃႈ ပိူၼ်ႈဢဝ်ၵၼ်ႇၼႆႉ ၼႆႉ ပႅၵ်ႉၶႃႈၵေႃႈ တိူင်ႇပၢင်ႇၵၼ်ထႅင်ႈ ၵမ်းၼႆႉၼႃႇ။ ႁႃးတီႈႁိုဝ်လႃႇသူ ႁႃးတီႈႁိုဝ်လႃႇသူ တူၺ်းလူး တူၺ်းလူး ပိူၼ်ႈသိုဝ်ႉၵၼ်ၸူးၵၼ်ၵေႃႈ သိုဝ်ႉၸူးမႂ်း သိုဝ်ႉၸူးၵၼ်။ ႁဝ်းမီးတႃႁႂ်ႈလႆႈႁၼ်ၵေႃႈ မီးငိုၼ်းၼႆႉ ယၢပ်ႇတႄႉသူဝႃႈ မီးသမ်ႉဢဝ်ဝႅၼ်ႁဝ်းၼႆႉၶွၼ်ၼႆသူ ဢဝ်မႄႈၶွၼ် ဢဝ်ဝႅၼ်ႁဝ်းၼႆႉၶွၼ်လႄႈ ၵႃႈၵမ်ႉၽႂ်ၵမ်ႉၼႆသူၵေႃႈ သမ်ႉဢဝ်လေႃႇၶၢႆၵႂႃႇပွင်ႇပိူၼ်ႈၵၼ်ၼႃႇ သမ်ႉမၢင်ၵိၼ်ၵိၼ်ယမ်ႉယမ်ႉ သမ်ႉၵိၼ်ၼႆႉၼႃႇ ၵႃႈႁဵမ်ၵႃႈ သမ်ႉဝႃႈသိုဝ်ႉမႃးႁိူၼ်းတၢၼ်ႇတၢၼ်ႇ ၵွႆထႅင်ႈဝႅၼ်ၶွၼ်ၼိုင်ႈယဝ်ႉ။ ယဝ်ႉ ထႅင်ႈမႃးထႅင်ႈ ၵႃႈတေမႃး ၵမ်းၼႆႉတႄႉ ၵႃႈတေမႃး သမ်ႉၵႂႃႇထႅင်ႈ သမ်ႉၵႂႃႇႁၼ်ပိူၼ်ႈႁဵတ်းသင်လႃႇ ပေႃးၼႆတႄႉၸိုင် သမ်ႉၵႂႃႇႁၼ်ပိူၼ်ႈ ၵဝ်သိုဝ်ႉယႃႈလမ် မႂ်းသိုဝ်ႉယႃႈလႅင် ပိူၼ်ႈဢွၼ်ၵၼ်ၵႅင် ဢွၼ်ၵၼ်မိုဝ်းၸိူင်ႉၼၼ်ၼႃႇ တႃႇသိုဝ်ႉမိူဝ်းၽွင်ႈသူဝႃႈ မီးငိုၼ်းၼႃႇသူ မီးၼႂ်းထူင်ႁဝ်းမီးလူး ၽူဝ်ၵေႃႈၸုၵ်းတူၺ်းထူင်မေး မေးၵေႃႈၸုၵ်းထူင်ၽူဝ် ပေႃးၵမ်းၼႆႉ ၸႃႉတွၵ်ႇတႃႇ ၵမ်းတူၺ်းပေႃးၸႃႉတၢင်းတူဝ် ႁူဝ်ယုမ်ႇၸႂ်ၵၼ် မေးပႅၵ်ႇၵမ်းၼၼ်ႉ ၸႂ်မေးၵေႃႈ ထွတ်ႇဢဝ်ဝႅၼ်မၼ်းပၼ်ထႅင်ႈၶွၼ်ၼႆႉ ၵွႆယဝ်ႉ ၵွႆယဝ်ႉ ၵမ်းၼႆႉတႄႉ ၵွပ်ႈသင်လႄႈၵွႆၼေႃႈ ၵွပ်ႈပိူဝ်ႈတၢင်းၶွႆၼႆႉ ဢမ်ႇၸၢင်ႈသဵင်ႈ ပီႈၸေးၼႆႉ ၸၢင်ႈသဵင်ႈ။ ပေႃးတေၵုမ်ႇၶွႆ ဢူဝ်ႈ ပိူၼ်ႈလူဝ်ႇတဵၵ်းပီႈတႄႉ ၸိုင်ႁဝ်းၶွႆပိူၼ်ႈ ၸိုင်ႁဝ်းဢမ်ႇမေႃႁဵတ်းႁႃ ပေႃးဢမ်ႇႁဵတ်း တွင်ႈတေၸၢင်ႈမႃး ပေႃးဢမ်ႇႁႃ တွင်ႈတေၸၢင်ႈလႆႈ။ တူၵ်းၵႃႈၶႆႈႁဝ်း ၸိုင်ၶႂ်ႈယဵတ်ႉသႂ်ႇ ယဵတ်ႉသႂ်ႇ သမ်ႉပေႃးပႅင်ဝႆႉ ပႅင်ဝႆႉ တၢင်းၵႆႉသမ်ႉဝႆႉၵႆၵႆ တၢင်းၶၢၼ်ႉသမ်ႉဝႆႉၸမ်ၸမ် ၵၢၼ်ၼမ်ၼမ်သမ်ႉၶႂ်ႈႁဵတ်း။ ဢၼ်လႂ်ၵေႃႈ ပိူဝ်ႈဝႃႈမၼ်းႁိုဝ်ၵႂႃႇပဵၼ်ၼၼ်ၵေႃႈ ပေႃးႁၼ်ပိူၼ်ႈသမ်ႉၶွႆပိူၼ်ႈ ၶွႆမၼ်းၼမ်ၼႃႇ ၵေႃႈလႆႈသမ်ႉၵွႆထႅင်ႈဝႅၼ်ၶွၼ်ယဝ်ႉ ၵွႆ ဢမ်ႇၵိုတ်းႁႃႉၼေႃႈ။ ပီႈၸေးၼၢင်းမူးလေးတႄႉ ဢမ်ႇၵိုတ်းသင်ၼႃႇ၊ ပီႈၸေးၼၢင်းမူးလေး ဢမ်ႇၵိုတ်းသင်ၼႃႇ။ ဢမ်ႇၸၢင်ႈႁဵတ်းဢိူဝ်ႈ၊ ဢမ်ႇၸၢင်ႈဢိူဝ်ႈ။ ပီႈၸေးမီးသင်ၵေႃႈ ၵူၼ်းၸၢႆးၸူမ်းယူႇ၊ ဢၼ်ႁၵ်ႉမီးၼူမ်းလႄႈၶႃ မီးတႃလႄႈၵႅမ်ႈ ဢမ်ႇၸၢင်ႈႁဵတ်းႁိုဝ်။ ၼၢင်းမူးလေးတႄႉ မီးပီႈၸေးသင်ၵေႃႈ ၵူၼ်းၸၢႆးႁၵ်ႉလူးတႄႉတႄႉ။ ယဝ်ႉ ထိုင်မႃးၵၢတ်ႇၼႃႈၵၢတ်ႇလိုၼ်းမႃး ၶမ်ႈၵႂႃႇထႅင်ႈၵမ်းၼႆႉ မီးသမ်ႉဝႃႈၽူဝ်ဝႃႈၵမ်းၼႆႉ မိူဝ်ႈၵႆႈပဵၼ်ၽူဝ်ဝႃႈ ႁင်းမီးလၢႆလၢႆ မိူဝ်ႈၵႆႈၼၼ်ႉ သူ တူၺ်းလူးသူ မိူဝ်ႈမႃးၵၢတ်ႇဢွၼ်တၢင်းပုၼ်ႉၵေႃႈ ၵၢင်သႅင်ၼၢင်းဢမ်ႇသဵင်ႈႁိုဝ်၊ မိူဝ်ႈမႃးၵၢတ်ႇလိုၼ်းလင်ၵေႃႈ ဢမ်ႇမၢင်ပီႈႁူဝ်ၵႂႃႇၶွၼ်ႁိုဝ်၊ ႁဝ်းဢွၼ်မႃးၵၼ်ထႅင်ႈၵၢတ်ႇၵေႃႈ ပီႈႁူဝ်ႁၢတ်ႇၵမ်ႇၵူႈယဝ်ႉႁိုဝ်၊ ႁဝ်းမႃးထႅင်ႈၵမ်းၵေႃႈ ဢမ်ႇၵွႆဝႅၼ်ၽွၼ်ႁိုဝ်၊ ဢွၼ်ၵၼ်မႃးၵမ်းလိုၼ်းၵေႃႈ ၵွႆပႅတ်ႈ ဢၼ်ႁႃႉ ၵွႆဢၼ်ဢွၼ်ၵၼ်မႃးၵမ်းလိုၼ်းၼႆႉ သမ်ႉၶိုၼ်းၵွႆလႆႈဝႅၼ်ၶွၼ်ႁိုဝ်၊ ၵမ်းၼႆႉ ဢမ်ႇၵွႆမူတ်း ယွတ်ႈသဵင်ႈလူးႁဝ်းတႄႉ သူလူး သူဢမ်ႇၸဵၼ်းၸႃးတေႃႇႁဝ်းလၢတ်ႈ ႁႂ်ႈလႆႈၵိၼ်လႆႈၼိုင်ႈ ၵမ်းၼႆႉ ၸင်ႇႁႂ်ႈလႆႈၵိၼ်လႆႈလွင်ႈၸိူင်ႉပိူၼ်ႈသူ။ ယႃႇမႆႈၸႂ် ယႃႇမႆႈၸႂ် ႁဝ်းလႆႈၵၢၼ်ၵူၼ်းၸၢႆး လႆႈၵမ်ႉၵွႆးငၢၼ်ၵႂႃႇပီႈ ၵမ်းၼႆႉ ၵမ်ႉၵွႆးငၢၼ်ႁဝ်းၵႂႃႇ ဢဝ်ၵႆႉငၢၼ်လႆႈၵႂႃႇၵမ်ႉၶၢႆပႅတ်ႈယဝ်ႉ ၵမ်းၼႆႉတႄႉ ၵွႆးငၢၼ်ၵေႃႈ မၼ်းၵႃႈသင် မိူဝ်ႈယၢမ်းၼၼ်ႉတႄႉ ၶၢႆမူးသၢမ်ပေႉၵေႃႈ ဢၼ်ၵဝ်ႇ တင်းၽူဝ်တင်းမေး ဢွၼ်ၵၼ်ၵိၼ်ႁၢႆ ၸၢႆႇသဵင်ႈၼႆႉ သိုဝ်ႉၼိုင်ႈသိုဝ်ႉလႃႉဢွၼ်မႃးႁေ သိုဝ်ႉၼိူဝ်ႉသိုဝ်ႉပႃဢွၼ်မႃးႁေ ၵွႆးယဝ်ႉ ၵမ်းၼႆႉ ဢမ်ႇၸႂ်ႈၼိုင်ႈ ၵၢတ်ႇတေမႃးၼႃႈမႃးလိုၼ်း လိူၼ်တေမႃးထႅင်ႈ ပေႃးမႃးသမ်ႉ ၵၢတ်ႇၼႂ်းၵၢတ်ႇထႅင်ႈ ဝႃႈၵၢတ်ႇၼႂ်းၵၢတ်ႇသမ်ႉ ၸႂ်မီးဝႃႈထႅင်ႈ ပီႈ ႁဝ်းၼႆႉပဵၼ်ၸၢတ်ႈၶွႆၵူၺ်းၼေႃႈ၊ ၸၢတ်ႈၶွႆပိူၼ်ႈၵိၼ်ၵူၺ်းၼေႃႈ၊ ႁဝ်းၼႆႉဢမ်ႇလႆႈၵိၼ်လႃႇသူ။ ယႃႇမႆႈၸႂ် ယႃႇမႆႈၸႂ်။ ၽြႃးဝႆႈလၢႆးတႄႉ ပႆႇဝႃႈလူးၵွၼ်ႇ။ ဝူဝ်းဢွၼ်ႇၼႆႉ ဝူဝ်းလူင်ယင်းမီးယူႇသွင်တူဝ်မႄႈလုၵ်ႈ။ ၼႆၵႂႃႇ ၼႆၵႂႃႇ ဢဝ်ဝူဝ်းမႄႈလူင်ၼၼ်ႉ ၵႂႃႇၵမ်ႉႁဵဝ်ႈၵၢတ်ႇၼၼ်ႉ ၵႂႃႇၶၢႆပၼ်ပီႈၼွင်ႉယဝ်ႉ မူးၼိုင်ႈ။ ၼႆၵေႃႈ ဢွၼ်ၵၼ်ၵႂႃႇၵိၼ်ၵိၼ်ၸၢႆႇၸၢႆႇ။